တၵႃႇယိင်းၸၢႆး ၶိင်းၼၢႆးႁဝ်းၶဝ် တင်းမူတ်းတင်းသဵင်ႈ ဢၼ်မီးၸေႇတၼႃႇ သတ်ႉထႃႇ ၸိုၼ်ႈသႂ် ၶတ်းၸႂ်ၵျူဝ်းၵျႃး လုၵ်ႉႁိူၼ်းလုၵ်ႉယေး ၽႅဝ်မႃးၼႂ်းပၢင်ပွႆးထွမ်ႇတြႃး ၽြႃးပဵၼ်ၸဝ်ႈၼႆႉ ဢွၼ်ၵၼ်လႆႈမီးတင်း 10 ၼိဝ်ႉပဵၼ်မွၵ်ႇ ယႃႈ 5 ၼိဝ်ႉပဵၼ်မွၵ်ႇ ဝူဝ်ႈဢဝ်တင်းတူဝ်တင်းၸႂ်သေလႄႈ ၼပ်ႉယမ်ယတၼႃႇ တေႃႇၸဝ်ႈသၢမ်ပႃး သေဢမ်ႇၵႃး ၵိုၵ်းပႃး ၶၢမ်ႇဢဝ်ပဵၼ်ၸႃႉ သီႇလႃႉႁႃႈပႃး သေဢမ်ႇၵႃး ၵိုၵ်းပႃး သရၼႃႇၵုင်ႇသၢမ်ပႃး သရၼႃႇၵုင်ႇႁူၵ်းပႃး သရၼႃႇၵုင်ႇၵဝ်ႈပႃး ၶျႃႉၵပ်းၸပ်းဝႆႉၼႂ်းတူဝ်ၼႂ်းၸႂ် ႁင်းၽၢင်ၽၢင်ၽၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ၼင်ႇၵႃႇတၵႃႇႁဝ်းၶဝ် ၼပ်ႉယမ်သိၼ်သီႇလႃႉသၢမ်ပႃး ပုတ်ႉထမ်ႇ သမ်ႇမမ်ႇ သင်ႇၶမ်ႇ ဢရၼသင်ႇၶမ်ႇ သေဢမ်ႇၵႃး ၵိုၵ်းပႃး တုတိတတိလႄႈ ပဵၼ်ၵဝ်ႈပႃး။ လိူဝ်သေၼၼ်ႉ ပႆႇၵႃႈ တၢင်းပဵၼ်ၸႃႉ သီႇလႃႉႁႃႈပႃး တၢင်ႇဝႆႉၶီႈမွမ်ႇတွမ်ႁူဝ် ၸူဝ်ႈႁဝ်းပေႃးလႆႈၸိုၼ်ႈသႂ် ၸႂ်ႁဝ်းပေႃးလႆႈထွတ်ႈမျၢတ်ႈၵႂႃႇ ဝၼ်းတႃႇမိူဝ်းၼႃႈ ၵွပ်ႈပိူဝ်ႈၼႆလႄႈ တၵႃႇယိင်းၸၢႆး ၶိင်းၼၢႆးႁဝ်းၶဝ် ႁႂ်ႈလႆႈဢဝ်ဝႆႉ ၵပ်းဝႆႉ ၸပ်းဝႆႉ တူဝ်ၽႂ်ၸႂ်မၼ်း ယႃႇပေလူမ် ယႃႇပေလူႉ ယႃႇပေပႅတ်ႈ ၸွမ်းသဵၼ်ႈတၢင်းသၢႆတၢင်း ယႃႇဝၢင်းပႅတ်ႈ ၸွမ်းၵေႇယိူဝ်ႇၵေႇယႃႇ သိၼ်ႁႃႈၼႆႉ မၼ်းလီဢဝ်ၼႃႇ မၼ်းလီဢဝ်ၼႃႇ။ လီတၢင်ႇၶီႈမွမ်ႇၸွမ်ႁူဝ်ၼႃႇ မၼ်းလီၵၢင်ႈတူဝ်ၵၢင်ႈၶိင်းဢဝ်ၼႃႇ ၵၢတ်ႇမၼ်းပဵၼ်ၵၢတ်ႇထႃႇမၢၼ်ႇတၢၼ်ႇၵၼ် ၵတ်ႉလူင်ၵတ်ႉလၢင် ၵတ်ႉၼႂ်းမူၼ်းၶူင်းၵၢင် ႁႂ်ႈပိူၼ်ႈတင်းမူတ်းတင်းသဵင်ႈယဝ်ႉ။ လေႃးၵီႇဢၼ်ပဵၼ်ဢီႇပဵၼ်ဢၢႆၼႆႉ ပႆႇၵႂႃႇငၢႆႈငၢႆႈလႄႈ မၼ်းၸဝ်ႈဢီးလူႁဝ်းၼႃႇလႄႈ ၸွင်ႇဝႃႈပၼ်ဝႆႉဝႃႈ ဢပ်ႉပမႃႇတေၼ တင်ႇဝတေႇထ ၼႆလႄႈ ၼင်ႇႁိုဝ်ၸမ်ပေႃးဢမ်ႇလႆႈလူင်တူဝ်လိုမ်းၶိင်း ဝႃႈယိင်းဝႃႈၸၢႆး မၼ်းပဵၼ်ၶေႃႈမႅတ်ႉတႃႇလူင်တႄႉတႄႉဝႃႈဝႃႈၼေႃႈ။ သိၼ်ႁႃႈ သိၼ်ႁႃႈ ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ မၼ်းတေဝႆႉပၼ်ၵူၼ်းၽၢၼ် ဝႆႉပၼ်ၵူၼ်းမီး ဢမ်ႇၸႂ်ႈ ဝႆႉပၼ်ၵူၼ်းပီး ဝႆႉပၼ်ၵူၼ်းယွမ်။ ၵေႃႉလႂ်ၽႂ်ၵေႃႈယဝ်ႉ ပေႃးဝႃႈၶၢမ်ႇသိၼ်ၼႆႉ မၼ်းလႆႈၵႃႈပဵၼ်ဢၼ်ၶၢမ်ႇသိၼ်ႁႃႈသဵင်ႈသဵင်ႈယဝ်ႉဝႃႈ။ ဢမ်ႇၸႂ်ႈဝႃႈ မၼ်းလႆႈမီးၼႃႇမၢၵ်ႈၼႃႇ ပဵၼ်ၸဝ်ႈပဵၼ်ၶုၼ် ပေႃးပၼ်မၼ်းပၼ်သိၼ်ႁႃႈ ၸႃႉၼႆႉ မၼ်းၽၢၼ်ၼႃႇၵွတ်ႇၼႃႇ ပၼ်သိၼ်သဵၼ်ႈလဵဝ်ၵူၺ်းၼႆ ၽြႃးပဵၼ်ၸဝ်ႈဢမ်ႇလၢတ်ႈဝႆႉ ၽြႃးပဵၼ်ၸဝ်ႈၵေႃႈဢမ်ႇႁေႃးဝႆႉ။ ၽၢၼ်တၢၼ်ႇလႂ်ၵေႃႈ တေလႆႈသိၼ်ႁႃႈ မီးတၢၼ်ႇလႂ်ၵေႃႈ တေလႆႈသိၼ်ႁႃႈယဝ်ႉ။ ပေႃးဢမ်ႇၽႃႇဢမ်ႇပွႆႇၼႆ မၼ်းၵတ်ႉၶွင်ႇဢွင်ႇယမ်ၼႃႇ မုၼ်ၵေႃႈၼမ် ၵႂၢမ်းၵေႃႈယႂ်ႇတႄႉတႄႉ တၵႃႇၶဝ်ဝႃႈၼေႃႈ။ သိၼ်ႁႃႈၼႆႉ လီၵျၢင်ႉလီၵမ်ၵႂႃႇ ဝၼ်းတႃႇမိူဝ်းၼႆႉတႄႉတႄႉယဝ်ႉ။ ၵူၺ်းၵႃႈ ႁဝ်းသမ်ႉၵမ်တႄႉ ၵမ်ဝႃႈ ၵမ်ၵႃႈၼိူဝ်ၵျွင်းမွင်းပူၼ်ႉၵေႃႈ ႁဝ်းသမ်ႉပေႃးပွႆႇပႅတ်ႈယဝ်ႉ။ ၵွပ်ႈပိူဝ်ႈၼႆလႄႈ ႁဝ်းဢမ်ႇလႆႈၸၢမ်းမႃးၵျူဝ်းတၢင်းလီမၼ်း ႁဝ်းဢမ်ႇၵမ်ၵူႈဝၼ်းၵူႈဝၼ်း ႁဝ်းဢမ်ႇၵမ်တႄႉ ႁဝ်းဢမ်ႇၵမ်ဝႃႈ ၵမ်ၽႃႉၵမ်ပွႆႇၵူၺ်း။ ၵွပ်ႈပိူဝ်ႈၼႆလႄႈ ႁဝ်းဢမ်ႇလႆႈႁၼ်ဢၵျူဝ်းတႄႉတႄႉဝႃႈ။ တၵႃႇၶဝ် ၸဵၼ်ႇၸႃႇတူၺ်းလႄႈ သိၼ်ႁႃႈၼႆႉ ဢၵျူဝ်းယႂ်ႇၼႃႇ ပိူဝ်ႈၸိူင်ႉႁိုဝ်ၼႆ မၼ်းပျႃးထၢင်ႇထၢင်ႇသႃႇသႃႇၼေႃႈ။ တီႈဢၼ်ပျႃးထၢင်ႇသႃႇသႃႇ မၼ်းၸိုဝ်ႈဝႃႈ သုရႃႇမေႇရယၼႆႁိုဝ်။ ယႃႇႁႂ်ႈၵိၼ်လဝ်ႈၼႆဝႃႈ ၽြႃးပဵၼ်ၸဝ်ႈႁေႃးဝႆႉ ယႃႇၵိၼ်မၢၼ်ႇမဝ်းၼႆဝႃႈ။ ၵူၺ်းၵႃႈ ပေႃးႁဝ်းဢမ်ႇယိူၼ်ႉလႆႈ ပေႃးႁဝ်းဢမ်ႇၵျၢင်ႉၵမ် ပေႃးၼႆ ႁဝ်းသမ်ႉၵႂႃႇမၢင်ႇၼႆ မၼ်းမဝ်းတႄႉၵမ်းလဵဝ်ၼေႃႈ။ ပေႃးဢမ်ႇၵိၼ်ၵေႃႈ တိုၼ်းမဝ်းတႄႉၵမ်းလဵဝ်ဢႃႈ။ ၼႆႉ သိၼ်ႁႃႈၼႆႉ မၼ်းၵတ်ႉတၢၼ်ႇၼႃႇၼႃႇ တၵႃႇၶဝ်ဝႃႈ။ ပိူၼ်ႈမတ်ႉၽူႈလၵ်ႉၼႆႉ ပေႃးႁဝ်းဢမ်ႇလႆႈလၵ်ႉ ပိူၼ်ႈတိုၼ်းမတ်ႉၵမ်းလဵဝ်ၼၼ်ႉၼႃႇ။ ပိူၼ်ႈမႂ်ၵူၼ်း ၵူၼ်းၽူဝ်ၵူၼ်းမေး ပေႃးႁဝ်းဢမ်ႇမႂ်ၵေႃႈ ပိူၼ်ႈတိုၼ်းမႂ် ပေႃးပိူၼ်ႈမႂ်ၵေႃႈ ပိူၼ်ႈ ႁဝ်းပေႃးဢမ်ႇလႆႈႁဵတ်းၵေႃႈ ပိူၼ်ႈတိုၼ်းမႂ်ႁဝ်းၵမ်းလဵဝ်ဢႃႈ။ ၵႆၸႂ်လႃႈ ပေႃးႁဝ်းဢမ်ႇႁဵတ်းၵေႃႈ ပိူၼ်ႈမႂ်ႁဝ်းဢႃႈ။ တေႃႈမၼ်းၵတ်ႉၼႃႇ ၽႂ်ၵမ်ၵေႃႈမၼ်းလီ ၽႂ်သီၵေႃႈမၼ်းမျၢတ်ႈၼႆလႄႈ ၽြႃးပဵၼ်ၸဝ်ႈလၢတ်ႈပၼ်ႁဝ်းၸိူင်ႉၼၼ်ယဝ်ႉ။ ၵမ်းၼႆႉ မုသႃႇဝႃႇတႃႇၵေႃႈ တေႃႈၼၼ်ႉ ပေႃးႁဝ်းလၢတ်ႈပၼ်ပိူၼ်ႈ မၼ်ႈမၼ်ႈၵၢၼ်ၵၢၼ် မိူဝ်ႈၽုၵ်ႈတေမႃးတႅၼ်း မိူဝ်ႈႁိုဝ်းတေမႃးပၼ်ၼႆ ပိူၼ်ႈႁၼ်ၼႃႈႁဝ်းၵေႃႈ တႅၼ်းၵမ်းလဵဝ်။ ဢၼ်ၼႆႉတႄႉ ဢလူဝ်း ပႆၵႂႃႇၵူႈပိူၼ်ႈ ပေႃးၸႂ်ႉမိူဝ်းဢဝ်ၵမ်းလဵဝ်ဢႃႈ။ ပေႃးၸႂ်ႉဢဝ်ၵႂႃႇလႄႈ မိူဝ်းဢဝ်ၵႂႃႇႁဝ်းလႄႈ ၼႆၵမ်းလဵဝ်ဢႃႈ။ ဝႃႈၶဝ်ႈ ဝႃႈငိုၼ်းၼေႃႈ ဝႃႈမဵဝ်းႁၢင်ႈ ဝႃႈၸၢၼ်ႈၵူႈလႆႈၸိုၵ်းလႆႈၼၼ်ႉၼႃႇ။ မိူဝ်ႈတီႈႁဝ်းၼေႃႈ ၼႆ ဢမ်ႇၵူဝ်မဵၼ်တႅၼ်း ၵူႈမိူဝ်ႈၵႅၼ်ႇတႅၼ်း မိူဝ်ႈသၢမ်မူင်း ၸၢင်ႈပဵၼ်ႁႅင်းလႃႈ ၼႆ ပေႃးလႆႈပၼ်ၸွမ်း ပၼ်ၸွမ်း မၼ်းလီၼႃႇၼေႃႈ။ ပေႃးတေဝႃႈ မိူဝ်ႈၽုၵ်ႈၶႃႈ မိူဝ်းပၼ် ပိူၼ်ႈႁၼ် မိူၼ်ၼႆ လႄႈႁေ ဝႃႈမိူဝ်ႈႁိုဝ်းၵေႃႈ ၶႃႈမိူဝ်းပၼ်ၽိူၼ်ႁဝ်းလႄႈပႅတ်ႈႁေ လႄႈဝႆႉသွင်သၢမ်ပွၵ်ႈၵူၺ်းၵမ်းၼႆႉ မႃး ဢၼ်ႁဝ်းလႄႈပႅတ်ႈပိူၼ်ႈၼၼ်ႉၼႆႉ ပိူၼ်ႈမႃးတွၵ်ႇႁူဝ်ၸႂ်ပိူၼ်ႈ ႁူႉၼႃႇမႂ်းၵႂႃႇ တေမႃးႁႃထႅင်ႈၸႂ်ၼႆ။ ထိုင်လိုၼ်းလၢႆးဝၢႆးမႃး ႁဝ်းၶႃႈၵေႃႈ ထယပ်းထယပ်းမိူဝ်းႁႃပိူၼ်ႈၼႆ ၵႆၸႂ်လႃႈ ပႆႇလႆႈလူးၵွၼ်ႇလဝ်ႈၼေႃႈ။ ဢၼ်ၵဝ်ပႆႇတႅၼ်းမႅၼ်ႈၼႃႇ မိူဝ်ႈဢၼ်မႂ်ႇ ယႃႇပေၸႂ်ယႃႇလႃႈ ၽႂ်ဢမ်ႇပၼ်ႁဝ်းထႅင်ႈ။ ပေႃးမေႃပႅတ်ႉ ပေႃးမေႃလႅၼ် မၼ်းၵႅၼ်ႇမၼ်းၵွတ်ႇၵႂႃႇၵမ်းလဵဝ်။ တၵႃႇၶဝ်ဝႃႈ သိၼ်ႁႃႈၼႆႉ ပေႃးဢမ်ႇၵမ်ၼႆ ဢမ်ႇလႆႈ ဢမ်ႇလႆႈ။ ၵူၺ်းၵႃႈ ႁႃႈ ႁဝ်းဝႃႈ ၵမ်တင်းႁႃႈသဵၼ်ႈတႄႉ ဢမ်ႇဝႃႈၼေႃႈ။ ၵမ်းၼႆႉ မႄႈၶဵဝ်ၶဵင်ႇဢိတ်း မႄႈၶဵဝ်တင်းၶဵင်ႇႁိုင်ႁိုင်ယၢၼ်ၼႆႉၵေႃႈ ၵမ်သဵၼ်ႈလဵဝ်ၵေႃႈလီ ၵမ်သွင်သဵၼ်ႈၵေႃႈလီ ၵမ်သၢမ်သဵၼ်ႈၵေႃႈလီ ၵမ်သီႇသဵၼ်ႈၶႅၼ်းလီ ၵမ်ႁႃႈသဵၼ်ႈၶႅၼ်းၸၢင်ႈဝႃႈယဝ်ႉ။ ပေႃးဢမ်ႇၵမ်ၽၢဝ်ႇၵမ်ပွႆႇ မၼ်းလီၼႃႇ ၽီပေႃးယွင်ႈ ၵူၼ်းပေႃးယေႃးၼႆႉ ဢၼ်ပိူၼ်ႈၵျၢင်ႉလီၵမ်ၼၼ်ႉ သတၢင်ႇပေႃးမေႃႁုၼ်ႁုၼ်ဢႃႈ ပေႃးပဵၼ်ၵုၼ်တၵ်ႉဝဵၼ်ႉ ၶုၼ်တႃႇၼသီႇလၢဝ်ၵမ်းလဵဝ်ၼေႃႈ။ ၵမ်းၼႆႉ တေလႆႈၶႆႈၼႄ ဢၵျွင်းလွင်ႈတၢင်းႁဝ်းၵမ်သိၼ် ၵမ်သိၼ်ၵႅပ်ႉမၼ်းလူးၵွၼ်ႇၼေႃႈ။ ဢၵျွင်းမၼ်း ၵမ်းၵွႆႈၶႆႈဢလွင်းမၼ်းၼႆ ယဝ်ႉၵမ်းၼႆႉ ဢၵျွင်းမၼ်းၸိူင်ႉႁိုဝ်ၼႆ မိူဝ်ႈယၢမ်းၼၼ်ႉၼၼ်ႉ မီးၼႂ်းမိူင်းၼိုင်ႈဝႃႈ ၼႂ်းမိူင်းလႃႇမဝတီႇ ဢၼ်ဝႃႈၼၼ်ႉ ၵၢတ်ႇၵေႃႈၵိုၼ်းၼႃႇ ၵႄႈၼႃႇ ၶၢႆလီၼႃႇ။ ၵူၺ်းၵႃႈ ၵမ်းၼႆႉ သမ်ႉမီးထႅင်ႈ မႃႇလႃႇ မႃႇၼဝ ဢၢႆႈလႄႇမူၼ်ႇၵေႃႉၼိုင်ႈ လႄႇႁၢပ်ႇႁႂ်ႈလႆႈ ႁႃၵႃႉႁႃၶၢႆ ငဝ်ၶၢႆပၢႆၵိၼ် ငဝ်ၶၢႆပၢႆၵိၼ်။ မၼ်းၵေႃႈ လႄႇဝၢၼ်ႈလႄႇမိူင်းမႃး ပေႃးၸွတ်ႇပေႃးၸႄႈ မီးၵေႃႈမၼ်းဢဝ် ႁၢပ်ႇၵေႃႈပေႃးမဝ်ၵေႃႈ ပေႃးမျၢတ်ႈၼမ် ပေႃးၼၵ်းၵေႃႈမျၢတ်ႈၼမ်ဢိတ်း မၼ်းၼမ်မျၢတ်ႈယွၼ်ႉၼၼ် မၼ်းၼၵ်းၼၼ်ႉ ႁဵတ်းၼႆႁဵတ်းၼႆၵႂႃႇ ၵၢင်ႉၵေႃႈၵႃႉၵွင်ႈၵႃႉၵႅင်ႈ မိူဝ်ႈၸဝ်ႉၵႃႉ ပွင်ႇၵႂႃႇၵမ်းၼႆႉ တီႈၵႂႃႇၽႅဝ်ႁိူၼ်းၼၼ်ႉ သမ်ႉမီးယူႇႁိူၼ်းသၢမ်လင်ဝႃႈ ဢၼ်ၶႅၼ်းၼၼ်ႉ သမ်ႉမီးႁိူၼ်းသၢမ်လင်ဝႃႈ။ ၵူၺ်းၵႃႈ ၼႂ်းႁိူၼ်းသၢမ်လင်ၼၼ်ႉၼႃႇၶႃႈၼႆႉ ပေႃးပူၼ်ႉသၢမ်လင်ၼၼ်ႉၵေႃႈ ၵႂႃႇၽႅဝ်ႁိူၼ်း မႄႈႁိူၼ်းလဝ်းၶဝ်ၵမ်းလဵဝ် မႃးၽႅဝ်မႄႈႁိူၼ်းလဝ်းၶဝ်။ ၵမ်းၼႆႉ လင်ၶိုင်ႈၵၢင်ၼၼ်ႉ ပိူၼ်ႈၼၼ်ႉတႄႇပွႆးလိၵ်ႈဝႃႈ တႄႇပွႆးလိၵ်ႈ ပိူၼ်ႈတႄႇပွႆးထမ်ႇမသၽင်ႇ ပိူၼ်ႈႁေႃးလိၵ်ႈသိၼ်သီႇလႁႃႈပႃး ပိူၼ်ႈႁေႃးမင်ႇၵလႃႇတြႃး ပိူၼ်ႈႁေႃးထမ်ႇမဝၢတ်ႈၸိူဝ်းၼႆႉၼႆႉ ပိူၼ်ႈတိုၵ်ႉႁေႃးထမ်ႇမဝၢတ်ႈၼၼ်ႉၼႃႇ။ ၵမ်းၼႆႉ ပိူၼ်ႈလၢတ်ႈၶိူဝ်းလွင်ႈသိၼ်ထမ်းၵျၢင်ႉလီၵမ်လီ ၸိူင်ႉၼႆၸိူင်ႉၼႃႇ မၼ်းၵေႃႈသမ်ႉၵႂႃႇၽႅဝ်ႁူဝ်ၵိူဝ်ႇၼၼ်ႉၼႃႇ။ ပေႃးဝႃႈၽႅဝ်ႁူဝ်ၵိူဝ်ႇၼႆ ၵူၼ်းၼမ်ထွမ်ႇလီၵေႃႈၼမ်မေႃးၼႃႇဝႃႈ ၶဝ်ၵေႃႈဢမ်ႇႁူႉၼမ်ႉႁူႉတူဝ်ႁင်း သဵင်ၶူဝ်သဵင်မေႃး ၶဝ်ပေႃးမေႃးၵႃႉၵႃႉ ၸႄႈလႄႈၵေႃႈသမ်ႉဝႃႈ မၼ်းၶဝ်ပႄႉမေႃးၵၼ်ၼႆၼႆႉ ၸႄႈလႄႈသမ်ႉႁွင်ႉႁႅင်းႁႅင်းဝႃႈ ၵႃႈမီးၵႃႈႁွင်ႉႁႅင်းၼႃႇ ၸႄႈလႄႈၼႃႇၼေႃႈ။ ပေႃးႁွင်ႉႁႅင်းၼႆ မၼ်းဝႃႈႁိုဝ်ၼႆ ၵူၼ်းႁဝ်းသဝ်းၼႂ်းၵုၼ်ၵၢင်ႁၢင်ႈ လွႆပွတ်းၸၢၼ်းဢၶၢၼ်း လႆႈပဵၼ်ၵူၼ်းယူႇၵႂႃႇၵိၼ်ၵႂႃႇ။ ပေႃးဝႃႈသိၼ်လူႉၵႃႇမေႇသုၽိတ်ႈ လႆႈယိူင်ႈတႄႉ ဢမ်ႇသႃႇလႃႇလႃႇ ၵႆႉပဵၼ်ၽူႈယူႇ ၽူႈၵႆႉပဵၼ်ၽူႈတုၵ်ႉၽူႈယၢၵ်ႈ လၢႆလၢႆထႃႈလိပ်းႁၢႆ ၵူၼ်းဢၸၢႆးၵူၼ်းမေး ၶိုၼ်းဝၼ်းလႅင်း ၶိင်ႇၶိုၼ်းသၢႆၵေႃႈ မၼ်းၵႆႉပဵၼ်လွင်ႈပႃႈ ဢၢႆယုတ်ႈဢီႇယုတ်ႈၵေႃႈယဝ်ႉ။ သင်ဝႃႈၵူၼ်းၸၢႆးလႆႈပဵၼ်ၽေး ၵူၼ်းမေးပိူၼ်ႈဢဝ်ၵႂႃႇ ဢၼ်ၼႆႉၵႆႉယဵၼ်ပဵၼ်မတုၵႃႇၼၢင်းယိင်း ဢမ်ႇၼၼ်ၵေႃႈ ပဵၼ်ၵူၼ်းတူၺ်းၵူၼ်းမွင်း ဢမ်ႇယၢၼ်တိင်ႇမႃးဢဝ်ၵႃႈတႄႉၼေႃႈ။ ၼႆႉမၼ်းယိၼ်းဢေႃႈ ၶိင်းၼႆႉဝႃႈ ႁင်းၵဝ်ၼႆႉ တင်းၵဝ်တေၵႂႃႇလႄႇမေးႁိူၼ်းၼႆႉ ဢီႈသင်ဝႃႈၼႆၼႆႉ ၶိင်းၼႆႉ ဝႃႈလၢင်းၵဝ်ၸႂ်ႈၸႂ်ႈဝႃႈ ႁင်းၵဝ်ၵေႃႈႁႃႉ ၵဝ်ၵိုတ်းထွမ်ႇလႆႈၵႂႃႇ မၼ်းထွမ်ႇထႅင်ႈၼေႃႈ။ ဝႃႈၵူၼ်းၶုၼ် ဝႃႈၵႃႈၶုၼ်လေႃးၼႃႇ ၵဵပ်းသၢင်ႈဝႆႉၼႂ်းၸႂ်ၶႄႇၶႃႇ သင်ဝႃႈမႄႈယိင်းလႄႈ ၵူတ်ႉပိူၼ်ႈ ၵူတ်ႉၽူဝ်ပိူၼ်ႈ ဢဝ်ၵႂႃႇယၢၼ်ႁိူၼ်း ဢၼ်ၼႆႉၵေႃႈ မဝ်ၶေႃးတႄႉၼႃႇဝႃႈ သႃႇတႃႇ မဝ်ၶေႃးတႄႉၼႃႇဝႃႈ လၢႆထႃႈဝၼ်းသၢႆ သင်ဝႃႈႁဝ်းလႆႈၵူတ်ႉၽူဝ်ပိူၼ်ႈ ၼႂ်းပီဝၼ်းၼႃႈလႅင်း ဢပျတ်ႈဢမ်ႇတူၵ်းႁၢႆ တိူဝ်ႉႁင်းႁဝ်းယဝ်ႉ။ ၸွင်ႇဝႃႈ တွင်ႈသေၸေႇတႃႇ ၸိူဝ်းဢၼ်မီးသတိလူဝ်ႇ သတိတူဝ်ၽႂ် ၶိင်ႇမၼ်းၶမ်ႈဝၼ်းၶိုၼ်းလၢႆထႃႈ သင်ဝႃႈပိူၼ်ႈလႆႈမႃးၵူတ်ႉဢဝ်ၵႂႃႇၼႆၵေႃႈ ဝူတ်ႈမၼ်းမီးယဝ်ႉ။ သင်ဝႃႈႁဝ်းၵႂႃႇၵႃႉတၢင်ႇယၢၼ်လၢႆထႃႈဝၼ်းပၢၼ် သင်ဢၼ်ၼၼ်ႉ မဵဝ်းမဝ်ႇသိုဝ်ႈမဝ်ႇယူဝ်းၵေႃႈ ဢပျတ်ႈဢမ်ႇၵၢင်ယၢၼ်ႁဝ်း မႃးတိူဝ်ႉတူဝ်ႁင်းႁဝ်းယဝ်ႉ။ သမ်ႉမႃးၼႆ ၵဝ်တေမိူဝ်းတူၺ်းၼိူဝ်ႁိူၼ်းလႃႈ ပီႈသဵင်ဢိူၺ်း ၶိင်းၼႆႉဝႃႈ ပီႈလူင်ဢိူၺ်းၼႃႇ မၼ်းဢဝ်ၵၢၼ်းၶိုၼ်ႈၶူႈလႆႈ မိူဝ်ႈၵူၼ်းၼႆႉၼမ်ၼႃႇ မူၼ်ႉလူင်းၶဝ်ႈၵႂႃႇ ပေႃးမူၼ်ႉလူင်းၶဝ်ႈၵႂႃႇၼႆၵေႃႈ မႃးႁႃၼွင်ႉ ဢေႃႈ ၼႆႉႁႅင်းၶႃႈ ပီႈၼွင်ႉၶဝ်ႁႅင်းၶႃႈ ဢေႃႈ ႁဝ်းၶႃႈထွမ်ႇလိၵ်ႈဢေႃႈ လိၵ်ႈႁေႃး ဢေႃႈ ပိူၼ်ႈႁေႃးလိၵ်ႈၼႃႇ ၵေႃႈလႆႈၶဝ်ႈမိူဝ်းၼင်ႈလူၺ်ႈ ၼႆဝႃႈ မၼ်းၼႃႇ မူၼ်ႉလူင်းၶဝ်ႈၼႂ်း ၵမ်းၼႆႉ ပိူၼ်ႈထွမ်ႇလိၵ်ႈ မႃးၼႃႇ မႃးၼိူဝ်ၼႆႉၶႃႈ မႃးၼိူဝ်ၼႆႉၶႃႈ ယႃႇပေၼင်ႈတႂ်ႈၶႃႈ မႃးၼိူဝ်ၼႆႉၶႃႈ ပီႈၵူၼ်းၵႃႉၶဝ် မႃးႁႃ မႃးၶႃႈ မႃးၼင်ႈႁိမ်းၸႂ် တၢင်းလင်သေလႄႈၼႆၶႃႈၼႆႉ ၼႆ။ ဢေႃႈ ပေႃးဝႃႈၵႂႃႇထွမ်ႇလိၵ်ႈထွမ်ႇတြႃးၼႆ ပေႃးႁဝ်းၵႂႃႇႁႃပိူၼ်ႈၼႆ ပိူၼ်ႈႁွင်ႉႁဝ်းၶိုၼ်ႈတၢင်းၼိူဝ်လူင်ၼႆ ၶႂ်ႈၵႄႈဝႆႉမႂ်း ၵဝ်ထွမ်ႇလႆႈၶိင်းၼႆႉ ႁွႆးၵမ်းၵွႆႈၵႂႃႇမိူဝ်းႁိူၼ်း မီးႁိူၼ်းငၢၼ်းၶဝ်ၼႃႇ မၼ်းဢဝ်သုတ်ႉၶဝ်ႈၵႂႃႇထႅင်ႈဝႆႉ ၸီႇလီႁမ်ႈႁေႃးၼၼ်ႉၼေႃႈ။ ၵႃႇမေႇသု သင်ဝႃႈပႆႇႁူႉလႆႈလဵၼ်ႈပဵၼ်ၵႂႃႇဝၼ်းသၢႆ သင်ဢၼ်ၼၼ်ႉပဵၼ်ၼႃႈၵွၼ်းၵႅၼ်ႇလိပ်းဝႃႈတၢႆၸၢင်ႈထိုၵ်ႇ ပေႃးပဵၼ်ၵွၼ်းမႃးမဝ်ႇသႂ်ႇယႃႇ ပဵၼ်ၵူၼ်းဢမ်ႇမီးလွင်ႈဢႅင်ႇၵႃႇ ၽူႈယၢၵ်ႈၵေႃႈဝႃႈ ဢမ်ႇမီးလွင်ႈဢႅင်ႇၵႃႇၵွၼ်းၸၢႆး ၵႆႉယူႇယၢၵ်ႈဢမ်ႇသႃႇလႃႇလႃႇ ပဵၼ်ၵူၼ်းၵႅၼ်ႇၵွႆၺႃးဢိူဝ်ႈၼေႃႈ။ ဢေႃႈ ၼေႃႈ မၼ်းၸဝ်ႈဝၢင်းၵဝ်ၵွႆးလူင်ၼႆႉ ဢၵျေႃႇမႃး မၼ်းတူၺ်းၼႂ်းၽိုၼ်ၼႆႉႁူဝ်လူး ပေႃးပဵၼ်ၼႆတႄႉ ၵဝ်တေပၵ်းၸႂ်ထွမ်ႇတူၺ်းလႃႈ ၼႆဝႃႈၼႆ။ မၼ်းၵေႃႈထွမ်ႇတင်းၶိုၼ်း တိုၼ်ႇၵႂႃႇၵႂႃႇၼၼ်ႉၼႆႉ ထွမ်ႇၼိုင်ႈ ထွမ်ႇၼိုင်ႈမႃးၸႂ် ၼိုင်ႈထွမ်ႇမိူဝ်းၼႃႈၸႂ် ထွမ်ႇၵၢင်ၶိုၼ်း ပေႃးတေႃႇၵၢင်ၼႂ်ဝႃႈ။ ၵမ်းၼႆႉ ၽီၶဝ်ၼၼ်ႉ မိူဝ်ႈမၼ်းၵႂႃႇၼၼ်ႉ ၽီၶဝ်ဝႃႈ ႁဝ်းဢဝ်ငိုၼ်းဢဝ်ၶမ်းသူင်ႇႁေ ပွင်ၵႂႃႇၵဝ်းမီးႁိူၼ်းပိူၼ်ႈၼႆႉ မၼ်းတိုၵ်ႉႁဵတ်းၵႃႉ ၵႃႉထူဝ်ႇၶၢႆမၢၼ် မၼ်းႁဵတ်းၵၢၼ်မိူဝ်ႈၵေႃႈ ပေႃးမၼ်းၵႂႃႇၸိူၵ်ႈၼၢႆးႁိူၼ်းႁွင်ႇတႄႉ ႁဝ်းလူဝ်ႇဢဝ်ၶမ်းဢဝ်ငိုၼ်းဢဝ်သူင်ႇပႅတ်ႈႁေ ၼႆဝႃႈ။ ၽီၶဝ်မႃးသူင်ႇပႅတ်ႈႁေဢေႃႈ။ ၵမ်းၼႆႉ မၼ်းဢဝ်ထွမ်ႇလိၵ်ႈတင်းၶိုၼ်း ႁိူၼ်းၼၼ်ႉမၼ်းမိူဝ်းၼႃႇ ထွမ်ႇၵၢင်ၶိုၼ်း တင်းၶိုၼ်းၵၢင်ႁူဝ်ၶမ်ႈ ပေႃးတေႃႇၵၢင်ၼႂ်ၼေႃႈ။ ၵမ်းၼႆႉ ၽီသမ်ႉဝႃႈ ၽီလဵဝ် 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 ဢဝ်မႃးပၼ်မၼ်းၶိုၼ်းလႄႈ ဢဝ်မႃးသႂ်ႇဝႆႉတီႈၵဝ်ၶိုၼ်းလႄႈ ၵႃႈပဵၼ်ငိုၼ်းၶမ်း မၼ်းပိူၼ်ႈၵိၼ်ၸၢႆႇၼၼ်ႉ ဢၼ်ပိူၼ်ႈတၢႆၵႂႃႇၼၼ်ႉ ဢဝ်ပိူၼ်ႈၽင်ဝႆႉၼႂ်းလိၼ်ၼၼ်ႉ ပိူၼ်ႈၵိၼ်ယူႇၼၼ်ႉ ဢဝ်မႃးၵွင်ဝႆႉပၼ်မၼ်းၼမ်ၼမ်လႄႈ မႃးၵွင်ဝႆႉၼမ်ၼမ်လႄႈ ႁဝ်းၽိတ်းယဝ်ႉ ႁဝ်းၽိတ်းယဝ်ႉၼႆ ၽီဢမ်ႇသေႃးၵၼ်ဢဝ်မႃး ငိုၼ်းၶမ်းၸပ်းပထႃး ၸပ်းပထႄး ဢၼ်ပိူၼ်ႈၸဝ်ႈတၢႆၵႂႃႇလႄႈ ပိူၼ်ႈၵိၼ်ၸၢႆႇၼၼ်ႉ မႃးဝႆႉၼႂ်းလိၼ်ၼၼ်ႉၼေႃႈ ၶိုၼ်းတေႃႇမႃးဝႆႉၵွင်ဝႆႉၵႃႈထိုင်ၵႂႃႇလႆႈ ဢလူဝ်ႇ ပဵၼ်ငိုၼ်းပဵၼ်ၶမ်းလၢႆလၢႆ ၽိူဝ်ႇမိူဝ်ႈလႅင်းမႃးၵမ်းၼႆႉ ဢေႃႈ မႃးၼင်ႈမိူဝ်းဝႃႈ ယႃႇၽူမ်ႇမိူဝ်းၶႃႈ ယႃႇၽူမ်ႇမိူဝ်းၶႃႈ ႁဝ်းၶႃႈတေသတ်ႉထႃႇၸႃႇၵ လဵင်ႉၶဝ်ႈလဵင်ႉၽၵ်းႁႂ်ႈၵွၼ်ႇဢေႃႈ ၼႆဝႃႈ။ ဢေႃႈ ပေႃးထွမ်ႇလိၵ်ႈၼႆႉ ပိူၼ်ႈလဵင်ႉပႃးၶဝ်ထႅင်ႈၼွႆႉ ပိူၼ်ႈႁဵတ်းပွႆးလိၵ်ႈၼႆႉ ၵဵဝ်ႇတႄႉလူင် ပိူၼ်ႈႁႂ်ႈမႃးႁူမႃးၸႂ်ဢမ်ႇၵႃး မိူဝ်ႈလႅင်းမႃး ပိူၼ်ႈလဵင်ႉၶဝ်ႈ ၶဝ်ႈၵမ်ႇလႆႈမိူဝ်းၵႄႇၼႆႉ မႃးၼႆႉ ၵိၼ်ၶႂ်ႈငၢမ်းမႃး ၽိူဝ်ႇမႃးလွမ်တူၺ်းငိုၼ်းတူၺ်းၶမ်း ၵွင်ႇသဵင်ၼႆႉ ဢေႃႈလူဝ်း ဢၵျွင်းဝႃႈ ပေႃးထွမ်ႇတြႃးၼႆႉ ငိုၼ်းၵေႃႈမႃး ၶမ်းၵေႃႈတဝ်ႈ ႁွႆး ၵျႃႉတႄႉမႃး ၵျႃႉတႄႉမႃးၼႆ။ သိၼ်ၵႃႇမေႇသုၼႆႉ ပေႃးဝႃႈမၼ်းမႃးၼႆ မွၵ်ႈၵႃႈၼႆႉၼေႃႈ ၼႆဝႃႈ။ ၶဝ်မႃးၽီမႃးမႃး ငိုၼ်းၵေႃႈ မၼ်းတိုၼ်းႁႃငၢႆႈဝႆႉၵမ်းလဵဝ် တၵႃႇၶဝ်ဝႃႈၼေႃႈ။ မၼ်းတိုၼ်းႁႃသုၼ်ႇႁႃမၢၼ်ဝႆႉၵမ်းလဵဝ်လႄႈ တွင်းၽြႃးပဵၼ်ၸဝ်ႈႁေႃးဝႆႉဝႃႈ ယႃႇပေပိူင်ႈ ယႃႇပေၽႅၵ်ႇ ယႃႇပေတႅၵ်ႇ ယႃႇပေၸႅတ်ႈ ယႃႇပေဝတ်ႉပႅတ်ႈ ဢဝ်ၼႆႉႁႂ်ႈဢဝ်လီလီ ႁဝ်းတႅတ်ႈတႅတ်ႈၸၢင်ႇၸၢင်ႇ ႁင်းၽႂ်ႁင်းမၼ်း တၢင်ႇဝႆႉၶီႈမွမ်ႇၸွမ်ႁူဝ် တူဝ်ႁဝ်းၵေႃႈ ၸွၵ်းလႆႈပိုင်ႈဢိင်ၵႂႃႇ ဝၼ်းတႃႇမိူဝ်းၼႃႈ။ သိၼ်ႁႃႈၼႆႉ ၵတ်ႉၶွင်ႇဢွင်ႇယမ်တႄႉတႄႉယဝ်ႉၼႆ ၽြႃးပဵၼ်ၸဝ်ႈသင်ႇသွၼ်သုင်းမႃး ႁေႃးပၼ်ႁဝ်းသြႃႇတၵႃႇ ဢွၼ်ၵၼ်မၢတ်ႈ ဢွၼ်ၵၼ်တွင်း ႁင်းၽႂ်ႁင်းမၼ်းသေၵမ်းလူၺ်ႈတႃႉ။ သိၼ်ႁႃႈမျၢတ်ႈၼႃႇဝႃႈ။ ၼမေႃး တသ်ႉသ ၽၵဝတေႃး ဢရႁ မႃးလႅဝ် 10 ထႅဝ်ပၢႆမိုဝ်း ၶိင်းႁဝ်း ဢဝ်မိုၼ်ႇႁဵဝ်ပဝ်ႇၵေႃႈ ႁွမ်မႃးယဵၼ် တွင်းၵႅၼ်ႇၵတ်းတေႃး တရႆႉယေႃးၸူး ၵေႃႈမွၼ်းမျၢတ်ႈမုၼ်ႁိူင်းပုတ်ႉထႃႇ 10 ၼိဝ်ႉႁဵတ်းၼင်လွၵ်ႇယႃႈ ႁႃႈၼိဝ်ႉႁဵတ်းတၢၵ်ႇမွၵ်ႇမူဝ် ဢဝ်တူဝ်ၶူပ်းမေႃဝႆႈ ၸင်ႇလႆႈပူႇၸႃႇၵႂၢမ်းဝႆႈၽြႃးယဝ်ႉ။ ၶႃႈၸွင်ႇဢိင်ၵုင်ႇၽုင်းတေႃႇ ၽုၵ်ႇထေႃးၸိၼ်ႇယႃႇ ၵႅၼ်ႇၸဝ်ႈၽၵဝႃႇၸွမ်ၸၢႆး ဢိင်ၽႅင်တၵ်ႉသႅင်လၢင်း ဢထႄးသႅင်လၢဝ် ယွၼ်းဢယၼ်ႇတၢင်းၽၢၼ်မိူင်းၵူၼ်း ၵေႃႈၵႅၼ်ႇၵွႆဝႆႉ ယႃႇၵိတ်ႇယႃႇၶွင်ႈ ၸွင်ႇဝႃႈ ယၢမ်းမႃးလဵဝ် မိုဝ်းၶၢဝ်မိူၼ်တင်းႁဵဝ်မေႃ တူဝ်ၵႂၢမ်းၵိူင်းဝႆႉ တင်းသႅင်လၢဝ် ၽြႃးယွတ်ႈၸွမ်ၸၢႆးၽၵဝႃႇ မိူဝ်ႈၼႆႉဝၼ်းၼႆႉ ၶႃႈၸွင်ႇၶူပ်းမေႃဝႆႈ ပူႇၸႃႇၵႂၢမ်းဝႆႈ သႃႇထု ၵႂၢမ်းၵူမ်ႈတူဝ်ၸူးယဝ်ႉ။ လိူဝ်သေၼႆႉ ပႆႇၵႃႈၶူပ်းဝႆႈ တြႃးသပ်ႉပိၺ်ႇၺု ၵႅၼ်ႇၸဝ်ႈပုတ်ႉထ သွၼ်ႁေႃး ဢၽိထမ်ႇမႃႇ 20,000 ပၢႆ 42,000၊ ဝိၼယ 20,000 ပၢႆႁဵင်၊ ဢၽိတၵေႃး 20,000 ပၢႆႁဵင်၊ ၵျၢမ်းမႃးၶမ်း 84,000 ပႃးမဝ်ႇၵၢတ်ႇ ၶႃႈၸၵ်းဢိင်ၽႅင် ၵျၢမ်းၽေးၵေႃႈ ၵၼ်ႇတေႃးမျၢတ်ႈတြႃးလၢႆမူႇ မိူဝ်ႈၼႆႉ ၶႃႈၸွင်ႇၶူပ်းမေႃဝႆႈ ဢေႃႈ သူႇႁိမ်းတႂ်ႈၽိုၼ်ၶမ်း ၵႂၢမ်းၵူမ်ႈတူဝ်တၢမ် လိူဝ်သေၼႆႉ ပႆႇၵႃႈၵၼ်ႇတေႃးပႃးထႅင်ႈ ဢရိယသင်ႇၶႃႇ ၽြႃးယွတ်ႈၸဝ်ႈ ၽိၵ်ႉၶု ရႁၢၼ်းယဝ်ႉ ၸဝ်ႈဢၼ်ယၢၼ်ၼႃႇသေ 1020 ၵေႃႈ မိူဝ်းထိုင်ဝဵင်းၶမ်းၽူႇၼိပ်ႉပၢၼ်ႇ လႆႈၽူဝ်ႇလႆႈမၵ်ႉ ၶႃႈတပႄး ဢိင်ၽႅင်တၵ်ႉသႅင် ၽုင်းဢီႇၽုင်းလီတၼ်းၶေႃး ၵေႃႈၵႂၢမ်းထေႃးၶူပ်းတေႃႇၵၢၼ်လႄႈ ဝူၼ်ႉၼႃႇ တွင်းဝႃႈ ၶႃႈတမႃးၵၼ်ႇတေႃး သင်ႇၶႃႇလၢႆၸဝ်ႈလၢႆပႃး သမ်ႉထႅင်ႈ မႃႇတႃႇပိတႃႇ ၽြႃးယွတ်ႈၸဝ်ႈလၢႆထႃႈသွင်ပႃး ၵႃႈယင်းဢိင် ၸမ်မုၼ်ၼမ်လႃႇ ၽေးၵေးၸူး မူၵ်ႉတူဝ်တႃႇလႄႈ ၵၼ်ႇတေႃးပေႃႈဢေႃႈမႄႈ ၵမ်းၼိုင်ႈလူးၵွၼ်ႇ။ လိူဝ်သေၼၼ်ႉ သြႃႇသမ်ႇမႃႇပၢၼ်ႇ သွၼ်ပၼ် ပေႃးႁၼ်ပေႃးလႅင်း ၵေႃႈလွင်ႈတြႃးမႅတ်ႉတႃႇ ၶႃႈတင်း 10 ၼိဝ်ႉ ဢေႃးၵႃႇပၼႃႇမႃႇ ၶေႃၵူမ်ႈပိုင်ႈႁူမ်ႈ သြႃႇသမ်ႇမႃႇယဝ်ႉ။ လိူဝ်သေၼႆႉ ပႆႇၵႃႈၵိုၵ်းပႃးထႅင်ႈ သူႇရႃႇသတိ ၽြႃးယွတ်ႈ ၸမ်မွၵ်ႇၶေႃး ပိၺ်ႇၺႃႇ 12 ၶႅၼ်းတေႃႇမႃးၸႃႇ သၵမ်ႇပွႆးထမ်ႇ ၶမ်းလႅင်သႅင်လၢဝ် ၽြႃးႁေႃးၵျႃႇ ယႃႇမီးမွင်ထၢတ်ႈ ဝတ်ႉလႅင်းႁွတ်ႈမိူဝ်းၼႃႈလီယဝ်ႉ။ မိူဝ်ႈၼႆႉ ၶဝ်ႈပဵၼ်လိူၼ်လီဝၼ်းၵွင် ယၢမ်းၽွင်းၶဝ်ႈမႃးထွင်ႈလိူၼ်မႂ်ႇ လိူၼ်သၢမ်ၽႃႉပၢႆးၼႂ်း လိူၼ်ၵမ်တႆးပၢႆးၼွၵ်ႈ မႂ်ႇၸိုၼ်ႈလႆႈၶႃႈသၢမ်ၶမ်ႈတႄႉ ဢဝ်ဝႆႉၽႂ်ၸိုၼ်ႈၸၢင်ႇ မႂ်ႇၸမ်ၶႆႈလႅင်းမႃးယဝ်ႉ။ ၶႃႈၵေႃႈ ဢိင်ၵုင်ႇပုတ်ႉထ ထမ်ႇမ သင်ႇၶႃႇ မႃႇတႃႇပိတႃႇ ၸရိယႃႇ ၵႅၼ်ႇၸဝ်ႈ ဢေႇၽႂ်ယမ်ၵေႃႈ ဢဝ်ဢတင်းထႃႇ သြႃႇသမ်ႇမႃႇပႃး ဢၼ်မေႃၼႄမေႃသွၼ် လႃးလႃးမႃး တၢင်ႇသႂ်ႇၸိူဝ်းၵူႈလႄႈ ၵၼ်ႇတေႃးဝႆႉ တင်းသဵင်ႈလူၺ်ႈတႃႉ။ ၼင်ႇဢၼ်သေထေႃးလႄႈ ၸေႃးၸေႇတၼႃႇ ၸဝ်ႈတႃႇၼ ယိင်းၸၢႆးႁဝ်းၶဝ် ၶတ်းၸႂ်ၵျေႃႇၵျႃႇ ပၢင်မႃးႁေႃးပၼ်ဢၼ် မၢၼ်ႇတၢပ်ႈတႄႉ သွင်ယၢမ်းၽွင်းရတၼ်ႇ ၵႂၢမ်းသူဝ်ႇမႅတ်ႉတႃႇ ႁႂ်ႈပဵၼ်တီႈလူႇတီႈဝႆႈ တီႈထွမ်ႇတီႈမၢတ်ႈ တီႈလၢတ်ႈတီႈထွမ်ႇတီႈၸႅင်ႈ ႁႂ်ႈပေႃးႁူႉႁၼ်ထႅင်ႈသေ ၵႄႈၵႂၢမ်းလိၵ်ႈၵႂၢမ်းထမ်း ႁဝ်းၵေႃႈလႆႈဢိင်ၵုင်ႇၽုင်ႇတေႃႇႁၼ်ဢေႃႈ ၽြႃးယွတ်ႈၸဝ်ႈလၢႆထႃႇမုၼ်ႁိူင်း ဢိင်ဢၽႅင်တၵ်ႉသႅင်လၢင်းထႄး မူၵ်ႉတူဝ်ၵိူင်းတၢင်ႇၵဝ်ႈ ၵၼ်ႇတေႃးၽြႃးတြႃးသင်ႇၶႃႇ သြႃႇၸဝ်ႈတင်းသဵင်ႈလူၺ်ႈတႃႉ တဵမ်ယိင်းတဵမ်ၸၢႆး ၶိင်းၼၢႆးဢႃႇဢဝ်ႁဝ်းၶဝ် ႁႂ်ႈလႆႈဢွၼ်ၵၼ်တွင်းယိၼ်းယိၼ်းသႅင်တြႃး ယိူၼ်ႉယိူၼ်ႉလိူင်ႈယိူၼ်ႉ လိူင်ႈယိူင်ႈလိူၼ်ပိူင်းတႆးထွင်ႇ ထုၼ်ႇၼုမ်ႇၵေႃႈ ၼုမ်ႇထွမ်ႇၵေႃႈႁူႉ ထဝ်ႈထွမ်ႇၵေႃႈႁူႉ ဝတ်ႉထုသၵ်ႉသေႇတႄႉၼႃႇဝႃႈ ပေႃးပွင်ႇၸႂ်ၵႃႈယိင်းၸၢႆး တဵမ်ၼုမ်ႇတဵမ်ထဝ်ႈ ၸဝ်ႈၶႃႈလႆႈမႃးၽႅဝ်ဢွတ်ႇၼႃႈထမ်ႇမ ယုင်ႈမိူဝ်ႈၼႆႉ ဝႃႈမႃးသွပ်ႇမႃးပွင်ႇၽႅဝ်ထွင်ႇ ဢွၼ်ၵၼ်မႃးယွၼ်းလိၼ်းသႅင်တြႃး ၵႅၼ်ႇႁေႃပွင်ဝၢၼ်ႇၶျွတ်ႈဢူးၵွၼ်ႇ ဢွၼ်ၵၼ်မႄးတူဝ် ပေႃးသႂ်မႄးၸႂ် ပေႃးလႅင်းၼေႃႈ ၶုၼ်ပႅင်းၼၢင်းသိၼ် ၶုၼ်သိၼ်ၼၢင်းထမ်း ၵႃႈလႆႈၵျေႃးပွင်ထွမ်ႇၵႂႃႇ ႁဝ်းၵေႃႈ ႁေႃးပၼ်ႁႂ်ႈပဵၼ်ၵုသူဝ်ႇ တဵမ်ၼုမ်ႇတဵမ်သၢဝ်း တဵမ်ၼုမ်ႇတဵမ်ထဝ်ႈလႄႈ တဵမ်ၸဝ်ႈတၶႃႇယိင်းၸၢႆး တီႈဝႆႉသေလႅင်းၵႃႈ ဢွၼ်တွၼ်းၼိုင်ႈ တီႈၼႆႈဝႃႈ သေၶႃႈၵိုတ်းဝၢင်း တီႈၼႆႈဢဝ်ပဵၼ်တွႆႇပၢင်ပွႆးတြႃးၵႂႃႇၼႆႉ တၢင်းလႆႈၸႅင်ႈလူးၵွၼ်ႇ။ ပေႃးတေႁေႃးဢဝ်ၵႂၢမ်းၶိူဝ်းၸိူဝ်း ဢၼ်မိူၼ်လႅင်ၵႃႇၸရီႇမႃး ႁဵတ်းမႃးဝႆႉဢွၼ်တၢင်းယၢဝ်းၼႃႇ ၵွႆးၵႃႈ ဝႆႉသေလႅင်ၵႃႇဢွၼ်တွၼ်းၼိုင်ႈ ၶႂ်ႈဢဝ်ပဵၼ်ၶေႃး ႁဵတ်းၼင်ႇၼမ်ႉလွတ်ႈတေႃႇသီႇတႃႇ တူဝ်ဝၢင်းၵၢင်လိၼ် ၽႂ်ၶႂ်ႈယိၼ်းဢလွင်းၵေႃႈ ပႂ်ႉတွင်းထႅင်ႈၶႃႈၼႃႈ တေမႃးလူၺ်ႈတႃႇမုၼ်ၼေႃႈ။ တၵႃႇယိင်းၸၢႆး ၶိင်းၼၢႆးႁဝ်းၶဝ် ၵေႃႉၵေႃႉၵူႈၵေႃႉ ၵၢမ်ႇၵေႃႈလီ မုၼ်ၵေႃႈသုင် ၼႂ်းၵဵင်းတုင်ႁဝ်း တင်းမူတ်းတင်းသဵင်ႈ ပတ်းပိုၼ်ႉ ႁူဝ်တေႃႇႁၢင် ၵၢင်တေႃႇႁိမ်း ဝၼ်းတူၵ်းတေႃႇတၢင်းဢွၵ်ႇ တၢင်းႁွင်ႇတေႃႇတၢင်းၸၢၼ်း ၽူႈထုၵ်ႇတၢၼ်း ၽူႈထုၵ်ႇလူႇ ပိူဝ်ႈၽူႈထုၵ်ႇလူႇ ၽူႈထုၵ်ႇထွမ်ႇ ၽူႈထုၵ်ႇယိၼ်း ၼမ်ႉလိၼ်ၵႂၢမ်းၶမ်း ၽြႃးပဵၼ်ၸဝ်ႈ သုၵ်ႈႁူမႄးၸႂ်ၼႆဝႃႈ။ မဵဝ်းၵႃႈတြႃးၼႆႉ မၼ်းတေမႃးတၢင်းႁူဝ် တၢင်းၵွႆႇၵေႃႈ မႃးၵႃႈၼႂ်းၸႂ်။ ပေႃးမႃးတၢင်းၸႂ်လႄႈ ႁဝ်းပွင်ႇၸႂ်ႁဝ်းၼႆႉ မၼ်းပဵၼ်တြႃးသွၼ်ႁူသွၼ်ၸႂ်ႁဝ်း လႆႈထွတ်ႈမျၢတ်ႈၵႂႃႇ ဝၼ်းတႃႇမိူဝ်းၼႃႈၼႆဝႃႈ။ ၵူၼ်းႁဝ်းၼႆႉ ဢၼ်တုၵ်ႉၶ တုၵ်ႉၶယွၼ်ႉသင်လႃႇၼႆ တုၵ်ႉၶပိူဝ်ႈဝႃႈ လူဝ်ႇႁဵတ်း လူဝ်ႇႁႃ လူဝ်ႇပွင် လူဝ်ႇၶတ်း သၢင်ႈႁၢင်ႈႁႅၼ်း ၵၢၼ်ၵူႈသမ်ႇသမ်ႇ ၵူႈပိူင်ပိူင်ၼၼ်ႉ ဢဝ်ပဵၼ်တၢင်းတုၵ်ႉၶ သင်ႇသႃႇရ ဢမ်ႇၸၢင်ႈပူၼ်ႉလႆႈႁေပွၵ်ႈယဝ်ႉၼႆ။ ပေႃးၵႆႉထွမ်ႇတြႃး ၵျူဝ်းလႆႈမႃးပၼ်ႁဝ်း ပွင်ႇႁူလႅင်းၸႂ် ဢၼ်လႂ်ၵေႃႈႁဝ်း ဢၼ်ဢမ်ႇလီၼၼ်ႉ ႁဝ်းလူဝ်ႇလႆႈဝႄႈ၊ ဢၼ်လီၼၼ်ႉ ႁဝ်းလူဝ်ႇဝႄႈ ယူႇလႆႈၵႄႈၼႂ်းၵုသူဝ်ႇသွင် တင်းမူတ်းတင်းသဵင်ႈၼႆၼေႃႈ။ တွင်းဝႃႈ ဢၼ်ပိူၼ်ႈႁေႃးမႃးၼၼ်ႉ ဢွၼ်ၵၼ်ပူၼ်ႉသေ ၼမ်ႉသီႇမႄႈၵိၼ်ၵူၼ်း၊ ဢွၼ်ၵၼ်ယၢၼ်သေၼွင်ႉ ၶၢင်ႇၼွင်ႁူၼ်းၵိၼ် ၶၢင်ႇၼွင်ႁူၼ်းၵိၼ်ၸၢင်ႈၼႆၼေႃႈ။ ၵွၼ်ႇလႆႈႁဵတ်းလႆႈသၢင်ႈမႃး လႆႈၵိၼ်ၸၢင်ႈၵိၼ် သတ်ႉတဝႃႇ တင်းဝူၺ်ႇၼေႇယ တင်းမူတ်းတင်းသဵင်ႈၼၼ်ႉ ၼမ်ႉသီႇမႄႈဝႃႈၼၼ်ႉ ဢွၼ်ၵၼ်ႁႂ်ႈလႆႈမူၼ်ႉလွတ်ႈပွတ်ႈ မူၼ်ႉလႆႈပူၼ်ႉလႆႈၼႆဝႃႈ၊ မူၼ်ႉလွတ်ႈပူၼ်ႉလႆႈၼႆဝႃႈ။ ၵူၼ်းႁဝ်းၼႆႉ မၼ်းယူႇလႆႈသၢမ်တႃႇၵူၺ်းၼႃႇ၊ မၼ်းယူႇလႆႈလၢႆတႃႇလူးၼေႃႈ။ မၼ်းယူႇလႆႈသၢမ်တႃႇၵူၺ်းဢႃႈ၊ ႁဵတ်းႁိုဝ်ၵေႃႈ မၼ်းပူၼ်ႉလႆႈၼႃႇ ၵႃႈတင်းသၢမ်တႃႇ၊ တႃႇၸၢမ်ႇ တႃႇၶၢမ်ႇ တႃႇလွတ်ႈၵေႃႈ ပိူၼ်ႈၼႆၼႄႇ ႁႂ်ႈပေႃးပွင်ႇၸႂ်ၽႂ်မၼ်း။ ပေႃးတေယူႇၼႂ်းလေႃးၵသင်ႇၶႃႇရၼႆႉ မၼ်းပူၼ်ႉႁေပွၵ်ႈယဝ်ႉ၊ တႃႇလွတ်ႈမၼ်းလႆႈႁေပွၵ်ႈယဝ်ႉၼေႃႈ။ ၸင်ႇဝႃႈ ဢွၼ်ၵၼ်ၵျၢင်ႉလီ ၵမ်လီ မႄးတူဝ်မႄးၸႂ်ၽႂ်မၼ်း ႁဵတ်းတႃႇၼ ႁဵတ်းသီႇလ ႁဵတ်းသမထ ႁဵတ်းၽႃႇဝၼႃႇၼႆႉ တႃႇလွတ်ႈၼၼ်ႉ မၼ်းၸင်ႇလႆႈလွတ်ႈလႆႈယဝ်ႉဢႃႈ။ တႃႇၶၢမ်ႇလႄႈ တႃႇၸၢမ်ႇၼႆႉ မီးယူႇၵူႈၶမ်ႈၵူႈၼႂ်ၵူႈဝၼ်းတႄႉတႄႉယဝ်ႉဢႃႈ။ တႃႇၸၢမ်ႇၼၼ်ႉ ႁဵတ်းၵၢၼ်တႃႇၼ သီႇလ သမထ ၵုသူဝ်ႇၼၼ်ႉ ပဵၼ်တႃႇၸၢမ်ႇယဝ်ႉ။ တႃႇၶၢမ်ႇၼၼ်ႉ ႁဵတ်းဢၵုသူဝ်ႇ ဢၼ်ႁဝ်းလူႇၵွႆးႁဝ်း ပိူၼ်ႈပေႃးလူႇၼမ်ၼၼ်ႉ ပိူၼ်ႈပဵၼ်ၼမ်ႉတႃလႆ မႆႈမႆႈႁွင်ႉႁွင်ႉၼၼ်ႉ ဢၼ်ပိူၼ်ႈဢမ်ႇသႃႇၼၼ်ႉ ႁဝ်းသမ်ႉၵႂႃႇဢဝ်မႃးၼၼ်ႉ မၼ်းပဵၼ်တႃႇၶၢမ်ႇယဝ်ႉၼႆလႄႈ ၼႂ်းၵၢၼ်ၶၢမ်ႇၸိူဝ်းၼၼ်ႉတႄႉ ဢႃႇသဝ ၼမ်ႉသီႇမႄႈၼႆႉၼႃႇၼေႃႈ။ ၽဝေႃးၶ ၵႃႇမေႃးၶ ဢဝိၸ်ႉၸေႃးၶ ဢတိတ်ႉထေႃးၶ ၼႆႉၼႃႇ ၼမ်ႉသီႇမႄႈ ပၼ်ဝႄႈၵိၼ်ၵူၼ်းၼႃႇ ယူႇၼႂ်းဢူင်ၼုင်ႈ ဢွင်ၼုင်ႈ ဢူင်ၼူၵႅၼ်ႇ ဢူၼ်ႁူၼ်း ၸၢင်ႈၶမ်ၵိုတ်းၼၼ်ႉၼႃႇ တေဝႃႈမၼ်းၸၢင်ႈပူၼ်ႉလႆႈၼေႃႈ။ ၵႃႇမေႃးၶ ပဵၼ်ၵႃႇမၵိလေႇသႃႇ ၵဝ်ႁၵ်ႉမႂ်း မႂ်းႁၵ်ႉၵဝ်၊ ၵဝ်ၸူမ်းမႂ်း မႂ်းၸူမ်းၵဝ်၊ ၵဝ်ဢဝ်မႂ်း မႂ်းဢဝ်ၵဝ်၊ ၵဝ်သိုဝ်ႉမႂ်းလႅၵ်ႈ ၵဝ်သိုဝ်ႉမႂ်းၶၢႆ ၼၼ်ႉပဵၼ်ၼႂ်းၵႃႇမၵိလေႇသႃႇ တင်းမူတ်းတင်းသဵင်ႈ။ ၽဝေႃးၶ ႁဝ်းတိုၵ်ႉၵိူတ်ႇပဵၼ်ၵူၼ်းမႃး ပေႃးႁဝ်းပဵၼ်ၵူၼ်းလီ ၽီမျၢတ်ႈႁဝ်းတႄႉ ယင်းၵျႃႉယူႇၼေႃႈ။ ႁဝ်းပဵၼ်ၵူၼ်းမႃး သမ်ႉဢမ်ႇႁူႉၽြႃး ဢမ်ႇႁူႉတြႃး ဢမ်ႇႁူႉသင်ႇၶႃႇ ဢမ်ႇႁူႉတႃႇၵိၼ်တႃႇလူႇ တႃႇထပ်ႉတႃႇၼ သီႇၼၼႆႉ ႁဝ်းမီးၵေႃႈ ဢဝ်လိုမ်းၵိၼ်လိုမ်းလူႇပႅတ်ႈႁေလႄႈ ဝႆႉၵွင်ၵွင်ၵေႃႇၵေႃႇၵေႃႈ ဢမ်ႇပျေႃႇၵႃႈႁိုဝ်မၼ်းယဝ်ႉၼႆၼေႃႈ။ ၸိူဝ်းၼၼ်ႉ လွင်ႈလႆႈၵႃႈလေႃးၽၼၼ်ႉၼႃႇ။ ၸင်ႇဝႃႈ ၵမ်းၼႆႉ ၵႂႃႇၵႃႇမေႃးၶ ၽဝေႃးၶၼႆႉ ပေႃးဝႃႈႁဝ်းပဵၼ် ၵိူတ်ႇပဵၼ်ၵူၼ်းမႃးၼႆႉ ယူႇၼႂ်းလေႃးၽၵမ်ႈၼမ်လူး။ ၵမ်းၼႆႉ ၵႃႇဢဝိၸ်ႉၸေႃးၶၼႆႉ ၵူႈဝႃႈယူႇဢဝိၸ်ႉၸႃႇသေလႄႈ သုမ်ႇၵုမ်ငုမ်းတၼ်ဝႆႉလႄႈ ယူႇၼႂ်းသင်ႇၶႃႇရ တင်းမူတ်းတင်းသဵင်ႈဢႃႈဝႃႈၼေႃႈ။ ဢတိတ်ႉထေႃးၶ မိူၼ်ၼင်ႇၾႆးမႆႈယၢမ်းၼႃႇ ၽလိုၵ်ႉၼႆႉ ၽုတ်းဢွၵ်ႇမူတ်း ပႃႇမႆႈလူင်မႆႈ ပဵၼ်ၵမ်း ပဵၼ်ၵမ်းၼႆ။ ၼႂ်းၵႃႈၼမ်ႉသီႇမႄႈၼၼ်ႉ ယူႇၼႂ်းၵႄႈမၼ်း ဢူဝ်ႈ သေႇသေႇလႄႈ ဢမ်ႇတၢင်ႇလႆႈၼိပ်ႉပၢၼ်ႇမိူင်းၶမ်းႁေပွၵ်ႈၼႆ။ တႃႇလွတ်ႈၼၼ်ႉ မၼ်းထိုင်လႆႈၼႃႇ မၼ်းလူဝ်ႇလႆႈတႃႇၸၢမ်ႇ လႆႈတႃႇၶၢမ်ႇဝႆႉၼႆလႄႈ ၵုမ်ႇၸဝ်ႈဝႃႈ ႁဝ်းၵူၺ်းၼႃႇ တႄႇမိူဝ်ႈပၢၼ်ဢလွင်းၶဝ်ၸဝ်ႈ ၽေႇထပႃႇရမီႇမႃး ယွၼ်းပဵၼ်ၽြႃးၼၼ်ႉ မၼ်းငၢႆႈငၢႆႈလူး သၢင်ႈမႃးႁဵတ်းမႃး ဢမ်ႇၸႂ်ႈဝႃႈ ပဵၼ်တီႈမိူဝ်ႈၼႆႉ မိူဝ်ႈၽုၵ်ႈၵမ်းလဵဝ်လူး ၵၢၼ်တၢင်းလီၼႆႉ မၼ်းတေႁဵတ်းဢဝ်လူး လွႆးလွႆး ပုၼ်ႈၸႃႇမိူၼ်ၸိူင်ႉပိူၼ်ႈၽုၵ်ႇၽၵ်းၼွႆးတႄႉ မၼ်းလႆႈၽုၵ်ႇၼႂ်ၼႆႉ ၵိၼ်ၼႂ်ၽုၵ်ႈ ဢမ်ႇၸႂ်ႈ ဝႃႈၼေႃႈ။ ၽုၵ်ႇၼႂ်ၼႆႉ ၵိၼ်ၼႂ်ၽုၵ်ႈ ဢမ်ႇၸႂ်ႈ။ ၵၢၼ်တၢင်းလီၼႆႉ ႁဵတ်းဢဝ်လွႆးလွႆး မၼ်းၸင်ႇၵွႆႈလႆႈယဝ်ႉ ဝႃႈတၵႃႇႁဝ်းၶဝ်ဝႃႈၼေႃႈ။ ႁဵတ်းၵုသူဝ်ႇၼႆႉ မၼ်းငၢႆႈငၢႆႈ ႁဵတ်းယၢပ်ႇတႄႉတႄႉ လႆႈတႄႉတႄႉ လႆႈၵွႆးလႆႈၵေႃႈ မၼ်းလႆႈၸၢမ်ႇၼေႃႈ။ လႆႈၸၢမ်ႇၵေႃႈ ၵမ်းၼႆႉ မၼ်းၼၢၼ်းၸၢမ်ႇ ႁဵတ်းၼႆၼႃႇ။ ႁဝ်းၽုၵ်ႇၽၵ်းၼွႆးဢွၼ်ႇတူၼ်ႈၼိုင်ႈၼႆ လူးဢၼ်လႃႇ တႃႇတေလႆႈၵိၼ် ႁဝ်းၵၼ်ႁူတ်းၼမ်ႉႁူတ်းၼွင်မႃးၼႃႇ။ မၼ်းဢွၵ်ႇယႂ်ႇယၢဝ်းမႃး ပဵၼ်တိုၼ်း တိုၼ်းၵႂႃႇႁႃၶႃႇႁႃၶႅမ်ႇမႃး ႁဝ်းၵႂႃႇမႃးပၵ်းပၼ် မၼ်းၸင်ႇလႆႈယၵ်ႉၵိၼ်ယွတ်ႈ ၸင်ႇလႆႈႁွတ်ႈၵိၼ်မႂ်ႇ။ မိူဝ်ႈလႂ်တေလႆႈၵိၼ်ဝႃႈ ၵဝ်ဢမ်ႇၸႂ်ႈဝႃႈ ၵဝ်ဝူင်ႈ 10 ဝၼ်းတေလႆႈၵိၼ် ၸႂ်ႈဝႃႈ။ ႁဵတ်းၵၢၼ်လီၼႆႉ မၼ်းမိူၼ်ႁဵတ်းၵၢၼ်ၶီဝႃႈ။ ပေႃးႁဵတ်းၵၢၼ်ဢၵုသူဝ်ႇ ဢလူဝ်ႇလူဝ်ႇ ႁဝ်းႁဵတ်းၵမ်း ဢၢႆႈပႆႇၶၢႆႉတီႈၵေႃႈ ၽႅဝ်ႁဝ်းယဝ်ႉ ၽႅဝ်ႁဝ်းယဝ်ႉ။ ပႅတ်ႈတၼ်းတႃႇၶႃႇမၼ်းၼၼ်ႉ ၸဵဝ်းၽႅဝ်ႁဝ်းၼႃႇၼႆလႄႈ ၽြႃးပဵၼ်ၸဝ်ႈ ၸင်ႇဢဵတ်းလူႁဝ်း သႃႇတၵႃႇၼႆႉ ၼင်ႇႁိုဝ်ႁဝ်းတေဢမ်ႇမီးဝူတ်ႈမီးဝႃႇၽၢင်လႄႈ ၸွင်ႇဝႆႉပၼ်ဝႆႉသိၼ်ႁႃႈၼၼ်ႉၼႃႇ။ သိၼ်ႁႃႈၼၼ်ႉ ပေႃးမီးသိၼ်ႁႃႈၼႆ မၼ်းတိုၼ်းၵတ်ႉၶွင်ဢွင်ႇယမ်တႄႉတႄႉယဝ်ႉ။ ၵႃႇမေႃးၶ ၽဝေႃးၶ ဢဝိၵ်ႉၸေႃးၶ ဢတိတ်ႉထေႃးၶ ၼမ်ႉသီႇမႄႈၵေႃႈ ဝႄႈလွႆးလွႆးယဝ်ႉ။ ပေႃးႁဝ်းမီးသိၼ်ႁႃႈတႄႉ ႁဝ်းၵေႃႈဢမ်ႇမီးဝူတ်ႈယဝ်ႉလူး။ ပေႃးဢမ်ႇမီးဝူတ်ႈၵေႃႈ တႃႇတေလႆႈၵတ်းယဵၼ်ၶျၢမ်းသႃႇၼႃႇ ၵေႃႈၵတ်းယဵၼ်ၶျၢမ်းသႃႇတႄႉတႄႉယဝ်ႉ။ ပႃႇၼႃႇတိပၢတ်ႈ သတ်းသင်တၢႆ ဢတိၼ်ႇၼႃႇ ၶွင်ၵူၼ်းလၢႆၵေႃႈ ႁၢမ်ႈလၵ်ႉ ၵႃႇမေႇသု ၶႂ်ႈပိူၼ်ႈႁၵ်ႉႁၵ်ႉ ဢမ်ႇႁၵ်ႉၵေႃႈ ႁၢမ်ႈၸွၼ်ႈၸိင်းၼႆၵေႃႈ ၼႆလီၼႃႇလူး။ မုသႃႇဝႃႇတႃႇ မၢၵ်ႈမီးယၢႆးမီးယႃႈ ၵူၼ်းၸၢႆးမႄႈယိင်း ႁၢမ်ႈပႅတ်ႉလႅၼ် သုရႃႇမေႇရယ လွင်ႈၵၼ်လဝ်ႈ ၶဝ်ႈၶႄႇ လွင်ႈလဝ်ႈၶဝ်ႈပႅင် တင်းမူတ်းတင်းသဵင်ႈ ႁၢမ်ႈၵိၼ်သုတ်းၼႆၵေႃႈ တၢင်းၵူတ်ႉၼၼ်ႉ မီးမဵဝ်းယဝ်ႉ မၼ်းၶႅမ်ႉၶႅၼ်ႇၼႃႇ ၼႆလႄႈ တႃႇလွတ်ႈၼၼ်ႉ ႁဝ်းလူဝ်ႇႁဵတ်းသမထၽႃႇဝၼႃႇၵွႆးၼႆၼေႃႈ။ ၵွပ်ႈပိူဝ်ႈၼႆလႄႈ ၽြႃးလွင်းႁဝ်း ၵျၢင်ႉမႃးၵမ်မႃးၵေႃႈ ဢမ်ႇၸႂ်ႈဝႃႈ ဝၼ်းလဵဝ်ပီလဵဝ်လႄႈ ပေႃးပဵၼ်ၽြႃးၵေႃႈ ဢမ်ႇၸႂ်ႈၼေႃႈ။ သီႇသင်ႇၶေႇ ၸဵတ်းသင်ႇၶေႇ ၵဝ်ႈသင်ႇၶေႇ ပၢႆသႅင် သႅၼ်ၵမ်ႇၽႃႇ သႅၼ်ၵမ်ႇၽႃႇ တေႃႇမႃးပဵၼ်ၽြႃးပဵၼ်ၸဝ်ႈလႄႈ ပုသမဵတ်ႉတႃႇ ႁေႃးပၼ်ႁဝ်းသြႃႇတၵႃႇ ဢဝ်လိူၼ်ဢဝ်ပီမၼ်းဝႃႈ တႃႇ 45 ပီၼႆႉ ႁေႃးၵႂႃႇၵူႈဝၢၼ်ႈၵူႈမိူင်းၵူႈတိူင်းၵူႈၼႄႇ ႁေႃးပေႃးမိူဝ်းၽႅဝ်မိူင်းသၢင်မိူင်းၽီပုၼ်ႉယဝ်ႉၼႆလႄႈ မၼ်းၸဝ်ႈၽေႇထပႃႇရမီႇမႃး ႁေႃးဝႆႉၵူႈၸၢတ်ႈၸၢတ်ႈ ႁေႃးဝႆႉၵူႈမိူဝ်ႈမိူဝ်ႈ မိူဝ်ႈဢၼ်တုၵ်ႉၶၼႆႉၵေႃႈ ႁေႃးပၼ်ႁဝ်း၊ မိူဝ်ႈဢၼ်ပျေႃႇၼႃႇၵေႃႈ ႁေႃးၼႄႁဝ်း၊ မိူဝ်ႈဢၼ်ႁဵတ်းလႄႈဢမ်ႇလီၼၼ်ႉၵေႃႈ မၼ်းၸဝ်ႈႁေႃးၼႄပၼ်ႁဝ်း၊ ဢၼ်ႁဵတ်းလႄႈလီၼၼ်ႉၵေႃႈ မၼ်းၸဝ်ႈၵေႃႈ ႁေႃးၼႄပၼ်ႁဝ်းယဝ်ႉ။ ႁဝ်းၵေႃႈလူဝ်ႇလႆႈၸွမ်းဢဝ် ၼႃႈတၢင်းဢၼ်မၼ်းၸဝ်ႈႁေႃးၼၼ်ႉတႄႉ ႁေႃးဢၼ်မၼ်းၸဝ်ႈႁဵတ်းပၼ်လီၼႆႉၵေႃႈ ႁဝ်းလူဝ်ႇၸွမ်းဢၼ်တၢင်းလီ။ ဢၼ်မၼ်းၸဝ်ႈလၢတ်ႈဝႃႈ ၵဝ်လႆႈႁဵတ်းၶီၸိူင်ႉၼႆ မႃးၶၢမ်ႇၸၢမ်ႇပဵၼ်ၸိူင်ႉၼႆၼႆၵေႃႈ ႁဝ်းလူဝ်ႇဝႄႈဢၼ်ၼၼ်ႉၵွႆးယဝ်ႉၼေႃႈ။ ယႃႇၵႄႈလႆႈလူဝ်ႇဝႄႈဢၼ်လီၵွႆး။ ပေႃးပဵၼ်တၢင်းလီတႄႉ ႁဝ်းဢမ်ႇလူဝ်ႇဝႄႈလႃးလႃးၼႆလႄႈ ၽြႃးပဵၼ်ၸဝ်ႈ သင်ႇသွၼ်သုင်းမႃႉ ဢေႃးဝႃႇတႃႉႁဝ်းၵေႃႈ ပိူဝ်ႈၸိူင်ႉၼႆယဝ်ႉ ဝႃႈၵမ်းၼႆႉ။ ၵမ်းၼႆႉ သမ်ႉတေမႃးၶႆႈဢလွင်းႁဝ်း ႁႂ်ႈပေႃးပွင်ႇၸႂ်ႁင်းၽႂ်ႁင်းမၼ်း။ ဢလွင်းဢၼ်ဝႃႈၼႆႉ ၵွပ်ႈပိူဝ်ႈမၼ်းၸဝ်ႈ သတ်ႉထႃႇၸႃႇၵ လူႇလၢၵ်ႈဝူၺ်ႇဝၢၵ်ႈၽေးၸွၼ်း တေၸၢတ်ႈၼိုင်ႈလႄႈၸၢတ်ႈၼိုင်ႈ ပၢၼ်ၼိုင်ႈလႄႈပၢၼ်ၼိုင်ႈ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈၵျႃႉ မၢင်ပွၵ်ႈၵေႃႈလီ မၢင်ပွၵ်ႈၵေႃႈၶီ လေႃးၵလူင်ဢၼ်ၼႆႉ မၼ်းပျေႃႇ မၼ်းမၼ်ႈမႄးၼႃႇ တုၵ်ႉၶသင်လေး ဢၼတ်ႉတ မီးလွၼ်ႉမီးၵႅၼ်ႇ။ ၵူၼ်းၼႂ်းလေႃးၵလူင်ႁဝ်းၼႆႉ ၵဝ်ၵျႃႉၵူႈၸၢတ်ႈ ၵဝ်မျၢတ်ႈၵူႈပၢၼ် ၵဝ်ဢၼ်ၽၢၼ်ၼႆႉ ပွၵ်ႈမၼ်းဝႃႈလႆႈၼႃႇ။ ပေႃးဝႃႈ ဢၵုသူဝ်ႇတြႃးၼႃႇ ႁဝ်းႁဵတ်းမႅၼ်ႈတြႃးၼၼ်ႉ မၼ်းတဵၵ်းပၼ်ႁဝ်းၼႆႉၵေႃႈ ၸၢင်ႈၽၢၼ်ၵႂႃႇ။ ဢလွင်းၽြႃးပဵၼ်ၸဝ်ႈၵေႃႈ တေႃႇၼၼ်ႉၼင်ႇၵဝ်ႇယဝ်ႉ။ မၢင်ပွၵ်ႈၵေႃႈ ၸဝ်ႈမၢၵ်ႈမီးလီ ပဵၼ်ၵႃႈယဵၼ်ၶျၢမ်းသႃႇ၊ မၢင်ပွၵ်ႈၵေႃႈ ၸဝ်ႈတုၵ်ႉၶတႃႇ သမ်ႉပေႃးဢိုပ်းၶဝ်ႈဢိုပ်းၵိူဝ် ၵႂႃႇႁိူၼ်းၼိူဝ်ၵေႃႈ ပိူၼ်ႈလႃႇၵႂႃႇ ႁိူၼ်းတႂ်ႈၵေႃႈ ပိူၼ်ႈထႃႈ သမ်ႉပေႃးဢမ်ႇၸၢင်ႈမီးတီႈၽေႃႇၸႂ်ၵေႃႈမီးယဝ်ႉ။ ၵွပ်ႈပိူဝ်ႈၼႆလႄႈ တေမႃးၶႆႈၼႂ်းသိုင်ႇတိူင်းမိူင်းၶမ်း မိူဝ်ႈယၢမ်းၼၼ်ႉၼၼ်ႉ ၼႂ်းမိူင်း ပၽဝပီႇ ဝႃႈၼၼ်ႉ။ ၼႂ်းမိူင်းပၽဝပီႇၼႆႉ ဝၢၼ်ႈၵေႃႈႁိူင်း မိူင်းၵေႃႈလီတႄႉတႄႉ မီးသွင်ၵေႃႉၽူဝ်မေး ယူႇလူၺ်ႈၵၼ် ၵိၼ်လူၺ်ႈၵၼ်သေယဝ်ႉလႄႈ ဝၢႆးၼၼ်ႉမႃး ဢၼ်ပဵၼ်မေးမၼ်းၼၼ်ႉ တွင်ႈလႆႈၸပ်းတွင်ႉပႃးတူဝ်ယဝ်ႉ။ ဢလွင်းၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈလုၵ်ႉမိူင်းတုၵ်ႉသီႇတႃႇမႃးယဝ်ႉ။ မိူဝ်ႈမၼ်းၸဝ်ႈတေလူင်းမႃးၵေႃႈ လၢတ်ႈပၼ်ၼၢင်းၽီၶဝ် တင်းမူတ်းတင်းသဵင်ႈဝႃႈ ၼၢင်းၽီၶဝ်တင်းၸိူဝ်း ပီႈတီႈမိူဝ်းၶူင်းၵၢင် ၶတ်းႁၢင်လၢင်းယၢၼ်း ဢၼ်လႆႈပဵၼ်ၸဝ်ႈၽြႃးပုတ်ႉထႃႇ ပီႈတီႈမိူဝ်းထႃႈပႃႇရမီႇ ပႆႇပေႉငၢႆႈငၢႆႈမၼ်ႈယႃႇ ႁဝ်းၵေႃႈတေလႆႈလူင်းၶုင်းၵုၼ်ၸၢၼ်း တေလူင်းၵိၼ်လူင်းတၢၼ်း ၼႆဝႃႈ။ ၼၢင်းၶဝ်ဢိူၺ်း ၼၢင်းၶဝ်ဢိူၺ်း ပေႃးတေယူႇမိူင်းတုၵ်ႉသီႇတႃႇၼႆႉ ဢမ်ႇပျေႃႇယဝ်ႉ၊ သုတ်းတွင်းပဵၼ်ၽြႃးမိူဝ်းၼႃႈမႃးၼၼ်ႉပဵၼ်ယဝ်ႉ။ လူဝ်ႇလႆႈမိူဝ်းထပ်ႈတႃႇၼပႃႇရမီႇ သီႇလပႃႇရမီႇ ဝၢင်းၵုၼ်ၸၢၼ်း လူဝ်ႇမိူဝ်းတၢၼ်း မိူဝ်းထပ်ႈ မိူဝ်းထပ်ႈပႃႇရမီႇၵွၼ်ႇ ၼၢင်းၶဝ် ပီႈမိူဝ်းၼႃႈ ၼႆဝႃႈ။ ၵမ်းၼႆႉ ဢၼ်ပဵၼ်မေးမၼ်းၼၼ်ႉ ဢၼ်ပဵၼ်မေးငဝ်ႈတၢင်းၸႂ်မၼ်း ၸဝ်ႈဝႃႈ ပီႈမိူဝ်းၵေႃႈၼွင်ႉၵႂႃႇယဝ်ႉ ပီႈပႆၵေႃႈၼွင်ႉသႃး မိူဝ်ႈလႂ်ပီႈမႃး ၼွင်ႉၸင်ႇၵွႆႈၶိုၼ်းမႃးၵၼ်ၼႆ။ ၵွပ်ႈပိူဝ်ႈဝႃႈ ၵူၼ်းၼႂ်းလေႃးၵလူင်ၼၼ်ႉ ဢၼ်ၼၼ်ႉ ပေႃးမီးၵူၼ်းၸၢႆးလၢႆလၢႆ မီးမႄႈယိင်းၵေႃႈ ဢမ်ႇပဵၼ်လွင်ႈၶႃႈ။ ပေႃးပီႈဢမ်ႇပၼ်ၶႃႈမိူဝ်းတႄႉ မၼ်းၵူပ်ႉမၼ်းၵူႈသူ မိူဝ်းယူႇဢၼ်ၵေႃႉလဵဝ်ၵူၺ်း ၽႄႉထႃႈပႃႇရမီႇၼႆႉ ပေႃးဢမ်ႇမီးၵူၺ်းၵူၼ်းၸွႆႈ ၵုသူဝ်ႇသူၸဝ်ႈ တႃႇၼသူၸဝ်ႈ ဢမ်ႇမီးၵူၼ်းႁဵတ်းၵူၼ်းသၢင်ႈၸွမ်း ပီႈႁဝ်းတေႁဵတ်းႁိုဝ်ၶႃႈ။ ပေႃးတေဝႃႈ ဢဝ်လုၵ်ႈဢဝ်မေး ဢဝ်ၵေႃႉပႅတ်ႇၵေႃႉ ဢဝ်ၵေႃႉပႅတ်ႇၵေႃႉ ပေႃးၼႆတႄႉ ပႃႇရမီႇသူၸဝ်ႈ ၶႅၼ်းၼၼ်ႉၸေႈၶႃႈ။ ႁဝ်းၶႃႈၼႆႉတႄႉ ႁူမ်ႈႁၢမ်သၢမ်သၢဝ်းၵၼ်မႃး လၢႆၵမ်ႇၽႃႇႁဝ်းၶႃႈလူး။ ပီႈႁဝ်းသမ်ႉ ဢီးၼၢင်းဝႆႉတၢင်းလင် ယူႇထၢင်ႇဝႆႉ မိူင်းတုၵ်ႉသီႇတေႃးတႄႉတႄႉ ပီႈဢမ်ႇဢီးလူၸႂ်ၶႃႈၼွင်ႉ။ ၶႃႈၼွင်ႉ လႆႈလူင်းထႃႈပႃႇရမီႇၸွမ်းၸဝ်ႈ ႁႂ်ႈပေႃးပဵၼ် ၵတိသဵတ်ႈၸႃႇ လႆႈသုၶမင်ႇၵလႃႇ ၵႂႃႇဝၼ်းတႃႇမိူဝ်းၼႃႈ ၸၢတ်ႈလႂ်ၵေႃႈ တင်းပီႈလႄႈတင်းၼွင်ႉ ပေႃးလႆႈၵွတ်ႇၶွင်ႈၶေႃးၵၼ် ဢူႈသီႇသီႇၼၼ်ႉ ႁဝ်းၶႃႈ သူးတွင်းမုင်ႈမွင်းၸိူင်ႉၼႆ ပီႈၶဝ်ၼိပ်ႉပၢၼ်ႇၵေႃႈ ၶၢမ်ႈၶႆႈၵႅၼ်ႇမိူင်းၵူၼ်းၵေႃႈလူး ၶႃႈၵေႃႈ ၶႂ်ႈၸွမ်းၸဝ်ႈၵဝ်ႇ ၼႆ ၵႃႈလႆႈပေႃးၼၼ်ၵေႃႈ ၼႆလႄႈ မေးမၼ်းၵေႃႈ လူင်းမႃးၸွမ်းမၼ်းၸဝ်ႈ မၼ်းၸဝ်ႈၵေႃႈ လူင်းမႃး မႂ်းၼေႃႈ မႃးတႄႇႁၢင်ႈတႄႇတူဝ် ၼႂ်းမိူင်း ပၽဝပီႇယဝ်ႉ ၵမ်းၼႆႉ မႃးတႄႇတီႈၵူၼ်းဢၼ် ၶဝ်ႈတေႃႇတႄႉပေႃးၵိၼ် ၼမ်ႉတေႃႇတႄႉပေႃးသူတ်ႉၼေႃႈ။ ၶႃၼႆႉတႄႉ မီးၼႃႇၵေႃႈဢမ်ႇဝႃႈ ၽၢၼ်ၼႃႇၵေႃႈဢမ်ႇဝႃႈ ၵေႃႈပဵၼ်တုၵ်ႉၵတႃႇ ၵေႃႈတုၵ်ႉၵတႃႇတႄႉ။ ၵူၼ်းႁဝ်းၼႆႉ ပဵၼ်တုၵ်ႉၵတႃႇလွၼ်ႉလွၼ်ႉဢႃႈ မၼ်းၸႂ်ႈႁိုဝ်ၼေႃႈ။ ပေႃးႁႃလဵင်ႉသႂ်ႇသူပ်းသႂ်ႇသႆႈၼႆ မၼ်းတေလႆႈတုၵ်ႉၵတႃႇၼၼ်ႉၼႃႇ။ ပေႃးမၼ်းၵတ်ႉၼႃႇၼႆၵေႃႈ မၼ်းလိူဝ်ဝႆႉ၊ ပေႃးမၼ်းၵတ်ႉၵႂႃႇ ပေႃးမၼ်းၵတ်ႉၼႃႇၼႆၵေႃႈ ၵိၼ်တႃႇလဵဝ် သဵင်ႈႁႃထႅင်ႈၼၼ်ႉၵေႃႈယဝ်ႉ။ ပေႃးမၼ်းၵတ်ႉၼႃႇၼႆၵေႃႈ ၵိၼ်ႁႃၵိၼ်ဝီၼႆႉ ပေႃးၵူမ်ႈပီမႃးၼေႃႈ။ ပေႃးမၼ်းၵတ်ႉၵေႃႈ ပေႃးမၼ်းၵတ်ႉၵေႃႈ ၸႂ်ႈႁိုဝ် ႁႃၵိၼ်တႃႇလဵဝ် ဢဝ်ယဝ်ႉတႃႇၼၼ်ႉ ၵိၼ်မိူဝ်ႈၼႂ်ၵေႃႈ လၢင်ႉမိူဝ်ႈၼႂ်၊ ၵိၼ်မိူဝ်ႈၶမ်ႈၵေႃႈ လၢင်ႉမိူဝ်ႈၶမ်ႈ။ ပေႃးၵိၼ်မႃး ပေႃးဝႃႈ ၸေးၸႃး ႁႃၵူႈႁႃၸိုၵ်းထႅင်ႈယဝ်ႉ မၼ်းတေႃႈဝႃႈ ႁွင်ႉဝႃႈ တုၵ်ႉၵတႃႇ။ မၼ်းၵတ်ႉလၢႆတႃႇၵေႃႈ မၼ်းတေလႆႈၵိၼ်လၢႆတႃႇ။ မီးသွင်ၵေႃႉၽူဝ်မေးၼႆႉ ၶဝ်ႈမီးၼႂ်းယေး ၵေႃႈတေမီးၼႂ်းပဵတ်ႈဢၼ်ၵွႆး။ ၶႃၼႆႉတႄႉ ႁႂ်ႈၽၢၼ်တႄႉ ဢမ်ႇၽၢၼ်၊ ၶဝ်ႈသၢၼ်တႄႉ ဢမ်ႇယွမ်း မွၵ်ႈႁဵတ်းၶေႃႈမိုဝ်းၵဝ်ႇ မိူဝ်ႈလႂ်ၵေႃႈယဝ်ႉ ယူႇလူၺ်ႈၵိၼ်လူၺ်ႈၵၼ် ၵိၼ်လူၺ်ႈၵၼ် ပဵၼ်ၽူဝ်လီမေးလၢင်းၵၼ် ဢမ်ႇပွင်ႉဢမ်ႇထႃႉ ဢမ်ႇမီးမႃႇၼတေႃးသ ဢမ်ႇဝႃႈႁင်းၵၼ်ၼေႃႈ။ ၶႃၽူဝ်မေးၼႆႉ မေႃၸဵၼ်းၸႃး မိူင်းလႅင်းမႃး ဢွၼ်ၵၼ်ၵႂႃႇၵေႃႉၽၢႆႇၵေႃႉတၢင်း ၸင်ႇဝႃႈ လူဝ်ႇၵႂႃႇၸွမ်းၵၼ် လူဝ်ႇႁၼ်ၵၼ်ၸွမ်းထဵင်ႁႆႈထဵင်ၼႃး လူဝ်ႇႁၼ်ၵၼ်ၸွမ်းၼႃႈႁႆႈၼႃႈသူၼ် တႄႉဢမ်ႇမီးလႃးလႃး။ ၶႃၽူဝ်မေးၼႆႉ ၽူဝ်လႆႈမႃးၵွၵ်း မေးလႆႈမႃးၵမ် မႃးၸူးၵၼ်ၵေႃႈ ၼမ်ၵဝ်ႇထွၵ်ႇၼႂ်းပဵၼ်ၶၢင်သႄႉၼႆ ပေႃးမီးၶေႃႈမိုဝ်းၵေႃႈ ဢမ်ႇၵႂႃႇတၢင်းလႂ် ၵမ်းၼႆႉ ၵၢင်ၼႂ်ၵေႃႈ ၶႂ်ႈလုၵ်ႉၵေႃႈလုၵ်ႉ ဢမ်ႇၶႂ်ႈလုၵ်ႉၵေႃႈ မီးတီႈၶႃၽူဝ်မေးၵွႆး။ ၶႃၼႆႉ ၵျေႃႇၼႃႇ ၵျေႃႇၼႃႇ တုၵ်ႉၵတႃႇ သွင်ၵေႃႉၽူဝ်မေးၼႆႉ ၶႅမ်ႉၶႅၼ်ႇၼႃႇ ၵမ်းၼႆႉ ၶႂ်ႈၵႂႃႇၼႂ်း ၽူၼ်မႃးၼႃႇၼႆၵေႃႈဝႃႈလႆႈ လႅတ်ႇမႆႈၼႃႇ ႁၢမ်ႈၵႂႃႇသူၼ်ၼႆၵေႃႈဝႃႈလႆႈ။ ၶႃၽူဝ်မေးၼႆႉ မၼ်းပဵၼ်ၵူၼ်းၵျေႃႇ ၵူၼ်းၵျေႃႇတႄႉ ၵူၼ်းၵျေႃႇဝႃႈၼေႃႈ ၵူၼ်းဢထၢင်ႇမႅၼ်ႈတႄႉ ၵမ်းၼႆႉ လွမ်တူၺ်း ပေႃးဝႃႈမီးႁႆႈမီးၼႃးလႄႈ ၽူၼ်မႃးၼႃႇ ဢမ်ႇၵႂႃႇဝႃႈလႆႈလူး လႅတ်ႇမႆႈၼႃႇ ဢမ်ႇၵႂႃႇဢမ်ႇပဵၼ်လူး။ ၶႃၽူဝ်မေးၼႆႉ ၼွၼ်းယဵၼ်ယူႇၼႃႇ ပေႃးၽူၼ်မႃးတႄႉ ႁၢမ်ႈၵႂႃႇၼႆၵေႃႈယဝ်ႉၼႃႇ ၶႃလႆႈၵျေႃႇၼႃႇ ၵူဝ်ဝူဝ်းႁႃႁၢႆ ၵူဝ်ၵႂၢႆးႁႃလွတ်ႈၼႆၵေႃႈ ဢမ်ႇလႆႈဝႆႈ မဵဝ်း ၵႄႈၼႃႇ ၵမ်းၼႆႉ တေဝႃႈ ၶူဝ်းၵေႃႈ ပိူၼ်ႈလႆႈၼိုင်ႈၽိုၼ်လဵဝ်ဝႆႉလူး၊ ၶႃၼႆႉ ၼိုင်ႈတႃႇလၢႆၽိုၼ်လူး၊ ၶႃၼႆႉ ၼိုင်ႈတႃႇလၢႆၽိုၼ်လူး၊ မႃးယဵပ်ႉၵုပ်းၵၼ်ၼႃႇ၊ ၵႃႈလႂ်ယွၵ်းၸွၵ်းဢိတ်း ၵႃႈလႂ်ယွၵ်းယဵပ်ႉဢိတ်း ၵႃႈလႂ်ယွၵ်းယဵပ်ႉဢိတ်း။ ၽႅၼ်ႇၼႃႇ ပေႃးမႃးၵုပ်း ပေႃးမႃးမီးတႃႇလၢႆၽိုၼ်ၼႃႇ မႃးၵုပ်းၵၼ်ၼႃႇ ၼိုင်ႈၽိုၼ်လဵဝ် လႆႈမီးႁဝ်းၸဵတ်းပႅတ်ႇၽိုၼ်ၼႃႇ ၶႃၼႆႉ။ ၵႄႈၼႃႇ ဢၼ်ပိူၼ်ႈမီးတႄႉ ပိူၼ်ႈၼိုင်ႈၽိုၼ်လဵဝ်ဝႆႉၼႃႇၼေႃႈ၊ ႁၼ်သွမ်ႇၼႆၵေႃႈသွမ်ႇဝႆႉ ႁၼ်ၶွင်ၼႆၵေႃႈၶွင်ဝႆႉ။ ၶႃလႆႈပွင်ပွင်မႃးၼႆႉ ဢဝ်လမ်ၵုပ်း ပေႃးပွင်လမ်ၵေႃႈ ဢၼ်လႅင်ၵုပ်း ႁဵတ်းၼႆၵႂႃႇတီႈလႂ် သမ်ႉပေႃးၵုပ်းၵပ်း ဢမ်ႇမေႃလႆႈၼိုင်ႈလၢႆၽိုၼ်ဝႆႉ။ ၶႃၽူဝ်မေးၼႆႉ ႁဵတ်းၼႆယဝ်ႉ ၵမ်းၼႆႉ မီးမၼ်းၼႆႉ မၢၼ်ႈၼေႃႈလူး၊ ပေႃးမီးမၢၼ်ႈမႃးဝႃႈ ၽူဝ်ဝႃႈ သူဝႃႈသူၼႆဝႃႈ ဢီႈသင်ဢေႃႈၼႃႇ။ ႁိူၼ်းႁဝ်းၵေႃႈ တေလႆႈသိုပ်ႇထႅင်ႈယဝ်ႉ သူၶႂ်ႈ သိုပ်ႇဢီႈသင်မၼ်းၼႃႇ သိုပ်ႇပေမၼ်း သိုပ်ႇပေထႅင်ႈၽၢၵ်ႈမၼ်း ၶၢၵ်ႈၽၢင်ဢွၵ်ႇ သူၵေႃႈ ၽႂ်လႆႈမႃးယူႇလႆႈႁႃႉလႃႇ။ ႁိူၼ်းၼႆႉ လႆႈသိုပ်ႇထႅင်ႈၼႆ တေႁိုဝ် သိုပ်ႇပေထႅင်ႈၽၢၵ်ႈ ၶၢၵ်ႈၽၢင်ဢွၵ်ႇၼႆ သူဢမ်ႇတေၵဝ်ၵႂႃႇလႄႈမႃးယူႇဢႃႈ။ ပီႈၼွင်ႉတၢင်းၼႂ်းတေမႃးဝႃႈ သူၶႂ်ႈႁူႉ ၶဝ်ပၼ်လိၵ်ႈမႃးၼႃႇ ပၼ်မႃးၼႃႇ ႁဝ်းဝူၼ်ႉလႆႈၼႃႇ ဝူၼ်ႉလႆႈၵေႃႈလႃႈ ပီႈၼွင်ႉတၢင်းလႂ်တေမႃး တၢင်းၼႂ်း ပီႈၼွင်ႉတၢင်းၼႂ်း ဝူၼ်ႉတေမႃးဝႃႈၼႃႇ ပီႈၼွင်ႉႁဝ်းၵေႃႈမီးတၢင်းၼႂ်းၼႆႉ တုင်တေလုၵ်ႉမိူင်းလႂ်ပုၼ်ႉမႃး သူဝႃႈ ၸင်ႇဝႃႈၼႃႇ လုၵ်ႉမိူင်းၼႂ်းပုၼ်ႉမႃး သူၵေႃႈ မၼ်းမီးသူ ပီႈၼွင်ႉတၢင်းၼႂ်းတေမႃးယူႇလူၺ်ႈႁဝ်းၼႆႉ မၼ်းမီးၽႂ် ၵေႃႉလႂ်ၵေႃႈ ႁဝ်းဢမ်ႇႁၼ်ပီႈၼွင်ႉႁဝ်းၵႂႃႇယူႇမိူင်းၼႂ်းပွၵ်ႈ ၼႂ်းတွင်ႉႁဝ်းၼႆႉ။ ဢေႃႈ ၵေႃႈၼႂ်းတွင်ႉၼႆႉၵေႃႈ ၵေႃႈဢမ်ႇႁူႉၵေႃႈၼႃႇ ၼႆဝႃႈ။ သူႁွင်ႉလၢတ်ႈၵႆမႃး ၸမ်လၢတ်ႈဢဝ်ၼမ်မၼ်းၵူၺ်းလႄႈ တီႈမၢၼ်ႈမႃးၼႆႉ ၵဝ်မႃးၼႆႉၵေႃႈ ယဝ်ႉၵူၺ်းၼေႃႈ။ ၼႆႉပီႈၼွင်ႉတၢင်းၼႂ်း ပီႈၼွင်ႉတၢင်းၼႂ်း ယူႇၵႆၼႃႇၼႃႇၼေႃႈ။ ၵႆၼႃႇ ယူႇတၢင်းၼႂ်းပုမ်ၵေႃႈ ၼႆယူႇၼႃႇ ၼႆဝႃႈ။ ၸၢင်ႈပဵၼ်လႃႇ ၸၢင်ႈ ပေႃးႁၵ်ႉၵၼ်ၼႆတႄႉ ႁိူၼ်းၵၼ်ၼႆၵေႃႈ ယင်းၵၢင်ႈၵွၼ်ႇ သူၶႂ်ႈ ပေႃးၵူၼ်းၸင်းၵၼ်ၵေႃႈ ႁိူၼ်းၵၢင်ႈပဵၼ်ၵႅပ်ႈ ပေႃးၵူၼ်းႁၵ်ႉၵၼ်ၼႆ ႁိူၼ်းၵႅပ်ႈပဵၼ်ၵၢင်ႈ သူၶႂ်ႈ သူဝူၼ်ႉတူၺ်းလႃႈ။ ၽၵ်းဢွၼ်ႇသွင်သၢမ်ၽႅၼ်ႇၼႆၵေႃႈ ၽၵ်းၵွပ်ႇဢွၼ်ႇသိုဝ်ႇၽိုၼ်လဵဝ်ၼႆၵေႃႈ ၽူဝ်ဢွၼ်ႇမေးၵေႃႈ ႁၵ်ႉၵၼ်ပႅင်းၵၼ် ဢဝ်ၵႄႈၵႃႈႁိုဝ် မီးမႃးလုၵ်ႈၵေႃႉၵေႃႈ သူၼ်ႁႂ်ႈၵၢင်ႁႃႈၼႆၵႄႈၼႃႇ။ ၵႄႈၼႃႇ မၼ်းလႆႈသိုပ်ႇၶၵ်ႉ မၼ်းလႆႈမႄႈၶၵ်ႉႁိူၼ်းသင် သူၶႂ်ႈ ၼႆဝႃႈ။ ဢဝ်သူဝႃႈ ပေႃးၼၼ်ၵေႃႈ ပေႃးပေႃးဢမ်ႇၶႂ်ႈႁဵတ်းၵေႃႈ ဢဝ်လႄႈ ႁိူၼ်းၵၢင်ဝၢင်းၼႆႉ ဢမ်ႇႁဵတ်းဢႃႈ ၸူးႁိူၼ်းႁႃၼႆႉၵေႃႈယႃႇ ၼႆလႄႈ ၵမ်းၼႆႉ ယူႇ လုၵ်ႈမၼ်းၵေႃႈ ယႂ်ႇမႃးၼႂ်းပုမ်မၼ်းတိၵ်းတိၵ်း ယႂ်ႇမႃးၵူႈဝၼ်း တၼ်းမႃးၵူႈမိူဝ်ႈ ယႂ်ႇၸွမ်းလိူၼ် ပျွင်းပႅတ်ႇ လပ်းမူၼ်းမႃးတိၵ်းတိၵ်း ၵမ်းၼႆႉ ၵူၼ်းသွၼ်ႉၵူၼ်းၼၢႆးၵေႃႈ ပႃးၵႂႃႇ ပႃးပႆ ပႃးပႆ ၵႂႃႇၵႆၵေႃႈပႃး ၵႂႃႇၸမ်ၵေႃႈပႃး ၵႂႃႇတၢင်းၸၢၼ်းၵေႃႈပႃး ပုမ်ၵွင်ႇ ၵႂႃႇတၢင်းႁွင်ႇၵေႃႈပႃး ပုမ်မၢၼ်ႈ ဢမ်ႇၸႂ်ႈ ၵမ်းၵိူတ်ႇယဝ်ႉလူးၼေႃႈ ပုမ်ယႂ်ႇမႃး ယႂ်ႇမႃး ယႂ်ႇမႃးၼႆ ႁိုဝ်ၼၼ်ႉၼၼ်ႉ ၽူဝ်ဢမ်ႇထၢမ်ဢႃႈ ၼၵ်းဢႃႈ ဢဵၼ်သူပၢင်ႇဢႃႈ ၼၵ်းဢဝ်တီႈႁိုဝ်လႃႇ တေဝႆႉၵႃႈလႂ် ၸၢင်ႈဝႆႉၵႃႈလႂ်ၵေႃႈ သူပႃးၵႂႃႇၵၢတ်ႇၵႂႃႇပွႆး မေႃႈၵႂႃႇၵွႆး ပႃးလုၵ်ႈဢွၼ်ႇၼႂ်းပုမ်ႁေဝႃႈ သူတီႈမၼ်းမီးၼႂ်းတွင်ႉႁဝ်းလီလႃႇ သူပႃးၼႂ်းတွင်ႉ ႁႂ်ႈပိူၼ်ႈပၢႆႈၼႆၵွႆးဢႃႈ ပေႃးပႃးၵေႃႈၵွႆးၵႂႃႇယဝ်ႉ သူမၢႆပိူၼ်ႈၼႃႇ မၢႆ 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 ဢၢႆၽႂ်ၼေႃႈ တွင်ႇၶႄႈမီးႁဝ်းၵွႆး မၼ်းၸႂ်ႈမၢၼ်ႈၼႆဝႃႈ ၶဝ်တင်းၸၢၼ်းမၢၼ်ႈ မၼ်းလၢႆလၢႆၵေႃႉဢႃႈၼေႃႈ ၵေႃႈယဝ်ႉလႄႈ ပေႃး 10 လိူၼ်မႃး ၵိူတ်ႇတႄႉၼႃႇ ပေႃးၵိူတ်ႇတႄႉမႃး ပဵၼ်ၵူၼ်းၸၢႆးဢွၼ်ႇ ႁၢင်ႈလီၵျႃႉ ႁၢင်ႈလီၵျႃႉၼေႃႈ။ ၵမ်းၼႆႉ ၵွပ်ႈပိူဝ်ႈဝႃႈ ၶႃၽူဝ်မေးၼႆႉ မီးသိၼ်ၵမ်ႇမထၢၼ်ဝႃႈ ၸၢတ်ႈၼၼ်ႉၼေႃႈ ၸၢတ်ႈဢၼ်ၶႃမႃးပဵၼ်ၵူၼ်းၼႆႉလႄႈ သမ်ႇမႃႇၽၢၼ်ႇမႃးၵွတ်ႇၼႆႉလႄႈ ၶႃမီးသိၼ် သိၼ်ၼႆႉတႄႉ တင်ႈဢဝ်ပႃႇၼႃႇတိပႃႇတိၼ်ႇၼႃႇ ၵႃႇမေႇသုမုတ်ႉသႃႇသုရႃႇၼႆႉ ၽူဝ်ၵေႃႈမေး ၽူဝ်ၵေႃႈၵျၢင်ႉလီ မေးၵေႃႈၵျၢင်ႉမျၢတ်ႈ ၵွပ်ႈပိူဝ်ႈႁဵတ်းလႄႈ ၶႃသမ်ႉၽၢၼ်လႃႇ ၶႃပဵၼ်မီးသိၼ်ဢၼ်ၼၼ်ႉယူႇ သမ်ႉမႃးၼႆထႅင်ႈ ၸၢတ်ႈၵွၼ်ႇ ၸၢတ်ႈၵွၼ်ႇၼေႃႈ ၸၢတ်ႈၵွၼ်ႇၶႃၼၼ်ႉ သမ်ႉပဵၼ်ၶီႈလၵ်ႉဝႃႈ ၸၢတ်ႈၵွၼ်ႇၶႃၼၼ်ႉ ၶိုဝ်းမႃးပဵၼ်ၵူၼ်းၸၢတ်ႈၼႆႉ ၶႃသမ်ႉတွင်းၸၢတ်ႈၵၼ်ဝႃႈတူၺ်း ဢူႈမႄႈၶဝ်သမ်ႉၸႂ်ႉၵၼ် ၺႃးၵၼ်ၶိုၼ်းဝႃႈတူၺ်း ဢူဝ်ႈ ၵူၼ်းၼႂ်းလေႃးၵလူင်ၼႆႉ ဢမ်ႇၵႂၢင်လႂ်ၼေႃႈ ၽူဝ်လႄႈမေး မၼ်းၵိုၵ်းၵိုပ်းၵပ်းၸပ်းၵၼ်မႃးၼေႃႈ။ ၸၢတ်ႈၵွၼ်ႇၶႃၼၼ်ႉ မီးသိၼ်ၼင်လႃးလႃး ၶီႈလၵ်ႉၸၵ်ႉၶုတ်ႈၼႃႇ တၢၼ်ႇလႆႈႁင်ၵေႃႈဢဝ်ၼၼ်ႉဝႃႈ ၶဝ်ႈၼႂ်းသူၼ်ပိူၼ်ႈၵႂႃႇၵေႃႈ တၢၼ်ႇဢဝ်မၢၵ်ႇမၼ်းမၢၵ်ႇမွမ်ႇႁူဝ် တၢၼ်ႇဢဝ်မၢၵ်ႇမူင်ႈမၢၵ်ႇလၢင်းၵေႃႈဢမ်ႇႁူႉ ၵႂႃႇႁိူၼ်းပိူၼ်ႈၵေႃႈ တၢၼ်ႇဢဝ်ၼိင်ႈဢဝ်ယႃႈ မီးပၢၵ်ႇၼႃႈၶႃဢဝ်ၵူႈမဵဝ်း ပေႃးၶိုၼ်ႈႁိူၼ်းၽႂ်ၵေႃႈ ပိူၼ်ႈဝႃႈ တူၺ်းလီလီ တူၺ်းလီလီ တူၺ်းတိၼ်တူၺ်းမိုဝ်းလီလီ တူၺ်းလီလီ တူၺ်းလီလီၼႆႉ ဢဝ် ၸၢတ်ႈၵွၼ်ႇၶႃၼႆႉ ၶီႈလၵ်ႉတႄႉ လၵ်ႉႁင်ၵေႃႈမေႃယႃႉၼႃႇ လၵ်ႉၽႃႉပိူၼ်ႈမိူဝ်းလၢႆၵၼ်ႇ ႁဵတ်းဝႃႈတူၺ်း ပေႃးလၵ်ႉသႃႉပိူၼ်ႈမိူဝ်း သမ်ႉမိူဝ်းယႃႉပၢၵ်ႇၼႆႉ မိူဝ်းထၢၵ်ႇၵူၼ်းပႅတ်ႈ ႁဵတ်းဝႃႈ ပေႃးလၵ်ႉငွင်းပိူၼ်ႈမိူဝ်းပျွင်းၶဵဝ် ႁဵတ်းဝႃႈ မေႃၼႃႇ မေႃၸေး မေႃၸွတ်ႇ မေႃၶွတ်ႇ မေႃၶႅတ်ႇၼႃႇ ၶႃၼႆႉတႄႉ တႄႉဝႃႈ ၶႃမႃးၽၢၼ်ၸၢတ်ႈၼႆႉ ၵူၺ်းၵႃႈ ၶႃၶိုၼ်းမႃးလႆႈၵၼ်ၶိုၼ်း သီႇလႃႉၶႃမၼ်းၼႃႇ ၵမ်းၼႆႉ သီႇလႃႉၶႃၼႆႉ ပၼ်လုပၼ်လႅဝ် ပဵၼ်ၵူၼ်းသိုဝ်ႈၵူၼ်းယူဝ်းတႄႉတႄႉ ဢမ်ႇလိူဝ်မေးယဵပ်ႇၶီႈဝူဝ်းၽူဝ်ၼင်ႇမေးပၼ်ၼႆႉ တွင်ႈၵွႆႈၵႂႃႇတႄႉ ၼႆႉ ၼၢႆး ၼၢႆး ဢမ်ႇၸႂ်ႈလၢႆးသူယဵပ်ႇဝူဝ်းပိူၼ်ႈၼႆ ပေႃးဢမ်ႇမေးပၼ် ၵွင်မူၼ်းၶိုၼ်းႁိုဝ်လႆႈလႃႇၼႆ ဝူဝ်းပိူၼ်ႈလႅဝ် ၼႆလႄႈ မေး ဢမ်ႇမေးၵေႃႈ ၽူဝ်ၵေႃႈမေးပၼ်ၼႆ တွင်ႈဝႃႈ ၵူၼ်းၼႆႉ ပေႃးလႆႈယူဝ်းလႆႈယဵပ်ႇၶီႈဝူဝ်းလႆႈ မေးပၼ်ၵွၼ်ႇ ၵျႃႉတႄႉ ၵမ်းၼႆႉၼေႃႈ မီးလုၵ်ႈမႃး ၵမ်းၼႆႉ ၸၢင်ႈတၢင်ႇၸိုဝ်ႈၸိူင်ႉႁိုဝ်ယဝ်ႉ ၵမ်းၼႆႉ တၢင်ႇၸိုဝ်ႈဝႃႈႁိုဝ်ၼႆ သီႇလၵတ်ႉထၼႆဝႃႈ တၢင်ႇၸိုဝ်ႈဝႃႈ သီႇလၵတ်ႉထၼႆဝႃႈ ၵတ်ႉၼႃႇ ၵတ်ႉထ သီႇလၵတ်ႉထၼႆဝႃႈၼေႃႈ သီႇလၵတ်ႉထၼႆႉ ယႂ်ႇမႃး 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 ၵမ်းၼႆႉ ယႂ်ႇမႃးယဝ်ႉ ဝႆႉၼႆလူးၵွၼ်ႇၼေႃႈ ဢၢႆႈသီႇလၵတ်ႉထၼႆႉ ယႂ်ႇယႂ်ႇ ဝႆႉၼႆလူးၵွၼ်ႇ သမ်ႉၶိုၼ်းမႃးၶႆႈထႅင်ႈ မိူင်းလမ်ႇမဝတီႇ ၵမ်းၼႆႉ ဢွၼ်ၵၼ်ၸၢမ်းတွင်း ယၢမ်းၽွင်ၼႆႉ ပၼ်လွႆးလွႆး ပၢင်ပွႆးတြႃး ၸဝ်ႈႁေႃးမႃးသၢၵ်ႈသေႇ ဢၼ်ၸဝ်ႈတႄႉမႃးတႄႇပဵၼ်လုၵ်ႈၼႃႇတုၵတ်ႉတယဝ်ႉ ၸိုဝ်ႈဝႃႈ သီႇလၵတ်ႉတ ႁွင်ႉပၢၵ်ႇလၢတ်ႈႁူၺ်ႈၽႄ မိူင်းႁိူဝ်ႈႁိူဝ်ႈ မိူင်းႁိူဝ်ႈသႂ်ႇတွၼ်း ၵမ်းၼႆႉ ၶိုၼ်းမႃးၶႆႈထႅင်ႈ လမ်ႇမဝတီႇ ပိုၼ်းၸႄႈၵၢင် ထႃႇၼေႇၵွၼ်းၵိူၼ်း ၼႄပၼ်သထေး ၵႅၼ်ႇမီးငိုၼ်းၶိုၵ်ႉၶၢၵ်ႈၼႆႉ မိူဝ်ႈၵႆႈၼၼ်ႉ ပဵၼ်မိူင်းပၽဝပေႇၼႃႇ ဢၼ်သီႇလၵတ်ႉတၵိူတ်ႇၼၼ်ႉ ၵမ်းၼႆႉ သမ်ႉပဵၼ်မိူင်းလႂ်လႃႇၼႆ မိူင်းလမ်ႇမဝတီႇၼႆဝႃႈ ၵမ်းၼႆႉ ၼႂ်းမိူင်းလမ်ႇမဝတီႇၼႆႉ ဝၢၼ်ႈၵေႃႈႁိူင်း မိူင်းၵေႃႈၵျႃႉ ၵူၼ်းၵႃႉၶဝ်ၼႆႉ ၵဝ်မႃးၶူဝ်မႂ်းမႃးထၢင် တၢင်းလင်ပေႃးလိုမ်းမိူဝ်းဝႃႈ ၸဝ်ႈႁိူဝ်းၶဝ်ၼႆႉ ဢွၼ်ၵၼ်မႃး ၵဝ်မႃးမႂ်းမႃးၼႆႉ ဢူဝ်း ၵမ်ႈၽွင်ႈလႆႈပဵၼ်သၢမ်ႁူင်းၶဝ်ႈဢႃႈ။ ၵမ်ႈၽွင်ႈမႃးယူႇပေႃးထဝ်ႈ ဢမ်ႇၶိုၼ်းမိူဝ်း မၢင်ၸိူဝ်းမႃးယူႇပေႃးတၢႆဝႃႈ။ ဢူဝ်း ၵူၼ်းၼႆႉၼမ်လၢႆတႄႉ ၼႂ်းမိူင်းလမ်ႇမဝတီႇၼၼ်ႉၼေႃႈ။ ႁဵတ်းၼႆလႄႈ သမ်ႉမီးသထေးၼိုင်ႈဝႃႈ ၵမ်းၼႆႉ သမ်ႉမီးသထေးၼိုင်ႈ သထေးၶႃသွင်ၵေႃႉၽူဝ်မေးၼႆႉၵေႃႈ မၢၵ်ႈမီးလီပဵၼ် ၵတ်းယဵၼ်ၶႅမ်ႉၶႃႈ ဢုၵ်ႉၸႃႇၽၼ်ႇတႃႇ ၶဝ်ႈသႅင်ငိုၼ်းၶမ်း ၵမ်ႉၶိုဝ်ႇၵမ်ႉပဵင်းၶဝ် မီးမိူၼ်ၸိူင်ႉၶႃႈဝႃႈၼၼ်ႉၼႃႇ။ သထေးသွင်ၵေႃႉၽူဝ်မေးၼႆႉၵေႃႈ လီၼႃႇဝႃႈမႆႈ လီၼႃႇ ယဝ်ႉ ႁိူဝ်းသၢင်ႇၽေႃး ဢၼ်လႅၼ်ႈၼႂ်းၼမ်ႉၼႆႉ မီးယူႇ 5000 ၵၼ်းဝႃႈ ၶိင်းသထေးၵေႃႉၼႆႉၼႃႇ။ မူဝ်းၵႂၢႆးၸၢင်ႉမႃႉ တႃႇတေၵႃႉၸွမ်းၼိူဝ်လွႆၼႆႉ မီးယူႇမဵဝ်းလႂ် 5000 တူဝ်။ ဢဝ် ၽူဝ်ၵေႃႈမီး မေးၵေႃႈမၢၵ်ႈတႄႉၼေႃႈ။ ၵျႃႉတႄႉ ပေႃးလွင်ႈမၢၵ်ႈလွင်ႈမီးၼႆႉ ၶဝ်ၶႂ်ႈတၼ်းသထေးၼႆႉၼေႃႈ မၢၵ်ႈသမ်ႉပေႃးၽႅဝ် ၽႃပုၼ်ႉ မၢၵ်ႈပေႃးၽႅဝ်ႁူဝ်ၽီၾႆးပုၼ်ႉ မၢၵ်ႈပေႃးၽႅဝ်ၼမ်ႉ ၽႅဝ်ၼႂ်းၼမ်ႉၼႂ်းလိၼ်ပုၼ်ႉတႄႉ။ ၶႃၽူဝ်မေးၼႆႉ မၢၵ်ႈမီးလီပဵၼ်ၼႃႇ ၼႆဝႃႈ ၼေႃႈ။ ၵမ်းၼႆႉ ယဝ်ႉ ၵမ်းၼႆႉ မၢၵ်ႈဢၼ်ၽႅဝ်ၽႃပုၼ်ႉ မၢၵ်ႈသင်လႃႇ မၢၵ်ႈၽႃႉဝႃႈ။ ၽႃႉၼႆႉ ၼဵပ်ႉလႆႈလၢႆမၢၵ်ႈၵေႃႈဝႃႈ မၢၵ်ႈတႄႉ။ မၢၵ်ႈၽႅဝ်ၽီၾႆး မၢၵ်ႈလဵၵ်းၸီးဝႃႈ။ ၶူမ်ဝႃႈ ပၢႆႁဵဝ်ဝိတ်းဝိတ်းဢႃႈ ၵေႃႈဝႃႈ လဵၵ်းၸီးမၢၵ်ႈၵေႃႈဝႃႈ။ ၵမ်းၼႆႉ မၢၵ်ႈပေႃးၽႅဝ်ၶဵမ်ပုၼ်ႉၼႃႇ မၢၵ်ႈၼမ်ႉၼၼ်ႉၼမ်ႉလီၼႃႇ မၢၵ်ႈတၢင်းၵိၼ် မၢၵ်ႈႁူဝ်ၶူဝ်ႁူဝ်ယၢင်ႉ မၢၵ်ႈတဵမ်ထူဝ်ႇၵိၼ်ႁူဝ် မၢၵ်ႈတဵမ်ႁူဝ်မၼ်း ႁူဝ်ပိုဝ်ႉႁူဝ်သင်ၼႆႉ မၢၵ်ႈမူတ်းဢႃႈ။ ၶိင်းသထေးၼႆႉ မၢၵ်ႈမီးလီပဵၼ်ၼႃႇလူး ၵေႃႈယဵၼ်ၶျၢမ်းသႃႇတႄႉယဝ်ႉ။ ၵမ်းၼႆႉ ဝၢႆးၼၼ်ႉမႃး ၼၢႆးသထေးၼႆႉ ၸပ်းတွင်ႉပႃးတူဝ်ၵဝ်ႁေ ဢလူဝ်းဢိူၺ်း ၵိူတ်ႇဢွၵ်ႇမႃးယဝ်ႉၼႃႇ ပေႃး 10 လိူၼ် ၵိူတ်ႇဢွၵ်ႇမႃး ၵမ်းၼႆႉ ပဵၼ်ၵူၼ်းၸၢႆးဢႃႈ။ ပဵၼ်ၵူၼ်းၸၢႆးၼႆႉ ဢၢႆႈၵႄႇဢိူဝ်ႈၵေႃႈ ၸဵဝ်းယႂ်ႇၸဵဝ်းသုင်မႃး ၵမ်းၼႆႉ မိူဝ်ႈလဵၵ်ႉဝႃႈ ၸၢႆးဢွၼ်ႇ ၸၢႆးဢွၼ်ႇၼႆႉ ဢၢႆႈလႅင်ဢွၼ်ႇ ဢၢႆႈလႅင်ဢွၼ်ႇ ယႂ်ႇမႃးၵေႃႈ ဝႃႈ ဢၢႆႈၸၢႆးဢွၼ်ႇ ဢၢႆႈၸၢႆးဢွၼ်ႇ ယႂ်ႇမႃး ယႂ်ႇမႃး ၵွႆးၵႃႈ လုၵ်ႈၶဝ်ၼႆႉ လုၵ်ႈၶဝ်ၼႆႉ မၼ်းသမ်ႉမိူၼ်ၸႂ်ၼေႃႈ၊ လုၵ်ႈဢွၼ်ႇၵေႃႉၼႆႉ မၼ်းသမ်ႉမိူၼ်ၸႂ်၊ လုၵ်ႈၸၢႆးၶဝ်ၼႆႉ မိူၼ်ၸႂ်။ ႁဵတ်းသင်လႄႈ မိူၼ်ၸႂ်လႃႇ ၼႆၼႆႉ သမ်ႉၶႂ်ႈဝႃႈယၢပ်ႇလိူဝ်ၵႂၢမ်းဝႆႉၵေႃႈ ဢမ်ႇၶႂ်ႈ ဢမ်ႇပၼ်ၵိၼ် သမ်ႉၶႂ်ႈၵိၼ်၊ ဢမ်ႇပၼ်ၵႃႈ သမ်ႉၶႂ်ႈၵႃႈ။ ပေႃႈမႄႈလႃႇ ဢမ်ႇၸၢင်ႈလႃႇ၊ ပေႃႈဢမ်ႇၸၢင်ႈပေႃႉ လုၵ်ႈၵေႃႉလဵဝ်လူးၼေႃႈ။ ယဝ်ႉ ၵမ်းၼၼ်ႉ မၼ်းဢဝ်ယႂ်ႇမႃး ယႂ်ႇမႃး ယႂ်ႇမႃး ၼႃႇ ၼၢႆးသထေးသမ်ႉမၢၼ်ႇထႅင်ႈဢႃႈ မႂ်း ပေႃးမၢၼ်ႇမႃး ၵိူတ်ႇမႃးပဵၼ်လုၵ်ႈယိင်းဢွၼ်ႇ ၼႆတႄႉဝႃႈ ႁၢင်ႈလီၼႃႇ ၶီႇၶျႃႇတွၼ်းၶျုၵ်ႈၼႃႇ လုၵ်ႈၼၢႆးသထေးၵေႃႉၼႆႉၼႆႉ ၼၢင်းၼႆႉ တွင်ႇဢူးမႄႈ တွင်ႇတၢင်ႇၸိုဝ်ႈပၼ်ဝႃႈ ၼၢင်းသႅင်ၼေႃႇၸွႆႉ ၼႆဝႃႈၼႆတႄႉ ၼၢင်းသႅင်ၼေႃႇၸွႆႉၼႆႉ ၼႃႈယုမ်ႉဝႆႉၵမ်းလဵဝ်။ ယဝ်ႉ လုၵ်ႈၸၢႆးမၼ်းၼၼ်ႉ ဢၼ်ပဵၼ်ပီႈဢၢႆႈၼၢင်းသႅင်ၼေႃႇၸွႆႉၼႆႉ ဝႃႈဢမ်ႇလႆႈ သႂ်ဢမ်ႇမိူၼ် ပေႃးၸႂ်ႈၶိုၼ်ႈသမ်ႉလူင်း ပေႃးၸႂ်ႈလူင်းသမ်ႉၶိုၼ်ႈ ပေႃးၸႂ်ႈၵႂႃႇတၢင်းႁွင်ႇ ၵႂႃႇပွင်ႇတၢင်းၸၢၼ်း ပေႃးၸႂ်ႈတၢင်းတူၵ်း ၵႂႃႇမူၵ်းတၢင်းဢွၵ်ႇ။ ဢလူဝ်း ၵိၼ်တေၵိၼ်ၶဝ်ႈမိူဝ်ႈလႂ်ၵေႃႈ ဢူႈမႄႈပေႃးလႆႈႁဵတ်းပူႇၵၢင်ႉဢဝ်သေသေဝႃႈ ႁဵတ်းဝႃႈ ဢူႈမႄႈႁဵတ်းပူႇၵၢင်ႉႁႂ်ႈၵိၼ်ၶဝ်ႈၼႆ ႁွင်ႉႁႃၼၼ်ႉၼႃႇ။ ႁွင်ႉႁႃဝႃႈ ဢၢႆႈၸၢႆးဢိူၺ် ဢၢႆႈသႅင်ဢိူၺ် ဢၢႆႈၶမ်းဢိူၺ်ၼႆ ၶႂ်ႈႁိုဝ်ၵေႃႈမၼ်းႁိုဝ် ၶႂ်ႈႁိုဝ်ၵေႃႈယိၼ်းသီႇၸီႉပဵၼ်ဢဝ်ဝႃႈ။ ပေႃႈမႄႈဢမ်ႇၸၢင်ႈဝႃႈ ဢေႈ လႄႈၵေႃႈၼႆ ယႂ်ႇၵွင်ႈယႂ်ႇမႃး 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 ယႂ်ႇၵွင်ႈယႂ်ႇမႃး။ ပေႃႈမႄႈမႃးသႂ်ႇၸိုဝ်ႈမၼ်းဝႃႈ ဢသင်လႃႇၼႆ လတ်းဢမ်ႇလႆႈၼႆဝႃႈ။ ၸိုဝ်ႈမၼ်းၼႆႉ လတ်းဢမ်ႇလႆႈၼႆဝႃႈ။ ၸႂ်ႉဢမ်ႇလႆႈဢဝ်ၼႃႇ မၼ်းလတ်းဢမ်ႇလႆႈလႃႈ။ ၸႂ်ႉႁႅင်းၵေႃႈ မၼ်းတိုၼ်းႁဵတ်းဢႃႈ။ ပေႃးမၼ်းၶႂ်ႈႁဵတ်းၵေႃႈႁဵတ်း ဢမ်ႇၶႂ်ႈႁဵတ်းၵေႃႈ မၼ်းႁဵတ်းဢႃႈ။ လတ်းဢမ်ႇလႆႈၼႆဝႃႈ ၸိုဝ်ႈမၼ်းၼႆႉ။ ပေႃးဝႃႈလတ်းဢမ်ႇလႆႈၼႆ ႁူႉၵမ်းလဵဝ်ဢႃႈ။ ဝႃႈလတ်းလႆႈ ႁိူဝ်ႉ ၼႆၵမ်းလဵဝ်ဢႃႈ။ တေဝႃႈၵေႃႈဝႃႈ လတ်းလႆႈၼႆ ယႂ်ႇမႃးၵႃႈသုင်မႃးတႄႉ ၼၢင်းသႅင်ၼေႃႇၸွႆႉၵေႃႈ ယႂ်ႇမႃးၸွမ်းပီႈဢၢႆႈမၼ်းၼႃႇ ယႂ်ႇမႃး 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 ဢလူဝ်း သၢၵ်ႈလတ်းလႆႈၼႆႉ လႆႈမႃး 12 13 14 15 16 ယႂ်ႇမႃး 17 18 19 ယဵပ်ႇၶဝ်ႈၸမ် 20 ဢႃႈ လႆႈ ပေႃးၵႂႃႇၼႂ်းဝၢၼ်ႈၼႂ်းၼႃး ၵႂႃႇၵႃႈလႂ်ၵေႃႈယဝ်ႉ ပေႃးၵႂႃႇမႃး ပေႃးၼႆ တေဢူႈမႄႈလႆႈယွင်ႇငိုၼ်းတိၵ်းတိၵ်းဢႃႈ။ ၵႂႃႇတၢဝ်းမေးပိူၼ်ႈ ၵႂႃႇတၢဝ်းလုၵ်ႈပိူၼ်ႈ ၵႂႃႇၵၼ်ႉဢၼ်ၼႆႉ ၵႂႃႇၵၼ်ႉဢၼ်ၼႃႈ ၵႂႃႇၸိုၵ်းၵိၼ်ယႃႈ ၵႂႃႇၸိုၵ်းၵိၼ်လဝ်ႈ ပိူၼ်ႈမႃးယွၼ်းၽႅဝ်ႁိူၼ်း ၽႅဝ်ႁိူၼ်းၼႆတႄႉ ဢၼ်ၼႆႉတႄႉ လတ်းလႆႈဢဝ်လူး ၶႅၼ်းၼႃႇ။ ပေႃးၵႂႃႇမႃးၼႆ ပေႃးမႃးၵမ်းၼႆ ပိူၼ်ႈလမ်လူင်းမႃးၵမ်းလဵဝ် ဢၼ်ၼႆႉ မိူဝ်းၵူတ်ႉၵူၼ်းၼၼ်ႉ ဢၼ်ၼႆႉ မိူဝ်းႁဵတ်းၵူၼ်းၼႆႉ ၵၼ်ႉဢီႈၼၼ်ႉ ၵၼ်ႉၼႆႉၼႄႇ။ ၸၢႆး မႂ်ၵၼ်ၼၼ်ႉ မႂ်ၵၼ်ၼၼ်ႉႁႃႉ ၼႆ သထေးၵေႃႈ ပၼ်တိၵ်းပၼ်တိၵ်း ၸၢႆး မိူဝ်ႈပီႈႁၢႆႉမေႃႈ ၶွင်မႂ်းၼႆႉ လတ်းပေႃးဢမ်ႇလႆႈလႄႈမေႃႈ လတ်းပေႃးဢမ်ႇလႆႈၼႆ။ ၸၢင်ႈပဵၼ်ႁဝ်းပဵၼ်သထေးၼေႃႈမေႃႈ တေႃႇၶဵင်ႇသိင်ႇပဵၼ်ယိမ်းၸႂ် သုတ်းလႄႈ ၵဝ်ၶႂ်ႈၵႂႃႇ ၵဝ်ၶႂ်ႈဢဝ် ၵဝ်ၶႂ်ႈတိုတ်ႉ ၵဝ်ၶႂ်ႈၸၼ် ပေႃးႁၼ် ၵဝ်ၶႂ်ႈဝၵ်ႈ ၵဝ်ၶႂ်ႈလၢၵ်ႈဢဝ်ယူႇ တေႃႇၶဵင်ႇပဵၼ်သိင်ႇပဵၼ်ယိမ်းၵေႃႈ သိင်ႇတဵမ်သိင်ႇၼႃႇ ၸၢႆးမၼ်းၸၢင်ႈဝႆႉ လွႆးလွႆး မၼ်းၸၢင်ႈဝႆႉ ဢိတ်းဢိတ်း မိူဝ်ႈဝႃႈ မဵဝ်းၵႂႃႇႁဵတ်းၽိတ်းၼႆ ပိူၼ်ႈပျေႃႇလူး ပျေႃႇ ပျေႃႇ ပေႃးၵဝ်ပျေႃႇၵဝ်ပေႃး ႁဵတ်းၼႆလႄႈ ဝႃႈယၢပ်ႇတႄႉ ဢၢႆႈၼႆႉၼေႃႈ လွင်ႈလူႇလွင်ႈတၢၼ်းၼႆႉ ပေႃႈမႄႈၵႆႉလူႇၵျႃႉ မၼ်းလူႇ ၸိူင်ႉၵႃႈသူင်ႇသွမ်းမၼ်းၵႃႈ ပိူၼ်ႈႁဵတ်းပွႆးႁဵတ်းလၢမ်းမၼ်းၵဵပ်း မၢင်ပွၵ်ႈ ပေႃႈမႄႈႁဵတ်းပွႆးႁဵတ်းလၢမ်းၼႆတႄႉ သတ်ႉထႃႇၸႃႇၵဝႃႈ သိင်ႇၵွင်ႇသိင်ႇမွင်း ပေႃးမွင်းယွင်ႈယွင်ႈ ပိူၼ်ႈတေၵႂႃႇၵျွင်းမၼ်း ဢွင်ႈပွင်ၵႂႃႇႁဵတ်း ၼႃႇ ၵၢၼ်လီယူႇ တင်းၵူႈမိူဝ်ႈၵူႈမိူဝ်ႈၼေႃႈ။ ပေႃႈမႄႈပေႃးဢမ်ႇၸၢင်ႈဝႃႈႁိုဝ်တႄႉယဝ်ႉ ၼၼ်ႉၼႃႇ ဢၢႆႈလတ်းလႆႈမၼ်းၼႆႉ ႁဵတ်းၼၼ်ယဝ်ႉ ထိုင်မႃးတႃႇပွၵ်ႈၼိုင်ႈ ၵမ်းၼႆႉ ထိုင်မႃးတႃႇပွၵ်ႈၼိုင်ႈ ဢၼ်ပဵၼ် ဢူၺ်းၵေႃႉမၼ်းၸိူဝ်းၼၼ်ႉၼေႃႈ တပဵၼ်ၼႂ်းဝၢၼ်ႈၼႂ်းသူၼ် ပေႃႈလဵင်ႉၼႆဝႃႈ တႃႇႁဝ်းၵႂႃႇႁႃၵႃႉႁႃၶၢႆ တၢင်ႇဝၢၼ်ႈတၢင်ႇမိူင်း ႁဝ်းၵႂႃႇႁိုဝ်ၼႆဝႃႈ ၵႂႃႇလႆႈဢၢႆၶဝ်။ ဢဝ်ငိုၼ်းဢဝ်ၶမ်းၵႂႃႇ ႁဝ်းၵႃႉမိူင်းပိူၼ်ႈၼေႃႈ၊ ႁဝ်းဝႆႉလႅတ်းလႅတ်း ႁဝ်းဝႆႉသႅဝ်းသႅဝ်းၼေႃႈ၊ ႁဝ်းၵႂႃႇၶၢႆၵႃႉ ၵႃႉလႆႈတႄႉ ၵႄႈမႂ်းတႄႉတႄႉ မႂ်းဢွၼ်ၵၼ်ၵႂႃႇႁေ ၼၼ်ႉၼႃႇ။ ဢလိူင်ႇဢၼႄႇ မၼ်းၼမ်လဵၼ်ႈဝႆႉၸူႉၵွင်ႈဝႃႈ၊ မၼ်းလဵၼ်ႈဝႆႉၸူႉၵွင်ႈ ၵမ်းၼႆႉ ၸူႉဢၼ်မၼ်းလဵၼ်ႈၼၼ်ႉ ယိုင်ႁၢင်ႈဢႃႈၼႆႉ ၼၢင်းသွႆႈယဵၼ်ႇၼုၼႆဝႃႈ၊ ပဵၼ်ၸူႉလီၵၼ်ဢၼ်ၼၼ်ႉ၊ ပဵၼ်လုၵ်ႈသထေးၵေႃႈယဝ်ႉ။ ၵူၺ်းၵႃႈ ဢေးၼႆႉ ပဵၼ်ၵူၼ်းလီၵွင်ႈၵေႃႈ လႄႈ မၼ်းၵေႃႈ ပႆႇလႆႈထၢမ်ၵေႃႈ မၼ်းလဵၼ်ႈဝႆႉၼၼ်ႉ လၢႆၵူၺ်း လႄႈ ၵမ်းၼႆႉ မၼ်းဢွၵ်ႇဝႃႈ ၼႆႉ ပေႃးဢမ်ႇၵႂႃႇၵႃႉၼႆ မၼ်းတေဢမ်ႇပဵၼ်ယဝ်ႉ၊ ၵေႃႈလႆႈၵႂႃႇၵႃႉလူးၵွၼ်ႇ ၼႆဝႃႈ။ ထိုင်မႃးတႃႇဝၼ်းၼိုင်ႈ ၵမ်းၼႆႉ မၼ်းသွၵ်ႈၼႂ်းႁိူၼ်းၶဝ်ၼၼ်ႉဝႃႈ၊ သွၵ်ႈၵွၵ်းၵွၵ်းၵႅၵ်ႉၵႅၵ်ႉ သွင်ႇၸွပ်ႇပီႇ ၸွပ်ႇၵွၵ်းပီႇၵွၵ်းၶၢႆ ယၢႆႈတူၺ်းၼႂ်းတိုၵ်ႉ ၼႂ်းၵၢင်ႇ ၼႂ်းထူင် ထွၵ်ႇတူၺ်း လွမ်တူၺ်း ႁႃတူၺ်း မၼ်းဢမ်ႇႁၼ်သင် သွၵ်ႈသွၵ်ႈဢႃႈ မႃး ဢူႈၶဝ်ထၢမ်ဢႃႈ မိူဝ်ႈႁၢင်ႈဢၢႆႈ ႁၼ်ၵဝ်ၶႂ်ႈႁၼ် မႂ်းၶႂ်ႈႁၼ်သင်ဢႃႈ၊ ၶႂ်ႈႁၼ်သင်၊ ၶႂ်ႈႁၼ်ၵုသူဝ်ႇ၊ ၵုသူဝ်ႇသင်ဢႃႈ၊ သူလူႇသေႇသေႇ၊ ပေႃးလူႇမိူဝ်ႈလႂ်ၵေႃႈ လႆႈၵုသူဝ်ႇၼမ်ဢႃႈ၊ လူႇမိူဝ်ႈလႂ်ဝႃႈ လႆႈၵုသူဝ်ႇၼမ်ဢႃႈ၊ ဝတ်ႉၵေႃႈၵမ်ႇႁၼ် ၵျၢၵ်ႈၵေႃႈၵမ်ႇႁၼ်၊ သူဝ်ႇပဵၼ်လႆႈသဵင်ႈၵုသူဝ်ႇ လူႇသေႇသေႇ ၵေႃႈသွၵ်ႈတူၺ်းၼႆႉ မိူဝ်ႈလဵဝ်ယင်းဢႃႈ ၵုသူဝ်ႇဢႃႈ ပေႃးၼမ်ၵေႃႈ လႆႈဢဝ်ၶၢႆဢိူဝ်ႈ။ ဢႃးလူဝ်း ဢၢႆႈၼႆႉ လၢတ်ႈလႆႈတႄႉမႃးဢိူဝ်ႈ။ ၵုသူဝ်ႇၼႆႉ ပေႃးမၼ်းလူႇတၢၼ်းမႃး တေႁိုဝ်လႆႈလႃႇ။ သူလႆႈၵေႃႈ ထွၵ်ႈတူၺ်းၼၼ်ႉၼႃႇ။ ၶွင်ဢူႈမႄႈဝႃႈ လႆႈၵုသူဝ်ႇၼမ်ၼႃႇမႃးၼႆႉ ၵေႃႈတေဢဝ်ၵႃႉဢဝ်ၶၢႆၼႆႉ ၵုသူဝ်ႇၼႆႉ မီးလႂ်။ မၼ်းလိူင်ဢႃႈ လႅင်ဢႃႈ လမ်ဢႃႈ ပဵၼ်ႁိုဝ် ၵုသူဝ်ႇ သူဢဝ်လႆႈၼမ်ၼႆႉဢႃႈ။ ဢၢႆႈဢိူၺ်း ဢၢႆႈ မဵဝ်းၵႃႈလေႃးၵလူင်ၼႆႉတႄႉ မၼ်းၸၢင်ႈဝႃႈတႄႉမႃး မႂ်းၼႆႉတၼ်တိၵ်းတႄႉၼေႃႈ ဢၢႆႈၼေႃႈ။ ပိူၼ်ႈဝႃႈၵုသူဝ်ႇ မႂ်းဝႃႈၵုသူဝ်ႇ ၵုသူဝ်ႇ မႂ်းလူဝ်ႇဢဝ်ၶၢႆၼၼ်ႉၼႆႉ မၼ်းႁိုဝ်ၸႂ်ႈၸိူင်ႉၼၼ်လႃႇ ဢၢႆႈဢိူၺ်း ဢၢႆႈ လူဝ်ႇဢဝ်ငိုၼ်းဢဝ်ၶမ်း ဢဝ်ၶူဝ်းဢဝ်လဵင်ႉ ဢဝ်ၵိင်ႇမေႃႈၸေႃႉဝၢၼ်ႇၼႆႉ ၵႂႃႇၶၢႆ မႂ်းတေဢဝ်ၵုသူဝ်ႇသင်ၵႂႃႇၶၢႆ။ ၶွင်သူလူႇမႃးၼႆႉ မၼ်းၼမ်မႃးၵေႃႈ ယိၼ်းလႆႈၼႆႉ 3 ဝၼ်း 7 ဝၼ်းဝႃႈႁႅၼ်းလူႇဢႃႈ၊ 3 လိူၼ် 7 လိူၼ်ဝႃႈႁႅၼ်းလူႇဢႃႈ။ သဵင်ၵွင်သဵင်မွင်း ပေႃးႁႂ်ႈၵူႈလိူၼ်ၵူႈလိူၼ် ႁႂ်ႈၵူႈပီၵူႈပီၼႆႉ ယိၼ်းဝႃႈသူလႆႈၵုသူဝ်ႇၼမ်ၼႃႇလူး ယူႇသူဝႆႉၵႃႈလႃႈၼႆႉ ၼႄၵေႃႈပွၵ်ႈလူး ၼႆဝႃႈ။ ဢႃးလူဝ်း ဢူၺ်း ၵုသူဝ်ႇၼႆႉ ဢၼ်ႁဝ်းပေႃႈလုၵ်ႈမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇၸိူဝ်းၼႆႉၼႃႇ ဢၢႆႈပဵၼ်ၵုသူဝ်ႇၸွႆႈမႂ်း။ ႁိူဝ်းသၢင်ႇၽေႃးမီးယူႇ 5000 ၵၼ်းၼႆႉ ဢၼ်လႅၼ်ႈၸွမ်းၼမ်ႉ သမ်ႉဢၼ်ဝူဝ်းၵႂၢႆးတၢၵ်ႇ ဝူဝ်းမႃႉ ဝူဝ်းၵႂၢႆး ဢၼ်တၢင်ႇတၢင်ႇ တိုတ်ႉတိုတ်ႉလၢၵ်ႇလၢၵ်ႇ ၸၢင်ႈဝႃႈၸိူင်ႉၼႆ မီးယူႇမဵဝ်းလႂ် 5000 တူဝ်လူးဢၢႆႈ။ ဢၼ်ၼႆႉ ၵုသူဝ်ႇၽၢၼ်ႇမႃးပဵၼ် မိူဝ်ႈဝႃႈ မႃးၸႂ်ႉ မႃးၸႂ်ႉ ပေႃးဢူႈႁဝ်းတေဝႃႈလႄႈ ဝူဝ်းၵႂၢႆးၸၢင်ႈမႃးၼၼ်ႉ ၵုသူဝ်ႇၽၢၼ်ႇပဵၼ်ၸႂ်ႈ ဢမ်ႇၸႂ်ႈ မၼ်းပဵၼ်သင်လႃႇ ၶဝ်ၵွပ်ႈၵၼ်ၼႆႉ မၼ်းဢွၵ်ႇမႃးၵႃႈႁိုဝ် မၼ်းၸႂ်ႈၵုသူဝ်ႇၽၢၼ်ႇ ၶဝ်ၸွမ်းၽွၵ်ႇၵၼ်ၼႆႉ ဢွၵ်ႇမႃး ၵုသူဝ်ႇယင်းၽၢၼ်ႇပဵၼ်ဢၼ်ၸိူဝ်းၼၼ်ႉ ဢႃးလူဝ်း သူၵူၼ်းလူႇၵူၼ်းတၢၼ်းၼႃႇ ဢမ်ႇႁူႉႁၢင်ႈ ၵူၼ်းၼမ်လႆႈဝူဝ်းၵႂၢႆးဝႃႈ ၵုသူဝ်ႇၽၢၼ်ႇဝႃႈ ၵုသူဝ်ႇသင်ၽၢၼ်ႇၼႃႇ ၶဝ်ၵွၼ်ႇၵၼ်ၽၢၼ်ႇၵၼ်ၵူၺ်းၶဝ် ၶဝ်ၵိူတ်ႇဢွၵ်ႇမႃး လၢတ်ႈလႆႈတႄႉ ဢၢႆႈဢိူၺ်း ဢၢႆႈ ၼႆႉယင်းပႆႇပေႃးဝႃႈၼႆ မိူဝ်ႈဝႃႈ ပေႃးလိူၼ်သီႇၼႆႉ ႁဝ်းပေႃႈမႄႈလုၵ်ႈလႆႈႁႅၼ်းလူႇလူင် မိူဝ်ႈဝႃႈ ၼႃႈတၢင်း 7 လိူၼ်ပၢႆ 7 ဝၼ်းမႃး ႁဝ်းတေလူႇၼႂ်းတူဝ်လိူၼ် 11 မူၼ်း မူၼ်းၼႆႉ မူၼ်း ငၢႆႈငၢႆႈ လူႇတိၵ်းတိၵ်းလႃႈ လူႇတိၵ်းလႃႈ ႁူမ်ႈမႃးႁၢင်ႈႁႅင်ႈ ၵႃႉဢမ်ႇၵႃႉထႅင်ႈ ပွင်လူႇတိၵ်းၽႃၼႃႇမႃး ၵဝ်တႄႉၵမ်ႇလူႇၵဝ် ၵမ်ႇတၢၼ်းၵဝ် ပေႃးမီးၵေႃႈလူဝ်ႇႁွမ် ၵေႃႈလူဝ်ႇႁႃဝႆႉ ပေႃးၼၼ်ၵေႃႈလူဝ်ႇလႆႈမေး မီးပီႈၸေးတေဢဝ်မေးတေႁိုဝ် ဢၢႆႈ ပေႃးႁဝ်းလူႇၵေႃႈ ႁဵတ်းႁႃမႃးငၢႆႈ ငၢႆႈတီႈဢႃႈ လူႇၵေႃႈႁႃငၢႆႈဢႃႈ တွင်ႈၶႄႉၵူၼ်းဢၼ်ႁပ်ႉတၢင်းလူႇ ဢဝ်လူႇမုၼ်ၸဝ်ႈၸိူဝ်းၼႆႉ မႃးၸွႆႈႁဵတ်းၵၢၼ်ၵေႃႈဢမ်ႇၸႂ်ႈ တီႈဝႃႈႁဵတ်းငၢႆႈႁႃငၢႆႈ ၶဝ်ၸိူဝ်းၼၼ်ႉၵေႃႈ ဢမ်ႇပၼ်ၶိုၼ်းၼေႃႈ ၶဝ်ၵိၼ်ၵေႃႈၶီႈဝႆႉလူး ဢမ်ႇမီးထူင် ဢၢႆႈၼႆႉ ယၢပ်ႇတႄႉဢႃႈ ပေႃးထၢၼ်ႈၼၼ်ႉ မၼ်းပႆႇပွႆးပေႃးလႆႈ ပွႆးၼႃႇ လိူၼ်သီႇမႂ်ႇၶမ်ႈ ႁဝ်းတင်ႈပွႆးၼႃႇ ဢၢႆႈ တေႁဵတ်းပွႆးလူင် ယႂ်ႇယႂ်ႇ ၵႂၢင်ႈၵႂၢင်ႈၶႂၢင်ၶႂၢင် ၵမ်းၼႆႉ တေလူႇတေတၢၼ်းၼႃႇ ဝႃႈဝႃႈ 7 လိူၼ် 7 ဝၼ်းၼႆႉ ပေႃႈတေလူႇ မႄႈတေလူႇ ၼွင်ႉမႂ်းၵေႃႈတေလူႇ မႂ်းလူမ်ႉလူမ်ႉတၢၼ်းႁႃႉ လူမ်ႉလူမ်ႉလူမ်ႉ ၵဝ်တေၵႂႃႇၵႃႉမိူင်းၵႆၽႆးလႃး ပေႃးၼႆ ၵဝ်တေဢဝ်ႁိူဝ်းသၢင်ႇၽေႃးပေႃးၵႂႃႇတႃႇ 3000 ဢႃးလူဝ်း ႁိူဝ်း 5000 ၵူၺ်း ပေႃးၵႂႃႇ 3000 ၵိုတ်း 2000 ၵူၺ်း ပေႃးမႂ်းၵႂႃႇလႆႈမႃးတႄႉ ၶႅၼ်းၼေႃႈ ပေႃးမႂ်းၵႂႃႇသုမ်းမႃး မၼ်းၼႆႉ မႂ်းလႆႈႁၢင်ႈမႃးလၢႆ ၼႆႉ ၵူၼ်းထဝ်ႈၼႆႉ ၶႂ်ႈမင်ႇၵလႃႇပၼ်ပိူၼ်ႈ သုမ်းလၢႆလၢႆ။ ၶွင်မၼ်းမီးၵုသူဝ်ႇလူး မၼ်းလူၺ်ႈပွၵ်ႈ မၼ်းတၢၼ်းၼႆႉပွၵ်ႈလႄႈ ၸၢင်ႈမီးယၢင်ႇထွၵ်ႈပၼ်မႂ်း။ မႂ်းဢဝ်ၵႂႃႇၼမ်ၵေႃႈ မႂ်းသုမ်းဝႆႉ။ ဢမ်ႇသုမ်းၵူၺ်း။ မိူဝ်ႈပေႃးၵႂႃႇၵႄႇၵေႃႈ သုမ်း ႁႃလၢႆ ပေႃးၵိၼ်ႁၢႆၸၢႆႇသဵင်ႈ လႄႈဢဝ်ၵႂႃႇ တေပၼ်ၵႂႃႇလႄႈ ပေႃးၼၼ် ၵဝ်ပၼ်မႂ်း 1500 ၵၼ်ၼႄႇ။ 1500 ၵၼ်ၼႄႇ ၵႄႇၵႂႃႇဢိတ်းၼိုင်ႈ။ ဢဝ်ၵႂႃႇ 2000 ၼႄႇ။ 1500 ၵေႃႈ ဢၢႆႈ ဝႆႉပၼ်ၵဝ် 3500 ၼၼ်ႉၼႃႇ မႂ်း ၼၼ်ႉမႃးယူႇ။ ပႅၵ်ႇပေႃးၼၼ်ၵေႃႈ ၵဝ်တေၵႂႃႇ 1500 ၵၼ်ၼေႃႈ။ ၸႂ်ႁိုဝ်သင်ၽေႃႈၼႆႉ ပေႃးၵႂႃႇ 1500 ၵၼ်ၼႆတႄႉ ၵဝ်မျၢတ်ႈမႃးၵေႃႈ ပဵၼ်ပုၼ်ႈၵဝ် တေယွၼ်းမေးၵဝ်ၼႃႇ။ ၵဝ်လဵၼ်ႈဝႆႉ ၼၢင်းသွႆႈယဵၼ်ၼူၺ်ႉ ၸူးႁႃႁၵ်ႉၵၼ်ၼႃႇဝႃႈ။ ၵွႆးၵႃႈ ဝၢႆးၵဝ်ၵႂႃႇ ဝၼ်းသွင်ဝၼ်း ဢူဝ်ႈ ၵေႃႈထၢမ်မႃး ပႂ်ႉၵႃႈႁိူၼ်းၼႆႉၼႆႉ ၵဝ်မႃးပႂ်ႉၵႃႈႁိူၼ်းၼႆႉ ၵေႃႈလႆႈမႃးယွၵ်ႇၵႄးပၼ်ၶဝ်လႆႈ ၶဝ်ၶႂ်ႈလႆႈၵေႃႈလႆႈၵႃႈ မျၢတ်ႈမျၢတ်ႈလႄႈၵွၼ်ႇ။ ပေႃးၵႂႃႇထၢမ်မႃးၼႃႇ ဝၢႆးၵဝ်ၵႂႃႇ 2 ဝၼ်း ဢဝ်မႃးၵမ်းလဵဝ်ၼႃႇ ၸူးၵဝ်ၼႃႇ။ လဵဝ်ၵႂႃႇမႃးလႆႈ မျၢတ်ႈၼႃႇ မႃးတၢင်းႁဝ်း လူဝ်ႇႁဵတ်းပွႆးႁဵတ်းလၢမ်းၼႆႉ လူဝ်ႇၵူၼ်းၸႂ်ႉၵူၼ်းသွႆ လူဝ်ႇၵူၼ်းၸႂ်ႉၵူၼ်းသွႆမႃးဝႃႈ။ မၼ်းဢဝ်ၶတ်းၸႂ်ၵျူဝ်းၵျႃးၼေႃႈ ဢဝ်ၸူဝ်ႈတပႄးမၼ်းၼႆႉ ဢဝ်တပႄးၼႆႉ ဢဝ်ၵႂႃႇ 3000။ ၵမ်းၼႆႉ ငိုၼ်းၶမ်းတၢင်ႇၵႂႃႇ ႁိုဝ်သင်ၽေႃႈၼႆႉ 1500 ၼေႃႈ ၼိုင်ႈလမ်းၼႆႉ သွင်ၵေႃႉ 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 ႁေႃႈလူင်းလူင်းၵႂႃႇ ၵမ်းၼႆႉ ႁေႃႈလူင်းလူင်းၵႂႃႇမိူင်း ၵႂႃႇမိူင်းၵလိင်ႇၵရဵတ်ႈပုၼ်ႉၼေႃႈၼႃႇ။ ပေႃးမိူဝ်းၽႅဝ်မိူင်းၵလိင်ႇၵရဵတ်ႈ မိူင်းၶႅၼ်းတႃႁိုဝ်ပုၼ်ႉ ငၢမ်းၼႆၵေႃႈ လူဝ်ႇၵျေႃႇၼႃႇ ၵမ်းၼႆႉ မိူင်းၼၼ်ႉတႄႉ မိူင်းၵႆႇလၢၵ်ႈႁၢင် မိူင်းၼၢင်းလၢၵ်ႈထိၼ်ႇၵႂႃႇလူး မိူင်းပိူၼ်ႈလႅတ်းလႅတ်းသႅဝ်းသႅဝ်းဢႃႉၼေႃႈ။ မိူင်းပိူၼ်ႈလႅတ်းပိူၼ်ႈသႅဝ်းတႄႉ ၵမ်းၼႆႉ ၵၢင်ဝၼ်းတေတူၵ်းမူၵ်း ဝၼ်းတေႁၢႆမႃးၼေႃႈ မႄႈယိင်းဢွၼ်ႇ ပဵၼ်သၢႆ ပဵၼ်သၢႆမႃး မႃးႁွင်ႉၶဝ်မိူဝ်းၵႆႁိူၼ်းဝႃႈ မိူဝ်းႁွင်ႉၶဝ်မိူဝ်းၵိၼ်ၶဝ်ႈဢႃႉ မႃးႁွင်ႉၶဝ်မိူဝ်းႁဵတ်းၶႅၵ်ႇ လႄႈ ဝႃႈတႄႉႁိုၼ်း ႁိုၼ်း သၢဝ်ဢွၼ်ႇၶဝ် မႄႈႁၢင်ႉဢွၼ်ႇၶဝ် ဢၼ်ၼၼ်ႉ မၼ်းမႃးယွၼ်းငိုၼ်းၶဝ်ၼႃႇၼေႃႈ။ ပီႈမိူင်းၵႆဢိူဝ်ႈ ပီႈမိူင်းၵႆဢိူဝ်ႈ သူတႃႇမႃးၽႅဝ်မိူင်းႁဝ်း မႃးၽႅဝ်တီႈယူႇတီႈသဝ်းၼွင်ႉ တႃႇတေသႂ်ႇတွင်ႉႁဝ်း သူပေႃးဢမ်ႇဝူၼ်ႉတႃႇႁႂ်ႈမႃး တႃႇတေၵိၼ်တေၸႃႉ ပေႃးဢမ်ႇမီးဢၼ်ဝူၺ်ႇၽၢၼ်ႇၽိူၼ်ၼွင်ႉႁဝ်းၶဝ်ၶႃႈ။ ပီႈမိူင်းၵႆၶဝ် လုၵ်ႉမိူင်းလႂ်မႃးၶႃႈ လုၵ်ႉလမ်ႇမႃးတီႈမႃး လုၵ်ႉလမ်ႇမႃးဝတ်ႉတီႈမႃး ၼွင်ႉၶဝ် မႃးၽႅဝ်မိူင်းႁဝ်းၶႃႈၼႆႉ ပဵၼ်ဢမ်ႇလႆႈတၢင်းၵိၼ်မႃးၸွႆႈ ပဵၼ်ဢမ်ႇလႆႈတၢင်းၵိၼ်မႃးၵမ်ႉ ပဵၼ်ဢမ်ႇလႆႈတၢင်းၵိၼ်တၢင်းယမ်ႉမႃးပၼ်ၼၢင်းၶႃႈလႃႈ။ ပၼ်ငိုၼ်းမူးပၼ်ငိုၼ်းပေႉၶႃႈလႄႈ ပီႈႁဝ်းၶဝ်ၼႆႉ ပိူၼ်ႈမေႃဝွၼ်း ပိူၼ်ႈမေႃယွၼ်းၼႆႉ ၵမ်းၼႆႉ မႃးယွၼ်းမႃး မေႃၶမ်ႈဝၢင်း ပၼ်ၵႂႃႇၵေႃႈပျႃး ပေႃးၶမ်ႈၽုၵ်ႈမႃးထႅင်ႈ ပၼ်ထႅင်ႈသွင်ပျႃး ပေႃးၶမ်ႈၽုၵ်ႈမႃးထႅင်ႈ ပၼ်သၢမ်ပျႃး ပၼ်ၵႂႃႇ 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 ၵႆႉ ပေႃးမိူဝ်းႁဵတ်းၶႅၵ်ႇပိူၼ်ႈ ပေႃးမိူဝ်းႁဵတ်းၶႅၵ်ႇပိူၼ်ႈယဝ်ႉ ၶီႇၶျွင်ႉၶီႇၶျႃႇ ၼွၼ်းႁိူၼ်းၼႆၶႃႈ။ ပိူၼ်ႈဢဝ်ၼွၼ်းႁိူၼ်းပိူၼ်ႈၼႆ မိူဝ်ႈလႅင်းမႃး ပိူၼ်ႈယွၼ်းၵႃႈၼွၼ်းႁေ ပေႃးၵိၼ်ၶဝ်ႈၵႂႃႇ ၵိၼ်ၶဝ်ႈဝၼ်းၽႂ်ၵေႃႈ ပိူၼ်ႈယွၼ်းၵႃႈၶဝ်ႈပိူၼ်ႈႁေ လူဝ်ႇႁိုဝ်ၶဝ်ၵေႃႈ ဢမ်ႇပွင်ၶၢႆ တၢင်းၶၢႆၵေႃႈ ဢမ်ႇပွင်ၽႄႈ ပွင်လႄႇတိၵ်းတိၵ်းလႄႈ ၸူၵ်းၸၢႆႇ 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 မႃးၵႆႉမိူဝ်းထၢင်မိူင်းပိူၼ်ႈၼႆႉ မၼ်းၵျေႃႇၼႃႇလူး။ ၵႂႃႇၼႆႉ သပ်းၵႂႃႇၺႃး ၸႂ်ႈမေးပိူၼ်ႈၵေႃႈ ပေႃးၶႂ်ႈပိူၼ်ႈၶႂ်ႈဢဝ်မႃးၼႆႉ ၼႆႉပဵၼ်မေးၵေႃႉၼႆႉ ၵေႃႉၼႆႉ ၽူဝ်ၵႂႃႇတၢင်းၼၼ်ႉၵေႃႈၼႆႉ သူၸဝ်ႈမိူဝ်းၵိၼ်ၶေႃၼွၼ်းလူၺ်ႈၼႆႉ ဢမ်ႇလႆႈ လႆႈမႂ်း ဢေႃႈ သဵင်ႈၵႃႈၶႃႈ ၵႃႈၼၼ်ႉၵႃႈၼႆႉၼိုင်ႈ မိူဝ်ႈယၢမ်းၼၼ်ႉတႄႉ ပေႃးဝႃႈၸွႆႉႁႃႈတွင်ႇၼႆႉ ဢမ်ႇလႆႈတူၵ်းထွင်ႇဢဝ်လူး ပူၼ်ႉဢဝ်လူး လႆႈပၼ်ပိူၼ်ႈလႆႈၸွႆႉႁႃႈတွင်ႇ ဢမ်ႇလႆႈၸွင်ႇ ဢမ်ႇလႆႈၸၼ်ၼႆႉ မီးတၢႆလႆႈႁၼ်ၵူၺ်းဝႃႈ ၵူတ်ႉတိူဝ်းတႃ သမ်ႉမၼ်းၼႆႉ ပေႃးၵူတ်ႉၼႂ်းတႃၼႆႉ ၸွႆႉႁႃႈတွင်ႇ ပေႃးလႆႈၼွင်ဝၢင်း ပေႃးလႆႈတႄႉသီႇၶၼ် ၸွႆႉသီႇၶၼ် သမ်ႉမၼ်းၼႆဝႃႈ ပေႃးလႆႈၼွင်ဝၢင်း ၸွႆႉသီႇၶၼ်ၼႆၼေႃႈ။ ဢမ်ႇၸႂ်ႈၵေႃႈ လႆႈပၼ်ပိူၼ်ႈတီႈတႄႉၶႃႈ မႆႈဝၢင်းဝၢင်း ၼႆၼေႃႈ။ မႃးၵႃႉမႃးၶၢႆၵေႃႈ ပႆႇပေႃးထူဝ်း ၸိူင်ႉၼႆ ဢဝ်ၼမ်ႉပျေႃႇၼမ်ႉမူၼ်ႈၵူၺ်း ႁိုဝ်သၢင်ႈၽွင်းၼႆႉၵေႃႈ 1500 တႃႇ 500 ၵေႃႈ ၶႂ်ႈၵွႆဢဝ်ၼႆ ၼႆလႄႈ ဢမၢတ်ႈၽွင်းမိူင်းၶဝ်ၵေႃႈ ဢုပ်ႇၵၼ်ၼႃႇ ႁဝ်းတီႈႁိုဝ် ၼႆဝႃႈ ပိူၼ်ႈမိူဝ်ႈလဵဝ်ၼႆႉ ၵူၼ်း 3000 မႃးမီးၼႂ်းမိူင်းႁဝ်းၼႆႉ ႁိုဝ်သၢင်ႈၽွင်း 1500 တႃႇ 500 လႆႈထွမ်ႇတူၺ်းၼႆႉ ၶႂ်ႈသဵင်ႈဝႃႈ ငိုၼ်းၶမ်းၶဝ် ၵိုတ်းလူႇတႃႇႁဵင်ဝႃႈ ၵွႆးၵႃႈ ႁဝ်းလူဝ်ႇၵႂႃႇထဵင် ၵႂႃႇမေႃး ၵႂႃႇပတ်ႉ ၵႂႃႇဝတ်ႉဢဝ်ႁေလႄႈ ႁႂ်ႈပေႃးပဵၼ်ပုၼ်ႈသုၼ်ႇတူဝ်ႁဝ်း မူၼ်းမူၼ်းၼႆလႄႈ ၵူၼ်းၶဝ်ၸိူဝ်းၼၼ်ႉၵေႃႈ ဢဝ်မႃးၵူၼ်းႁဵတ်း ဢဝ်မႃးႁဵတ်းၵူၼ်း ပၢတ်ႇယိူဝ်ႈဝႃႉ ပၢတ်ႇယိူဝ်ႈမႃႉ ၶၢၼ်ႉယိူဝ်ႈဝူဝ်း ၵူၼ်းလွႆးၶူဝ်းလႄႈ တဵၵ်းၼမ်ႉသႂ်ႇ ထၢင်ႇၶီႈလႆႈဢိတ်းဢဝ်ႁိုဝ် ပေႃးဢမ်ႇႁဵတ်းၼႆတႄႉ ၶဝ်လႆႈ ပႆႇႁူႉတူဝ်ၶဝ် ၵူၼ်းၸိူဝ်းၼႆႉ ၼႆၼေႃႈ။ ၵမ်းၼႆႉ ၽႂ်ၵေႃႈဝႃႈၼၼ်ၵၼ် သႂ်ႇတႄႉ ၵျႃႉ ၼႆၼေႃႈ ၵျႃႉယဝ်ႉ ၵျႃႉယဝ်ႉ ၼႆၵေႃႈမႆႈ ၵွႆးဝႃႈ တႃႇ 500 ၵၼ်တႄႉ ႁဝ်းလူဝ်ႇဢဝ်ဢွၼ်တၢင်းၵွၼ်ႇ ဝႆႉပၼ်ၶဝ်တႃႇ 1000။ ႁဝ်းတွင်ႈၵွႆးဢဝ်လွႆးလွႆး တႃႇ 500 ၵၼ်တႄႉ မီးၵႃႈႁဝ်းႁုပ်ႈပႆၵွၼ်ႇ ႁဝ်းတေႁိုဝ်ႁုပ်ႈဢၼ်ၼႆႉ ၼႆဝႃႈ မၼ်းယၢပ်ႇသင် ႁဝ်းလူဝ်ႇႁဵတ်း သွင်ၶွင်ႉ ႁႂ်ႈၶဝ်ၵႆၵၼ် မွၵ်ႈဢူဝ်ႇ 20 ဝႃး ၶွင်ႉၼိုင်ႈၼႆႉ ႁဝ်းဢဝ်မၢၵ်ႇၽိူဝ်ႁေ ပႄႉႁေ သိူဝ်ႁေ လေႃးၵၼ် ႁႂ်ႈၶဝ်တေႃႉၵႂႃႇ ႁဵတ်းၶွင်ႉႁွင်ႇၶွင်ႉၸၢၼ်း ပေႃးၶဝ်ဢဝ်တေႃႉၵႂႃႇလႄႈ တင်းသိူဝ် တင်းမၢၵ်ႇၶိူဝ် တင်းပႄႉၼၼ်ႉ ၽႂ်လွတ်ႈၽေးၼႆၵေႃႈ ႁဝ်းၸင်ႇၵွႆႈဝႃႈ ဢမ်ႇဢဝ်ၶွင်ၶဝ် ပေႃးဝႃႈၶဝ်ဢဝ်ၶွင်ႁဝ်းၼၼ်ႉ ၵိၼ်ၵၼ်ၼႃႇ ဝႃႈၼႆတႄႉ ႁဝ်းလူဝ်ႇဢဝ်ၶွင်ၶဝ်ၼၼ်ႉၼႃႇ လူဝ်ႇႁဵတ်းၼၼ် ၸႂ်ႈတႄႉ ႁဝ်းၵႂႃႇဢုပ်ႇၶဝ်ၼေႃႈ ၼႆ ပွတ်းဢွၵ်ႇမႃး ဢၢႆႈလၢၼ်ၶဝ် ဢေႃႈ တီႈႁိုဝ်ၶႃႈ ၵူၺ်းၵႃႈ မိူဝ်ႈလဵဝ်ၼႆႉ သူၵေႃႈမႃးၽႄႇမိူင်းႁဝ်း မိူင်းႁဝ်းၼႆႉ သမ်ႉၵႆႉႁဵတ်း လွင်ႈပျေႃႇ လွင်ႈမူၼ်ႈ လွင်ႈႁုၼ်ႈ လွင်ႈၶူဝ် ၵူၺ်းၵႃႈ ႁိူဝ်းသၢင်ႇၽေႃးသူ 500 ၼၼ်ႉ ႁဵတ်းဢလွင်းဢၸႃးၵၼ် တႃႇ 1000 ၼႆႉ ဝႆႉပၼ်တီႈသူၼႆႉယူႇ၊ တႃႇ 500 ၼၼ်ႉ ဝႆႉပၼ်ဢလွင်းဢၸႃးၵၼ် ၼႂ်းမီးၵေႃႈ ဢမ်ႇပဵၼ်သင် ႁဝ်းဢဝ်ႁိူဝ်းယဝ်ႉ။ ၵူၺ်းၵႃႈ ႁဝ်းတေႁဵတ်းသွင်ၶွင်ႉ ၶွင်ႉႁွင်ႇၶွင်ႉၸၢၼ်း ၵႆၵၼ်မွၵ်ႈ 20 ဝႃး။ ၵမ်းၼႆႉ တၢင်းၶွင်ႉတၢင်းႁွင်ႇၼႆႉ တေလႆႈသႂ်ႇဝႆႉ မၢၵ်ႇၶိူဝ် သိူဝ် လႄႈ ပႄႉ။ ဢၼ်ၼႆႉတႄႉ ၶွင်ႉၶၢႆႉဢဝ်ၶွင်ႉၼႆႉ ၶွင်ႉတၢင်းႁွင်ႇၼႆႉ ၵႂႃႇဝႆႉတၢင်းၸၢၼ်းၼၼ်ႉ သင်ဝႃႈမၼ်းလွတ်ႈၽေးပေႃးၼႆတႄႉ ႁိူဝ်းသၢင်ႇၽေႃးသူၼႆႉ ႁဝ်းႁုပ်ႈ၊ သင်ဝႃႈမၼ်းလွတ်ႈၽေး ႁဝ်းသူမေႃၶၢႆႉပေႃးၼႆတႄႉ ႁဝ်းတေပၼ်သူထႅင်ႈ 500 လင်ႁိူဝ်း။ ၸႂ်ႈႁိုဝ်လၢၼ်ဢိူဝ်ႈ။ ဢေႃႈ ဢမ်ႇပဵၼ်ၶႃႈ ၸၢမ်းၼႆႉၶႃႈၵႂႃႇ၊ ႁဝ်းၵေႃႈၵူၼ်းမိူင်းၵႆ ၽႆးလပ်းဢဝ်ၶႃႈလူင်ဢႃႈ၊ ႁဝ်းၶႃႈၵူၼ်းတႅတ်ႈၵူၼ်းသႅဝ်းၵေႃႉၶႃႈ ၸၢမ်းၼႆႉၶႃႈၼႃႈ။ ၶဝ်မႃးႁဵတ်းတႄႉၼေႃႈ၊ တၢင်းၸၢၼ်းၼႆႉႁဵတ်းၶွင်ႉ တၢင်းၸၢၼ်းၼႆႉႁဵတ်းၶွင်ႉၼိုင်ႈ၊ တၢင်းႁွင်ႇၼႆႉမီးဝႆႉၶွင်ႉ ၵႆၵၼ် 20 ဝႃး။ ၵမ်းၼႆႉ ၼႂ်းၶွင်ႉတၢင်းႁွင်ႇၼႆႉ ဢဝ်သိူဝ် ပႄႉ မၢၵ်ႇၶိူဝ်မႃးဝႆႉ။ ၶၢႆႉၵႂႃႇလႆႈၵမ်းၼႆႉ၊ ၶၢႆႉၵႂႃႇလႆႈ၊ ၶၢႆႉၵႂႃႇလႆႈ၊ ၶၢႆႉၵႂႃႇဝႆႉတၢင်းၸၢၼ်းၼႆႉ ၵမ်းမဵဝ်းမဵဝ်းလႄႈ ၶၢႆႉတူၺ်းလူး။ ပေႃးၶဝ်ႁဵတ်းၸီႈၵၼ်ၼႆ တႃႇဝုၼ်ႇႁဝ်းႁုပ်ႈႁိူဝ်းသူဢႃႈ၊ ပေႃးမၼ်းႁဵတ်းၸီႈၵၼ်တႄႉ တႃႇဝုၼ်ႇႁဝ်းလူဝ်ႇလႆႈယူႇသူ 500။ ဢေႃႈ ဢမ်ႇပဵၼ်ၶႃႈ ၶၢႆႉလႆႈၵႂႃႇ။ ၼၼ်ႉၼႆႉ ဢၼ်ပဵၼ်ဢၢႆႈလတ်းလႆႈမၢင်ဢဝ်ၼႃႇၼေႃႈ။ ၶဝ်ၼႆႉ ႁွင်ႉႁိုဝ်ဝႃႈ ဢွင်ႇမႃးၵေႃႈၼႆဝႃႇ။ ၸၢၼ်းၼႆႉ ၶၢႆႉဢဝ်ပႄႉၵႂႃႇဝႆႉၶွင်ႉတၢင်းၸၢၼ်းပုၼ်ႉတႄႉ လွတ်ႈဢႃႈ။ သိူဝ်ၵေႃႈဢမ်ႇၵိၼ်မၢၵ်ႇၶိူဝ် သိူဝ်ဢမ်ႇၵိၼ်မၢၵ်ႇၶိူဝ်။ ၵမ်းၼႆႉမၼ်းဢဝ် မႃးဢဝ်ၵႂႃႇထႅင်ႈၵမ်းဢႃႈ မႃးၶၢႆႉဢဝ်သိူဝ်ၵႂႃႇ မႃးၶၢႆႉဢဝ်သိူဝ်ၵႂႃႇ။ ၽိူဝ်ႇပွၵ်ႈၶိုၼ်းမႃး သိူဝ်တႃႇပႄႉပႅတ်ႈယဝ်ႉၼႃႇ မႂ်း။ သိူဝ်ၵိၼ်ပႄႉ ၵွႆတႄႉ သိူဝ်ၵိၼ်ပႄႉဝႃႈ ၼႆဝႃႇ သိူဝ်ၵိၼ်ပႄႉဝႃႈၼႃႇ။ ဢေႃႈ ၵမ်းလဵဝ်ၵူၺ်းၶႃႈ ၼႆဝႃႇ။ ထႅင်ႈၵမ်းၵေႃႈ ထႅင်ႈၵမ်းလႄႈ မၼ်းဢဝ်ၶၢႆႉမၢၵ်ႇၶိူဝ်ဝႆႉထႅင်ႈ ၵမ်းၼႆႉ မၼ်းမႃးၶၢႆႉဝႆႉထႅင်ႈ မၼ်းဢၢႆႈလႆႈၸိၼ်းၸႃးဢဝ်ဝႆႉ ၼႆဝႃႇ။ သိူဝ်ၼၼ်ႉၵိၼ်ပႄႉၼႃႇၽႅဝ် ၵဝ်တေဢဝ်မၢၵ်ႇၶိူဝ်ၵႂႃႇဝႆႉ။ ၽိူဝ်ႇမၼ်းၶၢႆႉဢဝ်မၢၵ်ႇၶိူဝ်ၵႂႃႇဝႆႉ ၽိူဝ်ႇမႃးပႄႉဢမ်ႇတၢပ်ႈမၢၵ်ႇၶိူဝ်ၵမ်းၼႆႉ ၼႆႉၵေႃႈဢမ်ႇလွတ်ႈၵဝ် သူမႃးမႂ်း 500 ၼႆဝႃႇ သူမႃး 500 ၵိုၼ်းႁိူဝ်းႁဵင်ၵေႃႈယဝ်ႉၼႃႇၼေႃႈ။ ၶွင်ၸဝ်ႈႁိုဝ်သိူဝ်ၵိၼ်ပႄႉ ပႄႉမၼ်းတၢပ်ႈမၢၵ်ႇၶိူဝ်ပႅတ်ႈယဝ်ႉလႃႈ မၼ်းၵိုတ်းသင်ဢဝ်လူး။ ႁဵတ်းၼၼ်ၵမ်းၼႆႉယူႇ လူဝ်ႇ ၵမ်းၼႆႉ ၶိုၼ်းမႃးဝႆႈ ၶိုၼ်းမႃးဝိၼ်ဝၢႆႇၵၢႆႇၸပ်း ၼေႃႈ သီႇၼၵတ ၵမ်းၼႆႉ တင်းမိူင်း ပၽဝပေႇၶိုၼ်းၼႃႇ။ ဢၢႆႈၼႆႉၵေႃႈ ယႂ်ႇမႃးယဝ်ႉ ယႂ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈမႃးယဝ်ႉ မေႃၵႂႃႇမေႃပႆ မေႃဢႆမေႃလၢတ်ႈမႃးယဝ်ႉ။ ၵမ်းၼႆႉ ဢသၢၵ်ႈ 11 12 မႃး 13 14 မႃး 15 16 မႃးယဝ်ႉ 17 18 မႃးယဝ်ႉ။ ၵမ်းၼႆႉ မၼ်းၵေႃႈ ႁႃလူႁႃၽိုၼ်းလဵင်ႉပေႃႈမႄႈမၼ်း ႁႃလူႁႃၽိုၼ်းမႃးလဵင်ႉပေႃႈမႄႈမၼ်း ႁႃမွၵ်ႇႁႃတွင်မႃးလဵင်ႉပေႃႈမႄႈမၼ်း ၵူႈဝၼ်းၵူႈဝၼ်း။ ၸၢႆးဢိူၺ်း မၼ်းၵေႃႈ မႄႈႁၢင်ႈၼၢင်းသၢဝ်ၶဝ် ၼႂ်းဝဵင်းလႃႈ မႃးဢဝ်ၼႂ်းဝဵင်းပၽဝပေႇၶဝ်ၼၼ်ႉဝႃႈ ပီႈသီႇၼၵတ ပေႃးတုၵ်ႉၶၵေႃႈ တႃႇဢဝ်မေးလႃႈ လူဝ်ႇဢဝ်မေးၶႅၼ်းတုၵ်ႉၶ မၼ်းဢဝ်မႃးႁူႉ တႃႇဢဝ်ႁဵတ်းလုၵ်ႈၶူၺ်မႄႈဢဝ်လႃႈ လုၵ်ႈၶူၺ်မႄႈသူ တေႃႇၶဵင်ႇပၼ်ၼွၼ်းဝၼ်းၵေႃႈဢမ်ႇၸႂ်ႈ။ မီးပိူင်ပႆႇလႆႈၵၼ် ပိူင်ပႆႇႁၼ်ၵၼ်ၵူၺ်းၼင်ႇ ႁၵ်ႉၵၼ်ၼႃႇ ပေႃးလႆႈၵၼ် ၵႂႃႇလႆႈၶီႈၸႂ်ႉသူၵူၺ်း ၵႂႃႇမႃးဢဝ် ၵႂႃႇမႃးဢဝ် ၼႆမၼ်းၵေႃႈဢမ်ႇဢဝ်တႄႉ။ ထိုင်မႃးတႃႇပွၵ်ႈ မၼ်းဢဝ်ၵႂႃႇၼႂ်းထိူၼ်ႇ မၼ်းၵႂႃႇႁႃၽိုၼ်းဝႃႈ ၽိုၼ်းၵႂႃႇႁႃၽိုၼ်းၼႃႇ ၵမ်းၼႆႉ ၵႂႃႇၼွၼ်းတႂ်ႈမႆႉႁုင်း ၵႂႃႇၼွၼ်းတႂ်ႈမႆႉႁုင်း လႄႈၵေႃႈမႃးၼွၼ်းဝၼ်းၼေႃႈ။ ဢၵျူဝ်းဢၼ်လႆႈၸႃႇၵ မိူဝ်ႈၸၢတ်ႈၵွၼ်ႇၸိူဝ်းၼၼ်ႉ တေပၼ်ၵႂႃႇ ၵမ်းၼႆႉၼေႃႈ ဢၵျူဝ်းတၢင်းလီၼၼ်ႉ တေပၼ် တေမႃးတေထွၵ်ႈၵႂႃႇ။ ပေႃးမႃးၼွၼ်းဝၼ်းၼႃႇ ၵမ်းၼႆႉ သမ်ႉမီးၵႃသွင်တူဝ် မႃးၸပ်းၼိူဝ်ၵိင်ႇမႆႉႁုင်း မေးမၼ်းၼမ်ထၢမ်ၽူဝ်မၼ်းဝႃႈ ဝႃႈၵႃႈပီႈၵႃလမ် ၼွၼ်းၸမ်ၸွႆႈသႅင်ၼၢင်းလမ်ဢွၼ်ႇ လမ်တေႃႇလမ်ယူႇလူၺ်ႈၵၼ် တီႈမိူဝ်ႈၸႃႉ တီႈမိူဝ်ႈယၢမ်း တီႈမိူဝ်ႈယၢမ်းဢွၼ်ႇႁိုင်မႃး ၵွႆးၵႃႈ ပေႃးမိူဝ်ႈၽုၵ်ႈမိူဝ်ႈလိူၼ်ၼႆႉလိူၼ်ၼႃႈ တေၵႂႃႇႁႃၵိၼ်တၢင်းလႂ် တေၵႂႃႇဢဝ်မဵဝ်းသင်လဵင်ႉႁဵဝ်ႇၸႂ်ၶႃႈၼေႃႈ။ မိူဝ်ႈဝႃးမိူဝ်ႈသဵၼ်ႈ တေၵိၼ်ယဝ်ႉၶႄႇၶႃႈ ပေႃးလိူၼ်သီႇလိူၼ်ႁႃႈ တေၵႂႃႇၵိၼ်ၵႃႈလႂ်ၶႃႈ ပေႃးၶႅၼ်းၼႃႇ တေႃႇၸဝ်ႈပီႈယႃႇ ၶိုၼ်းလၢတ်ႈၼႄၼၢင်း ပီႈဢိူၺ် ပီႈဢိူၺ် မိူဝ်ႈလဵဝ်ၼႆႉ တၢင်းၵိၼ်ႁဝ်းၵေႃႈ ပေႃးလင်မႃးၶႂ်ႈဝၢႆးယဝ်ႉ ပေႃးလိူၼ်သီႇမႂ်ႇၵႂႃႇပုၼ်ႉၼႆႉ ႁဝ်းၶႃႈတေၵိၼ်ႁင်ၶႃႈ တေၵိၼ်ႁင်ၶႃႈ လၢတ်ႈၼႄၼွင်ႉဢိတ်းလူး ၼႆဝႃႈၼေႃႈ။ လႄႈၼႆႉ ဢၼ်ပဵၼ်ၽူဝ်ၵႃမၼ်းၼၼ်ႉ ၵႃၼၼ်ႉၼႃႇ ၸင်ႇဝႃႈ ဝႃႈၵႃႈၶမ်းလမ်လီဢိူဝ်ႈ ၽူမ်သီၼွင်ႉယွင်ႈ သွႆးဢႃႇပွင်ၵႃဢွၼ်ႇ ယႃႇမႆႈၸႂ်ၼႃႈ ယႃႇမႆႈၸႂ်ၼႃႈ ပီႈႁၵ်ႉၼွင်ႉတဵမ်ၵွၼ်ႇႁိုဝ်လိုမ်း လွင်ႈတူၺ်းဢုၵ်ႉၸႃႇ လွင်ႈတၢင်းၵိတ်ႉဢႃႇယ သပ်ႉပထ ၼမ်ၼႃႇတွၼ်း ၵႄး ၵူၺ်းၵႃႈ ပေႃးလိူၼ်သီႇမႂ်ႇမႃး ဢွၼ်ၵၼ်မိူဝ်းပႂ်ႉၵိၼ်ပွႆး ၸႂ်သထေးၶိုၵ်ႉၶၵ်ႉ မိူင်းလူင်တိူင်းၵႃး ၸႄႈႁေႃၶမ်း လမ်ႇမဝတီႇ ယင်းမီးသထေး တေလူႇၸဵတ်းလိူၼ်ၸဵတ်းဝၼ်း တေၼပ်ႉဝႃႈပီပီ ႁႃၽွမ်ႉမိူဝ်ႈလႆႈၵိၼ်ၸွမ်း ဢၼ်ပိူၼ်ႈထွၵ်ႇဢပျတ်ႈ ၼႃႇ ၸႃႉၸႃႉယႃႇယႃႇ ဢၼ်ပိူၼ်ႈၵိၼ်ဢမ်ႇသဵင်ႈ ပီပီၼမ်ယႃႇ ဢၼ်ပိူၼ်ႈထွၵ်ႇပႅတ်ႈ ၵုၵ်ႉၵုၵ်ႉၵၵ်ႉၵၵ်ႉ ၵႄႈလၢႆၶႃႈ လႆႈႁႃထွၵ်ႇၵိၼ်သဵင်ႈသဵင်ႈယဝ်ႉ။ ၼၢင်းဢိူၺ်း ယႃႇမႆႈၸႂ်ၼႃႇ မိူင်းလမ်ႇမဝတီႇၼၼ်ႉ ပိူၼ်ႈတေႁႅၼ်းလူႇဝႃႈ ပေႃးလိူၼ်သီႇမႂ်ႇမႃးၼႆႉ ပိူၼ်ႈတေမိူဝ်းတင်ႈပွႆးလူင် လူႇၸဵတ်းလိူၼ်ၸဵတ်းဝၼ်းဝႃႈ ႁဝ်းဢွၼ်ၵၼ်မိူဝ်းပႂ်ႉၵိၼ် ၸွမ်းယုၵ်ႉၸွမ်းယၢၵ်ႈ ၸွမ်းၽိူဝ်ႇတွင်ၽိူဝ်ႇတဵဝ်ႇ ဢၼ်ပိူၼ်ႈၽဵဝ်ႈပႅတ်ႈ ဢဝ်ၵိၼ်ပေႃးဢမ်ႇသဵင်ႈ ၼၢင်းဢိူၺ်း တဵမ်ၶဝ်ႈတဵမ်ၽၵ်း ယႃႇပေမႆႈၸႂ်လႃႈ ၼႆ။ ဢေႃႈ ၸူမ်းဢေႃႈ။ ပေႃးၼၼ် မိူင်းလမ်ႇမဝတီႇၼႆႉ သထေးႁဵတ်းပွႆးၶႃႈၼေႃႈ။ ႁဵတ်း ၼႆဝႃႈ။ ဝႃႈ ႁၼ်ၶႂႃၵႃသွင်တူဝ်ဢုပ်ႇၵၼ်ၼႃႇ မၼ်းၼမ်ၼွၼ်း ႁဵတ်းလႆႈယိၼ်းၼႃႇ မၼ်းတၵ်ႉသဵင်။ ဢေႃႈ ပိူၼ်ႈတေႁဵတ်းပွႆးလူင် မိူင်းလမ်ႇမဝတီႇၼႆႉ တေႃႇၵႃယင်းတေမိူဝ်းၵိၼ်ၶဝ်ႈၵိၼ်ၽၵ်း ႁပ်ႉတႃႇၼပိူၼ်ႈ။ ၵဝ်ၵေႃႈ တႃႇဢမ်ႇမီးသင်ၵေႃႈ တႃႇတေမိူဝ်းၸွႆႈပိူၼ်ႈ ယူႇၸၢင်ႈသင်ႇထုၵ်ႇသင်ႇလၢၵ်ႇ မိူဝ်းၸွႆႈၶိုၼ်းသထေးၶဝ် ႁႅၼ်းလူႇႁႅၼ်းတၢၼ်း။ ၵဝ်ၼႆႉ တူဝ်ဝႃႇႁၢပ်ႇၼႆႉၵေႃႈ ၵဝ်ပေႉၼမ်ယူႇ၊ ယုၵ်ႉၵေႃႈ ၵဝ်ပေႉၼမ်ယူႇ၊ လၢၵ်ႈၵေႃႈ ၵဝ်ႁႅင်းယူႇ။ ဢၼ်ၼႆႉ ပေႃးမိူဝ်းႁဵတ်းလုၵ်ႈလဵင်ႉပိူၼ်ႈ တေႁၵ်ႉတေပႅင်းၵဝ်ႁိုဝ်ၼေႃႈ။ ၵဝ်တေမိူဝ်းမိူင်းလမ်ႇမဝတီႇပုၼ်ႉယဝ်ႉ၊ ယူႇမိူင်းႁဝ်း ပႃးၽႃးဝႃႈပေႇၼႆႉ ဢမ်ႇလႆႈၵိၼ်လႆႈသုင်းသင် ဢမ်ႇလႆႈလူႇလႆႈတၢၼ်းသင်၊ ၵဝ်တေမိူဝ်းပိူၼ်ႈၼင်ႇမိူင်းဢၼ်ပိူၼ်ႈၵိၼ်ပိူၼ်ႈလူႇၼၼ်ႉၵႂႃႇ ၼႆၵမ်းၼႆႉ။ မၼ်းၵေႃႈ မႃးဝွၵ်ႇပေႃႈဝွၵ်ႇမႄႈမၼ်းၼႃႇ။ ပေႃးႁဵၼ်းဢဝ်ၼႆၵေႃႈ မႃးၸၵ်းဢဝ်ပႅမ်ႇမတ်ႉၵွပ်ႈၵူၼ်ႈ ဢဝ်ၽႃႈသႂ်ႇၼိူဝ်ပႅမ်ႇသွင်ႇ ဢမ်ႇလႆႈၵႂႃႇ လတ်းၶၢမ်ႈၶိုၼ်ႈထိူၼ်ႇၶိုၼ်ႈလွႆ ၶဝ်ႈထိူၼ်ႇၶိုၼ်ႈလွႆၵႂႃႇ ၵမ်းၼႆႉ ပဵၼ်လိူၼ်သၢမ်လွင်ႈၼႆလူး မၼ်းၵႂႃႇၼၼ်ႉ ဝၢင်းဝၢင်း လႆႈၽႅဝ်မိူဝ်းယဝ်ႉ ၽႅဝ်မိူဝ်းမိူင်းလမ်ႇမဝတီႇပုၼ်ႉတႄႉမႆႈ ဝႃႈၽႅဝ်မိူင်းလမ်ႇမဝတီႇၼႆၵေႃႈ ထၢမ်ဢဝ်မိူဝ်း ဢေႃႈ သထေးလူင် ဢၼ်ဝႃႈတေႁႅၼ်းလူႇမိူဝ်းလိူၼ်သီႇမႂ်ႇ ပဵၼ်ႁိူၼ်းလႂ်ၶႃႈ။ ဢေႃႈ ဢၼ်တေလူႇမိူဝ်းလိူၼ်သီႇမႂ်ႇ ပဵၼ်ႁိူၼ်းၼိုင်ႈ ႁိူၼ်းယႂ်ႇယႂ်ႇ ၸဵတ်းၸၼ်ႉပုၼ်ႉၶႃႈၼႆႉ လႃႈၵၢင်ဝဵင်းပုၼ်ႉၶႃႈၼႆႉ။ ဢေႃႈ မၼ်းဢဝ်ပတ်ႉဢဝ်မိူဝ်းတႄႉ မႂ်းဢဝ်ၽႅဝ်မိူဝ်း ၶိင်းသထေး မၼ်းဢဝ်မိူဝ်း ၽႅဝ်ၼၼ်ႉၼေႃႈ။ ဢေႃႈ ပေႃႈမႄႈၶဝ် သထေးယူႇလီၵိၼ်ဝၢၼ်ၼေႃႈၶႃႈၼေႃႈ။ ယူႇလီယူႇ ဢၢႆႈမႂ်းလုၵ်ႉလႂ်မႃးၼႆႉ။ ၶႃႈၶဝ်လုၵ်ႉမိူင်း ပၽဝပီႇမႃးၶဝ် မႂ်းလႃႇၼႆႉ။ ဢေႃႈ ၶႃႈၶဝ်ၸၢၵ်ႈၸႂ်မႃးႁႃၼႃႈၵၢၼ်ဢေႃႈ။ ၵၢၼ်ႁဝ်းလႃႇ မႂ်းၶႂ်ႈႁဵတ်းလႆႈ။ ဢလူဝ်း ၵၢၼ်ၼႆႉမီးၵူႈမဵဝ်း ဢဝ်ႁဵတ်းၵူႈမဵဝ်းၶႃႈ။ ပေႃးၶႃႈၶဝ်တင်းလၢႆႁဵတ်းလူဝ်ႇတႄႉၸူမ်းၶႃႈ ၵၢၼ်ၼင်ႇၵႃႈယဝ်ႉၶႃႈဢေႃႈ။ ၵၢၼ်ႁိူၼ်းႁဝ်းၼႆႉတႄႉ မၼ်းသပ်ႉပထေးၼႃႇ မၼ်းမီးၸေးမီးၸွတ်ႇၼႃႇ မၼ်းပေႃးဢမ်ႇၸၢင်ႈလၢတ်ႈတီႈ ၶႃႈထၢင်ႇၶီႈၵေႃႈလူဝ်ႇလၢင်ႉ ၵွၵ်းယဵဝ်ႈၵေႃႈလူဝ်ႇထွၵ်ႇ ၵဝ်ပဵၼ်ၸႂ်ၼိုင်ႈမွၵ်ႇ မႂ်းၵၢၼ်ၼႆႉ မၼ်းၶႂ်ႈႁဵတ်းၵၢၼ်သင်လႃႇ ဢၼ်မဝ်မဝ်ၼႆႉ ယွင်ႈဢဝ်ၵွၵ်းယဵဝ်ႈၵႂႃႇထွၵ်ႇၵၼ်ယူႇ ဢၼ်ၼၵ်းၼၵ်းတႄႉ ဢမ်ႇၸၢင်ႈဝႃႈၼႃႇ ၵၢၼ်ႁၢပ်ႇၵၢၼ်ဝႅၵ်ႇတႄႉ။ ဢေႃႈ မႅင်ႇၶႃႈ ပေႃႈသထေး ၵၢၼ်ၼၼ်ႉၵေႃႈ ပေႃးထုၵ်ႇယႃႇ ထုၵ်ႇယႃႇၵၢၼ်ၶႃႈၼၼ်ႉတႄႉ ပေႃႈသထေးလၢတ်ႈပၼ်ၶႃႈလႃႈ ၶႃႈဢမ်ႇၵၢၼ်ႉၶၢၼ်ႉၶႃႈ လွင်ႈႁဵတ်းလုၵ်ႈလဵင်ႉလုၵ်ႈလေႃးပိူၼ်ႈၼႆႉ ၶႃႈသၽေႃးလႆႈၼႃႇၶႃႈ။ မိူဝ်ႈလဵဝ်ၼႆႉ ႁဝ်းတေႁဵတ်းပွႆးယဝ်ႉ လိူၼ်သီႇမႂ်ႇၼႆႉ ၸၢႆးဢိူၺ်း ႁဝ်းလူဝ်ႇၵူၼ်းၸွႆႈၵူၼ်းထႅမ် ၸွင်ႇမႂ်းသမ်ႉတေပဵၼ်လႆႈ ႁဵတ်းပွႆးၼႆႉ။ ဢေႃႈ ပဵၼ်လႆႈၶႃႈ ပဵၼ်လႆႈၶႃႈဢေႃႈ။ ဢဝ်လူႇဢဝ်တၢၼ်း ဝႃႈဢဝ်ႁဵတ်းသင်ဢေႃႈ ၶႃႈတေပဵၼ်လႆႈ မွၵ်ႇမဵဝ်းမႃးၼႆႉၶႃႈ ၶႃႈလႆႈမွၵ်ႇပွၵ်ႈၵေႃႈ ၶႃႈတွင်းတေႃႇထဝ်ႈႁႂ်ႈဢဝ် ၶႃႈၶဝ်ၼႆႉၸူမ်းၼႃႇၶႃႈ။ ၸၢင်ႈပဵၼ်သင်လႃႇ ယူႇၵေႃႈယူႇ မိူဝ်းၵေႃႈ ဢဝ်ၵေႃႈဢဝ်ၵႂႃႇ ၼၢႆးသထေး ယင်းဢႃႈသူ ဢၢႆႈၼႆႉ မၼ်းယူႇမိူင်းလမ်ႇမဝတ်ႉ မၼ်းယူႇမိူင်းပၽဝပီႇပုၼ်ႉဝႃႈသူ မၼ်းတေမႃးယွၼ်းႁဵတ်း ၶႃႈႁဝ်းၵူၼ်းႁဝ်းဝႃႈ ၸိုဝ်ႈဝႃႈဢၢႆႈႁႅင်းလႃႇ ဢၢႆႈၼႆႉဝႃႈ မႂ်းၸိုဝ်ႈမႂ်းဝႃႈဢၢႆႈႁႅင်းၼႆဝႃႈ ၼၢႆးသထေးၶႂ်ႈႁူႉဝႃႈ ဢေႃႈ ၶႃႈၶဝ်ပဵၼ် သီႇလၵတၼႆဢေႃႈ။ သီႇလၵတဝႃႈ ၼၢႆးသထေး ႁိူၺ်း ႁဵတ်းဢၼ်ဢေႃႈ ၸိုဝ်ႈၵူၼ်းဝႃႈၼၼ်ဝႃႈ တွၼ်ႈယိၼ်းႁေပွၵ်ႈႁဝ်း ၼၼ်ႉၼႃႇ ၵဝ်ၵေႃႈဢမ်ႇတွၼ်ႈယိၼ်းၵဝ် ၵမ်းလူဝ်ႇယိင်းဢမ်ႇၵၢၼ်ႇဢွၵ်ႇမႃး ၸိုဝ်ႈဝႃႈႁိုဝ်ၵေႃႈ ပေႃႈ သီႇလၵတၼႆဝႃႈ သီႇလၵတၼႆဝႃႈႁိုဝ် ပေႃႈထၢမ်တူၺ်းလီလီလူး ဢၼ်ၼႆႉ ဢေႃႈ ယင်းၶႃႈ မိူဝ်ႈလဵဝ်ၼႆႉ ဢီႇၼၢင်းၵေႃႈ ပႆႇႁူႉတၢင်းမၼ်းဝႃႈမႂ်း။ သီႇလၵတၼႆႉ မၼ်းၶႂ်ႈဝႃႈႁိုဝ်ဢႃႈ။ သီႇလၼႆႉ လွင်ႈၵျၢင်ႉလွင်ႈၵမ် လွင်ႈမီးသိၼ်သီႇလဢေႃႈ။ ပႃႇၼႃႇတိပၢတ်ႈ ဢတိၼ်ႇၼ ၵႃႇမေႇသု မုသႃႇ သုရႃႇ မေႇရယ ၸႃႉၼႆႉ ၶႂ်ႈယိပ်းမၼ်ႈပၼ်ႇၵႅၼ်ႇႁေလႄႈ ႁွင်ႉဝႃႈသီႇလဢေႃႈ။ ၵတၼၼ်ႉလူး ၵတၼႆႉလႄႈ ႁွင်ႉဝႃႈၵတိၼႆဢေႃႈ။ ပေႃးဢမ်ႇႁဵတ်းၼႆၵေႃႈ တိုၼ်းႁဵတ်းဢေႃႈ၊ ဢမ်ႇဢဝ်ၼႆၵေႃႈ တိုၼ်းဢဝ်ဢေႃႈ။ ဢမ်ႇၵႂႃႇၼႆၵေႃႈ တိုၼ်းၵႂႃႇ၊ ဢမ်ႇၵိၼ်ၵေႃႈ တိုၼ်းၵိၼ်ၼမ်လဵဝ်ဢေႃႈ။ ၼႆႉပဵၼ်ၵတိ သီႇလၵတိ ဝႃႈၼႆဢေႃႈ။ ဢေႃႈ လီယူႇမႂ်းၼၢင်းဢိူၺ်း။ ဢၢႆႈလုၵ်ႈလဵင်ႉႁဝ်းၼႆႉၵေႃႈ သီႇလၵတိၼႆဝႃႈ ပရိတဵၵ်ႈ သီႇလၵတၼႆဝႃႈ။ ၵူၺ်းၵႃႈ တီႈယူႇတီႈၼွၼ်းၼႆႉ ၼိူဝ်ႁိူၼ်းၼႆႉ ဢမ်ႇလူဝ်ႇႁပ်ႉၶႅၵ်ႇၼမ်ၼႃႇ။ တေဢဝ်ယူႇၵႃႈလႂ် ၵိၼ်ၵႃႈလႂ် တေႁပ်ႉၵႃႈလႂ် တီႈၼွၼ်းမၼ်းၼၼ်ႉ ၸိူဝ်းၸႃးလူးလူး။ မိူဝ်ႈဝႃႈ ၵူၺ်းၵႃႈ မိူဝ်ႈလဵဝ်ၼႆႉ လဝ်ႈၵႆႇႁၢမ်းၵေႃႈမီးယူႇ လဝ်ႈပဵတ်းႁၢမ်းၵေႃႈမီးယူႇ။ ဢဝ်ၼွၼ်းၼႂ်းလဝ်ႈၵႆႇလဝ်ႈပဵတ်းၼႆႉ ဢမ်ႇလႆႈႁဵတ်းၶွၵ်ႈႁင် ဢမ်ႇလႆႈႁဵတ်းႁိူၼ်းႁင်။ ပေႃႈႁဝ်းၵေႃႈ ပဵၼ်ဢဝ်ပိူၼ်ႈတူၵ်းတႅမ်ႇ တႄႉတူၵ်းယေႃႈ ပေႃႈပဵၼ်ဝႃႈလႆႈ။ ပိူၼ်ႈၼႆႉ ၶႂ်ႈၼွၼ်းၼႂ်းလဝ်ႈၵႆႇလဝ်ႈပဵတ်း မတ်ႉလိူင်ႇ ပေႃးၵႃႈႁိုဝ် ပေႃးၵေႃႈ ပေႃးဢမ်ႇဝူၼ်ႉတူၺ်း တီႈဢၼ်သႃႇသႃႇယႃႇယၢင်ႇလႃႈ မၼ်းမီးၵႃႈလႂ် ၼၢင်းဢိူၺ်း ၼၢင်း။ ၵႃႈလႂ်လီၵေႃႈ တူၺ်းတူၺ်းဢေႃႈ။ တူဝ်ပေႃႈ ဝူၼ်ႉတူၺ်းၶႃႈလူး၊ လဝ်ႈပဵတ်း ပိူၼ်ႈႁဵတ်းယဝ်ႉ မတ်ႉလိူင်ႇၶႃႈလူး ပေႃႈၵေႃႈ၊ လဝ်ႈၵႆႇႁိၼ်း ႁႆးမၼ်းၵေႃႈ တႆႇၼႃႇ မၼ်းၸၢင်ႈလပ်း ပေႃႈဢိူၺ်း၊ မၼ်းမီးၵႃႈလႂ်။ ပေႃးၼၼ်ၼႆ ၼႂ်းသိင်ႇယေးၶဝ် ႁဝ်းဢမ်ႇလီဝႃႈသူ ႁႂ်ႈပႂ်ႉပၢၼ်ႁူၽွင်ႈ။ ပေႃးၼၼ် ဢၢႆႈ တင်းသိင်ႇယေးၶဝ်လူး မႃးတေႃႇမႂ်း လႆႈၶႂ်ႈၼွၼ်းၼိူဝ်ၼၼ်ႉ ပႂ်ႉပၢၼ်ႁူၽွင်ႈ ၼၢႆးသထေးဝႃႈ။ ဢေႃႈ လႆႈဢေႃႈ လႆႈဢေႃႈ။ ပေႃးလႆႈၵေႃႈ ၵႂႃႇၵၢင်ႈၽၢင်ႁေလႃႈ၊ ၵၢင်ႈၽၢင် ႁဵတ်းၶွၵ်ႈႁေ လီငၢမ်းငၢမ်း ၼွၼ်းမွႆႈမေႃႈ၊ ၵႂႃႇၵၢင်ႈၽၢင်ၵႂႃႇ ယေးၶဝ်ႈယဝ်ႉ။ ၵမ်းၼႆႉ ပေႃးဝႃႈ လိူၼ်သီႇမိူဝ်ႈမႃး ၶဝ်ၵေႃႈ တင်ႈပွႆးတႄႉၼႃႇ။ ပေႃးဝႃႈ တင်ႈပွႆးယဝ်ႉၼႆ ၵူၼ်းၼႆႉတႄႉ ဢၼ်မိူဝ်ႈၶဝ်ႈမိူဝ်ႈၽၵ်းတႄႉ မိူဝ်ႈတႄႇၸႃႉၼႆႉ ၵူၼ်းၼႆႉ ၵႆႉၼႃႇလူး၊ ၵႂႃႇၵၢင်ၶမ်ႈ တေႃႇၵၢင်ၼႂ်၊ ၵႂႃႇၵၢင်ၼႂ် တေႃႇၵၢင်ဝၼ်း၊ ၵၢၼ်ၽႂ်ၵၢၼ်မၼ်း တၢၼ်ႇတူမ်ႈၵေႃႈတူမ်ႈ တၢၼ်ႇႁေႃႇၵေႃႈႁေႃႇ တၢၼ်ႇၸွၵ်းၵေႃႈၸွၵ်း တၢၼ်ႇသိၵ်ႇၵေႃႈသိၵ်ႇ တၢၼ်ႇယႃႉၵေႃႈယႃႉ၊ မီးဢဝ်ၽႃႉထိုဝ်ၵေႃႈမီး ဢဝ်လဵၵ်းၸီးတမ်ၵေႃႈမီး သပ်ႉပထႃႉၼႃႇတႃႇၼႃႉ ဢဝ်ၶႃတၢႆလဵင်ႉတႃႇလူပိူၼ်ႈၼၼ်ႉ။ ၵမ်းၼႆႉ ပေႃးႁိုင်မႃး ၵူၼ်းၼႆႉႁၢင်ႇၵႂႃႇ ႁိုင်မႃး ၵူၼ်းၼႆႉႁၢင်ႇၵႂႃႇ ဢၢႆၼႆႉ ႁဵတ်းတိၵ်းတိၵ်းဢႃႈ။ ဢဝ်ၵႂႃႇၵႃႈလႂ်ၵႃႈယဝ်ႉ လူႇၽႂ်လူႇၽႂ် တၢၼ်းၽႂ်ၵေႃႈလူႇၵၼ်ႇ လႂ်ၵျွင်းလႂ်ၵေႃႈ ဢၢႆၼႆႉ တေႁၢပ်ႇၵႂႃႇ ႁၢပ်ႇပႃးတိဝ်ႈ ႁၢပ်ႇပႃးၸေး ႁၢပ်ႇပႃးတိဝ်ႈ ဢဝ်ၵႂႃႇတိၵ်းတိၵ်း လူႇတိၵ်းတိၵ်း တၢၼ်းတိၵ်းတိၵ်းဢႃႈ ႁဵတ်းၵၢၼ်ၼႆႉ တင်းၶိုၼ်းတင်းၶိုၼ်း တိုၼ်းဝႃႈဢမ်ႇၶျေႃႉတႄႉၼေႃႈ။ 2 လိူၼ်ၵေႃႈမိူၼ်ၼၼ်၊ 3 လိူၼ်ၵေႃႈမိူၼ်ၼၼ်၊ 4 လိူၼ်ၵေႃႈမိူၼ်ၼၼ်၊ 5 လိူၼ်ၵေႃႈၶႅၼ်းၵျႃႉ၊ 6 လိူၼ်မႃးၶႅၼ်းၶႅၼ်ႇဢႃႈမႄႈ။ လူႇလူႇလူႇၵၼ်ၼႆႉ ယဝ်ႉ ၵမ်းၼႆႉ ဢၼ်ဢၢႆႈလတ်းလႆႈၼၼ်ႉ သင်ဝႆႉဝႃႈ ပေႃးဝၢႆးၵဝ်ၵႂႃႇ 2 ဝၼ်း ႁႂ်ႈၵႂႃႇဢဝ်မႄႈယိင်းၵဝ်မႃးပႂ်ႉဢိတ်းၼႃႈၼႆ ၶဝ်ၵေႃႈၵႂႃႇဢဝ်မႃးဝႆႉတႄႉ ၼၢင်းသွႆႈယဵၼ်ၼူၼ်ႉၼၼ်ႉ ႁၢင်ႈလီဢိူဝ်ႈၵဝ် ႁၢင်ႈလီၼႃႇ။ ၽိူဝ်ႇဢဝ်မႃးယူႇဢၼ်ၼၼ်ႉယဝ်ႉ ၵမ်းၼႆႉ ဢၼ်ၼႆႉၵေႃႈ မႃးၸွႆႈၶဝ်ႁဵတ်းၽၵ်း မႃးၸွႆႈၶဝ်တၵ်းၼမ်ႉ လၢင်ႉဝၢၼ်ႇ ၵူႈဝၼ်း ၵူႈဝၼ်းၼႃႇ။ ပေႃးမၼ်းတၼ်းမႃး ၼိုင်ႈဢိတ်းၼိုင်ႈဢီႈ လႅၼ်ႈၵႂႃႇငွၵ်ႈတူၺ်းသိင်ႇဢေးၶဝ်ႈ၊ ပေႃးမၼ်းတၼ်းမႃး ၼိုင်ႈဢိတ်းၼိုင်ႈဢီႈ လႅၼ်ႈၵႂႃႇငွၵ်ႈတူၺ်းသိင်ႇဢေးၶဝ်ႈ ၼေႃႈ။ တီႈတႄႉတႄႉ မၼ်းၶႂ်ႈၵႂႃႇတူၺ်း ဢသီႇလၵတၼၼ်ႉၼႃႇ။ ပေႃးမၼ်းလႆႈႁၼ်တႃၼႃႈ ဢသီႇလၵတၼႆႉ တီႈတိၼ်ၵေႃႈဢမ်ႇၶႂ်ႈယုၵ်ႉ မိုဝ်းၵေႃႈဢမ်ႇၶႂ်ႈယုၵ်ႉ လုၵ်ႉၵေႃႈၶၢၼ်ႉဝႆႉ။ ပေႃးဝႃႈႁၼ်ဢသီႇလၵတႁဵတ်း မၼ်းၵေႃႈလဵတ်းၵႂႃႇႁဵတ်းဝႆးၼႃႇလဵဝ်။ ဝၢႆးၼႆႉ ၵမ်းၼႆႉ ၼႆႉတႄႉ လႆႈၼွၼ်းၼိူဝ်ႁိူၼ်းၼႃႇၼေႃႈ၊ ပၼ်ပဵၼ်လုၵ်ႈမႃး ႁဵတ်းလုၵ်ႈပႂ်ႉပိူၼ်ႈၼႃႇလူး။ ႁဵတ်းၼၼ်ၼႃႇ ၵမ်းၼႆႉယူႇ ထိုင်မႃးတႃႇပွၵ်ႈဝႃႈ။ ပေႃးထိုင်မႃးတႃႇပွၵ်ႈၼႆႉ လုၵ်ႈယိင်းၶိင်းသထေးၼႆႉ ၶႂ်ႈၸၢမ်းဢသီႇလၵတၼႆႉ ၵမ်းၼႆႉ တၢင်းတီႈဢွၵ်ႇၼွၵ်ႈ တၢင်းဢိင်ႇ တၢင်းႁွင်ႈသူမ်ႈၼၼ်ႉ လႄႈ တၢင်းႁူးပႃႇတႅင်း ႁိမ်းၼၢင်းယူႇၼၼ်ႉ သမ်ႉၶႂ်ႈထွင်ႇၵၼ်ဝႆႉ။ လႄႈ ၵမ်းၼႆႉ ၼၢင်းဝႃႈ ၵဝ်တေဢဝ်ငိုၼ်းၵဝ်ၵႂႃႇပႅတ်ႈ ၵႃႈသိုဝ်ႈႁွင်ႈသူမ်ႈတူၺ်း။ ပေႃးဝႃႈ ပီႈတုၵ်ႉၵတႃႇၼၼ်ႉ သီႇလၵတၼၼ်ႉ ၵႂႃႇလၢင်ႉၵႂႃႇသင်ၼႆ မၼ်း ပေႃးမၼ်းႁၼ်ယဝ်ႉ မၼ်းတေဝႃႈႁိုဝ် ၵဝ်တေဝႆႉႁေႃႇငိုၼ်း 5 ၶၼ်ႁေႃႇၼိုင်ႈ ၼႆဝႃႈ။ ငိုၼ်းၼႆႉ မၼ်းမီး 50 မိူဝ်ႈၵူႈပွၵ်ႈ ပိူၼ်ႈႁဵတ်းႁေႃႇ 10 လူး။ ၼၢင်းၵေႃႈ ယိပ်းဝႆႉ ဢဝ်ဢွၵ်ႇၼွၵ်ႈ။ ပေႃးဢွၵ်ႇၼွၵ်ႈၵေႃႈ ဢဝ်ႁေႃႇငိုၼ်းၼႆႉ ပႅတ်ႈ ၵႃႈသိုဝ်ႈႁိမ်းပႃႇၽၵ်းတူ ႁႂ်ႈလႆႈဢွၵ်ႇမႃး။ ပိၵ်ႉၽၵ်းတူဝႆႉတၢင်းၼွၵ်ႈၽၵ်းတူ။ ၵူၺ်းၵႃႈ ဢၢႆႈသီႇလၵတၼႆႉ ၵၢၼ်ၼႆႉ မႃးႁဵတ်းၵူႈမဵဝ်းၼႃႇ။ ၼႂ်းႁွင်ႈသူမ်ႈၼၼ်ႉ ပေႃးၵႂႃႇၶီႈပွၵ်ႈၵေႃႈ မၼ်းၵႂႃႇလၢင်ႉပွၵ်ႈၼၼ်ႉၼႃႇ၊ ပေႃးၵႂႃႇၶီႈသွင်ပွၵ်ႈၵေႃႈ မၼ်းလႃႇၸွမ်းလၢင်ႉသွင်ပွၵ်ႈၼၼ်ႉၼႃႇ၊ မၼ်းငွၵ်ႈငွၵ်ႈတူၺ်း သႂ်ႇတူၺ်းၶၢဝ်သီသီၼၼ်ႉၼႃႇ။ လႄႈ ၵမ်းၼႆႉ ၼၢင်းၵေႃႈ ဢွၵ်ႇႁွင်ႈသူမ်ႈမႃး။ ဢေႃႈ ၼႆဝႃႈ ၼၢင်းသထေးၵေႃႈ ဢွၵ်ႇၼွၵ်ႈ ၵေႃႈတေၶိုၼ်းၵႂႃႇလၢင်ႉႁႂ်ႈၵွၼ်ႇ ၼႆလႄႈ မၼ်းၵေႃႈလႅၼ်ႈဢွၵ်ႇၵႂႃႇ။ ပေႃးၵႂႃႇလၢင်ႉၼႆ ဢွၵ်ႇမႃး မႃးႁၼ်ႁေႃႇငိုၼ်းယဝ်ႉ။ ဢလူဝ်း ၸဝ်ႈမႄႈဢိူၺ်း ငိုၼ်းလူင်ပိူၼ်ႈၼမ်မၼ်းၼမ်ဢေႈ၊ ဢဝ်တူၵ်းႁႃၸဝ်ႈပႃႇၽၵ်းတူၸိူဝ်းၼႆႉ ပဵၼ်ၼႆၼႃႇ။ မၼ်းႁွင်ႉယူႇၵႃႈသိုဝ်ႈၽၵ်းတူႁွင်ႉဢႃႈ။ ဢေႃႈ ပေႃႈလဵင်ႉသထေးၶႃႈၼႃႇ။ ဢီႈသင် ငိုၼ်းမႃးတူၵ်းၵႃႈၼႂ်းႁေႃၶႃႈၼႆႉ မႃးပေႃႇၵႃႈၼႂ်းႁႃႈၶၼ်ၶႃႈၼႆႉ။ ပေႃးပိူၼ်ႈမႃးႁၼ် ပိူၼ်ႈဢဝ်ၶႃႈ။ ၵဝ်ၶႃႈတႄႉ ဢမ်ႇႁတ်းယိပ်းၶႃႈ မႃးဢဝ်ၶႃႈလႄႈ။ မၼ်းဢမ်ႇယိပ်းမႃးလႃႈ ၵဝ်ၶႃႈဢမ်ႇယိပ်းၶႃႈ။ ႁဵတ်းၼႆ ဢမ်ႇယိပ်းလႃႈ မၼ်းလိူတ်ႇၼႃႇၶႃႈ မၼ်းလိူတ်ႇၼႃႇၶႃႈ ဢမ်ႇႁတ်းယိပ်းၶႃႈ။ ဢမ်ႇၸႂ်ႈယဝ်ႉ ငိုၼ်းထၢင်ႇလိူတ်ႇလႄႈ ၶိင်းသထေးလႅၼ်ႈႁိူၼ်းၵႂႃႇ။ ငိုၼ်းၽႂ်မႃးပႅတ်ႈတႄႉၼႆမႃးၼႆ ယိပ်းဢွၵ်ႇမႃး ၼႆႉၼႃႇ မိူဝ်ႈဝၢင်းလိူတ်ႇမႃးၵေႃႈ ပေႃးပဵၼ်ၸဝ်ႈတႄႉ ဢမ်ႇလိူတ်ႇၶႃႈၼႃႇ၊ ႁဝ်းၶႃႈဢမ်ႇတွၼ်ႈမီးၼႆႉ ၵႂႃႇယိပ်းၼႂ်းလိူတ်ႇၶႃႈဢေႃႈ။ ဢဝ်ၵႃႈလႂ်မႃးၼႆ ၺႃးပႅတ်ႈမၼ်းလႆႈႁၢင်ႈလိူတ်ႇၼႃႇ ၶႃႈဢမ်ႇၶႂ်ႈယိပ်းယဝ်ႉၼၼ်ႉ။ မၼ်းၵေႃႈဢမ်ႇယိပ်းတႄႉ။ ယဝ်ႉ ထႅင်ႈပွၵ်ႈမႃးၵမ်းၼႆႉ ၼၢင်းဝႃႈ ဢေႃႈ ပေႃးပဵၼ်ၼႆတႄႉ ယူႇယဝ်ႉ ယူႇယဝ်ႉ ၵေႃႈတေၸၢမ်းထႅင်ႈပွၵ်ႈၼိုင်ႈ။ ၼၢင်းၵႂႃႇထႅင်ႈပွၵ်ႈ ဢဝ်ဝႅၼ်သႅင် ဢဝ်ပႅတ်ႈတူဝ်ၼၼ်ႉထႅင်ႈ။ မၼ်းဢွၵ်ႇမႃး ပေႃးဢွၵ်ႇမႃးၵေႃႈ ဢၢႆႈၵေႃႈလႅၼ်ႈၵႂႃႇလၢင်ႉဢမ်ႇလဵဝ်။ ဢူဝ်း ဝႅၼ်သႅင်ၸဝ်ႈပိူၼ်ႈ ဢွၵ်ႇၶွပ်ႈမိုဝ်းၵႂႃႇယဝ်ႉၼႆ။ လူဝ်ႇ ပေႃးႁၢႆၸဝ်ႈပိူၼ်ႈသေလၢႆ ပေႃးၶႂ်ႈတၢႆဢႃႈၼႆ။ ၸႂ်ႈႁိုဝ် တေဝႃႈယိပ်းမိူဝ်းပၼ်ၼႆၵေႃႈ ဢမ်ႇၶႂ်ႈယိပ်း မဵဝ်းလိူတ်ႇမဵဝ်းမႆႈ ၵဵပ်းလႆႈၵေႃႈယဝ်ႉ မၼ်းလိူတ်ႇၼႃႇ။ ၵဝ်တေႁိုဝ်ၼေႃႈ ၼေႃႈၼႆ မၼ်းၸင်ႇၵႂႃႇဢဝ်တွၵ်ႇတႅင်းၶမ်းမႃးသွႆႈ ႁႂ်ႈငၢမ်းတိဝ်ႈဢွၵ်ႇမႃး။ ၵမ်းၼႆႉ ဢဝ်မႃးၽႅဝ်ၵႃႈႁိမ်းပၢၵ်ႇၼႃႈ ႁူးပွင်ႇၼၢင်းဢၼ်မီး။ ဢေႃႈ ၸဝ်ႈၼၢင်းႁဝ်းၶႃႈ ဝႃႈလႃႈ ၸၢင်ႈၸႂ်ၽႃႈပႅတ်ႈၼႃႇ ၸၢင်ႈၸႂ်ဝႆႉၶႃႈ။ မိူဝ်ႈၵႆႈၼႆႉ ၶႃႈၵႂႃႇလၢင်ႉ ႁွင်ႈသူပ်းၼၼ်ႉ လႆႈႁၼ်ဝႅၼ်သႅင် ၵူႈၼိုင်ႈဢေႃႈ ၶွၼ်ၼိုင်ႈဢေႃႈ ၼႆ။ ၼၢင်းႁႅင်းငွၵ်ႈလႆႈ ဢေႃႈ ဝႅၼ်ၶႃႈဢေႃႈ ဢူဝ်ႈ မၼ်းလူမ်ၼႃႇ လႅင်တူၵ်းဢေႃႈ ဢလူဝ်းၼေႃႈ ဝႅၼ်ၸဝ်ႈပိူၼ်ႈၼႆႉ မီးလူမ်မၼ်းၼႆ ႁဝ်းတူၺ်းတႄႉ ဢမ်ႇလူမ်ဢေႃႈ ၼႆဝႃႈ။ မၼ်းဝႃႈ ဢမ်ႇလူမ် ႁႅင်းသမ်ႉတူၵ်းၵေႃႈ ဢဝ်ၶႃႈလႄႈ ၼႆဝႃႈ။ ၼၢင်းၵေႃႈ ၵႂႃႇဢဝ် ႁေ ၼႆၵေႃႈၼေႃႈ ၼၢင်းဢဝ် ဢေႃႈ ယူႇတီႈလူင်ၵူၼ်းၵေႃႉၼႆႉ ယူႇတီႈယႃႇၵူၼ်းၵေႃႉၼႆႉ ၼႆၼေႃႈ။ လွင်ႈလၵ်ႉၼႆႉ ဢမ်ႇႁဵတ်းတႄႉယဝ်ႉ လွင်ႈလၵ်ႉၼႆႉ ဢမ်ႇႁဵတ်းတႄႉယဝ်ႉ။ တေႃႈႁၼ် တေႃႈႁၼ် ၵႃႈတမ်းၵဵပ်းလႆႈၵေႃႈ ယင်းဢမ်ႇယိပ်းလူင်ၼႆ ဢဝ်တွၵ်ႇသွႆႉႁႂ်ႈယိပ်းဢဝ်လူင် ၵႄႈတႃႇၼႆႉဢေႈ ၼႆဝႃႈ။ ယဝ်ႉ ၵမ်းၼႆႉ ၼၢင်းသွႆႈယဵၼ်ၼုၼၼ်ႉ သမ်ႉၶႂ်ႈႁူႉတၢင်းယူမ်း ယူမ်းမၼ်းၵမ်းၼႆႉႁႄႉ ထိုင်မႃးတႃႇပွၵ်ႈၼိုင်ႈ မၼ်းၼမ်ၼွၼ်းၼႂ်းလုၵ်း ၵမ်းၼႆႉ ၽႅၼ်ႇၸဵတ်ႉမိုဝ်းသမ်ႉမီး ၶီႈသထေးဝႃႈ ၽႅၼ်ႇၸဵတ်ႉမိုဝ်းမီးၼႂ်းလုၵ်းတင်းၼၼ်ႉၼႆႉ ၼႆဝႃႈ။ ၵႂႃႇမိူဝ်းလႄႈ ဢၢႆႈၼႆႉ မၼ်းၼေႃႈ ပိူၼ်ႈယုမ်ႇၸႂ်မၼ်းဢဝ်လူး မၼ်းမႃးယူႇလႆႈ 5-6 7 5-6 လိူၼ်ၼၼ်ႉၼႃႇ မၼ်းၵေႃႈလၢတ်ႈဢဝ်ၶဝ်လုၵ်ႉၵႂႃႇ ႁၢမ်ႈယၢမ်းမိူဝ်ႈၼၢင်းၼွၼ်းႁၢႆႉၵမ်းၼႆႉ ၼၢင်းၼွၼ်းႁၢႆႉဢႃႈ ၼႃႈ ၼွၼ်းႁၢႆႉ ၼွၼ်းႁၢႆႉထီႉ ပဵၼ်ထီႉသၢမ်ၵွႆး ထီႉသွင်ပႆႇၸႂ်ႈ ထီႉၼိုင်ႈပႆႇၸႂ်ႈ ၼွၼ်းႁၢႆႉ သိၼ်တူင်ၽၢႆႉလႄႈ ပွႆႇၼူမ်းၵွႆး မၼ်းၵေႃႈ လပ်းႁူလပ်းတႃ ၵႂႃႇၸၼ်ဢဝ်ၽႃႈၸေႈလႄႈ လႆႈဢွၵ်ႇမႃးပႅတ်ႈယဝ်ႉဝႃႈ။ ဢေႃႈ ၼႆဝႃႈ ၵူၼ်းၵေႃႉၼႆႉၼႆႉ မႃးဢဝ်ၽႃႈၸဵတ်ႉၵေႃႈ ဢဝ်ၽႃႈၸဵတ်ႉၵွႆးဢေႈ ဢမ်ႇယုမ်ႉယၢႆႈဢၢင်ႈဢေႈ ၼႆၼေႃႈ။ ဢမ်ႇယုမ်ႉယၢႆႈဢၢင်ႈဢေႈ ၵူၼ်းၵေႃႉၼႆႉ ၶႂ်ႈယူႇဝႆႉတီႈႁိုဝ်။ ပွၵ်ႈၼိုင်ႈၼႆႉၸႂ်ႈယဝ်ႉ ပွၵ်ႈသွင်မႃးၵေႃႈ ၸၢမ်းထႅင်ႈ ၼႆဝႃႈ။ ထႅင်ႈပွၵ်ႈမႃး သမ်ႉၸၢမ်းထႅင်ႈ။ ၶီႈသထေးၸႂ်ႉမိူဝ်းၵေႃႈ မိူဝ်းတီႈမႂ်းမႃး ဢဝ်မိူဝ်းဢဝ်မႃးၸဵတ်ႉမႃး တီႈၸဵတ်ႉမိုဝ်းပီႈၼွင်ႉမႂ်း ၼႆဝႃႈ။ မၼ်းၵေႃႈလၢတ်ႈၼႄၶဝ်ၵႂႃႇ ၼၢင်းဢဝ်သမ်ႉၼွၼ်းႁၢႆႉထႅင်ႈဢႃႈ မႄႈၼႃႇ။ ၼွၼ်းႁၢႆႉၼႆႉ ပုၵ်းၶၢင်ၶွၼ် လႅၼ်းၶွၼ်ၼိုင်ႈ ၵမ်းၼႆႉ တီႈၼၼ်ႈၼႃႇ သိုင်ၵေႃႈလွၼ်ႈယဝ်ႉ ၵမ်းၼႆႉ မၼ်းမိူဝ်းၵေႃႈ တူၺ်းႁင်းၵဝ် မိူဝ်းၸၼ်ဢဝ်ၽႃႈၸေႈလႄႈဢွၵ်ႇမႃး ၵူၼ်းၵေႃႉၼႆႉ ယိူၼ်ႉလႆႈၵႄႈၼႆၼေႃႈ။ မၼ်းယင်းပဵၼ်ယိူၼ်ႉလႆႈယိူၼ်ႉလင်ၼႆမႃး ၼႆဝႃႈ။ ၵဝ်ၼႆႉ ၸၢမ်းလႆႈထႅင်ႈပွၵ်ႈ ၼႆဝႃႈၼေႃႈ။ ပေႃးသၢမ်ပွၵ်ႈၼႆႉ မၼ်းတိုၼ်းယိပ်းတႄႉ လႆႈဝႃႈ ၵူၼ်းၵတ်ႉၵတိသီႇလလီတႄႉယဝ်ႉ ၼႆၼေႃႈ။ ပေႃးထႅင်ႈပွၵ်ႈမႃး ၵဝ်ၼႆႉ ၶီႈသထေး ဢမ်ႇၸႂ်ႈမိူဝ်းဢဝ်ၽႃႈၸေႈၼၼ်ႉၵေႃႈ မၼ်းၵေႃႈလဵတ်းလူင်းၶဝ်ႈမိူဝ်း ၼၢင်းၵေႃႈ ၶူမ်ႈၼိုင်ႈဢိတ်းဢေႃႈ ၵမ်းၼႆႉ လွၼ်ႉမူတ်းဢွင်ႇ ပေႃးမိူဝ်းႁၼ်ဝႃႈ လဵတ်းဢွၵ်ႇမႃးၵမ်းလဵဝ် ဢလူဝ်း ဢမ်ႇႁတ်းၶဝ်ႈၶႃႈ ပေႃႈသထေး မၼ်းပဵၼ်ၼင်ႇၵႃႈ မၼ်းဢမ်ႇႁတ်းၶဝ်ႈၼႃႇ လုင်းဢၢႆႈ ၶႃႈၶူဝ်သိူဝ် သိူဝ်ဢႃႈ သိူဝ်ပႃးမီဢေႃႈ ၶႃႈၶီၸႂ်ယွၼ်းၼႃႇ ၶႃႈၵေႃႈမီးယၢႆးၼႃႈၶႃႈ မီးသင်မီးၼႃႇ လုင်းဢိူၺ်း မီးဢႃႈ ဢလူဝ်း လီၵူဝ်ၼႃႇၶႃႈ ၶႃႈဢမ်ႇႁတ်းၶဝ်ႈမိူဝ်းၶႃႈ ဢလူဝ်း သိူဝ်လူင်ၶႃႈ မိူဝ်းႁၼ်သူပ်းဝႆႉၶႃႈ ပၼ်တွင်ႉပေႃးၶူၼ်ႉ ဢႅဝ်ပေႃးၸဵပ်းၼႃႇၶႃႈ ဢမ်ႇႁတ်းမိူဝ်းၶႃႈ။ မီးသိူဝ်ၼႃႇ လုင်းၼႆႉ ၶီႈသထေးၶဝ် ၽုၺ်ႇၽၵ်းတူၶဝ်မိူဝ်းဢဝ်လူး။ ၼၢင်းၵေႃႈႁဵတ်းၵႅင်ႈလပ်း ဢၢႆႈၼၢင်း မၼ်းၼွၼ်းႁၢႆႉၼႃႇမေႃႈ ၸႂ်ႈပိူၼ်ႈဝႃႈ ၽႃႈၸဵတ်ႉ ဢၢႆႈဝႃႈ ၵူဝ်သိူဝ်ၵူဝ်မီး ဢၢႆႈၵျွင်းဢဝ်ပဵၼ်မိူဝ်းၼႆႉႁႃႉ ၼႆဝႃႈ။ လႄႈၵေႃႈၼႆ ဢၢႆႈၼႆႉ ၵႄႈတႄႉမႂ်းၼႆႉၼေႃႈ ၵိုင်ႇမႂ်းဝႃႈ မႂ်းမီးၵတိသီႇလတႄႉ မႂ်းဢၢႆႈမႂ်း ပေႃးပဵၼ်တၢင်ႇၵေႃႉတၢင်ႇၵူၼ်းတႄႉ မူတ်းဢႃႈ မူတ်းဢႃႈ မူတ်း ၼၼ်ႉတႄႉ ၼႆၼေႃႈ မၼ်းၶမ်ႁဝ်းမႂ်းဝႃႈ ဢၢႆႈၼေႃႈ ၵႄႈတႄႉ ဢၢႆႈၼႆႉႁေ ၼႆၵေႃႈ ၼၼ်ႉၵေႃႈ ႁဵတ်းၵႅင်ႈႁူဝ်ႁူဝ်တူဝ်ယဝ်ႉ ၼႆဝႃႈ ပီႈသီႇလၵတၼႆႉ ဢၢႆႈၸဝ်ႈဝႃႈ သိၼ်မၼ်းၵႅၼ်ႇၼႅၼ်ႈလီတႄႉႁွႆး ၵႄႈတႄႉႁွႆး ၵဝ်ၸၢမ်းသၢမ်ပွၵ်ႈ မၼ်းတိုၼ်းယိပ်းၼႆႉ လႆႈဝႃႈၵႄႈတႄႉဢႃႈ။ ၵမ်းၼႆႉ လွင်ႈလၵ်ႉၵေႃႈဢမ်ႇႁဵတ်း လွင်ႈဢတိၼ်ႇၼႃႇၵေႃႈဢမ်ႇႁဵတ်းၼေႃႈ။ ၵမ်းၼႆႉ သမ်ႉထႅင်ႈ လွင်ႈၵႃႇမေႇသုၵေႃႈဢမ်ႇလူႉဢိတ်း တမ်းပႆႇၸႂ်ႈမေးပိူၼ်ႈ ၵေႃႈမႃးၶိုၼ်ႈပႂ်ႉလၢႆလၢႆၵူၺ်း ယင်းပႆႇလႆႈသွင်မင်ႇၵလႃႇ မၼ်းယင်းတိုဝ်ႉလူင်ၼႆႉ ပေႃးမၼ်းဝႃႈပဵၼ်ၸူႉပိူၼ်ႈ မၼ်းယင်းႁဵတ်းဢႃႈ ၵူဝ်သိၼ်မၼ်းလူႉဢႃႈ ႁဵတ်းၼၼ်ယဝ်ႉ။ ၵမ်းၼႆႉ ၸဵတ်းႁူၵ်း 7 လိူၼ်ၼႆႉ လႆႈယဝ်ႉ ၶိုၼ်ႈ 7 ဝၼ်း ၶိင်းသထေး သမ်ႉႁွင်ႉမႃးႁဵတ်းပၢင်ၵုမ်ၵမ်းၼႆႉ ပေႃႈယဝ်ႉၵေႃႈ တေယဝ်ႉယဝ်ႉ လုၵ်ႈၼွင်ႉၶဝ် မိူဝ်ႈလဵဝ်ၼႆႉ ဢၼ်တေမႃးလဵင်ႉပေႃႈယဝ်ႉၼႆႉၵေႃႈ ၼိူဝ်ႉပႃၵေႃႈ ဢမ်ႇပေႃးၶႂ်ႈမီး ၵူၺ်းၵႃႈ သပႄးသတၢႆလႃႈ ဝူဝ်းၵႂၢႆးႁဝ်းၵေႃႈ ၼမ်ၼႃႇ တႃႇ 7 ဝၼ်းၼႆႉ ႁဵတ်းဢဝ်ၵူၺ်းႁဝ်းလႃႈ။ ၸၢႆးဢိူၺ် ဢသီႇလၵတ မႂ်းၵေႃႈၶိုင်လႃႈမႂ်း မႂ်းၵေႃႈၶဵၼ်ၸႃႉလႃႈ ဢလူဝ်း ၶႃႈဢမ်ႇႁဵတ်းၶႃႈ ပေႃႈလဵင်ႉ ဢမ်ႇႁဵတ်းၶႃႈ။ ပေႃးတေဝႃႈ ပေႃးဝႃႈႁႅမ်ဝႃႈ ဢၼ်ၼႆႉဢၼ်ၼၼ်ႉ ၶႃႈဢဵတ်းလူမူ ၶႃႈဢမ်ႇႁႅမ်ၵႆႇ ၶႃႈဢမ်ႇထိုဝ်ၶႃႈ လိူဝ်ၼၼ်ႉ ဝူဝ်း ၶႃႈဢမ်ႇႁဵတ်းၵႂၢႆး ၶႃႈဢမ်ႇႁႅမ်ၶႃႈ ဢဝ် ပေႃးတေၸဝ်ႈဝႃႈၼၼ် ၶႃႈပၢႆႈမိူဝ်းၼႆႉ ဢမ်ႇလဵဝ်ၶႃႈယဝ်ႉ။ ပေႃးၼႆ ယႃႇပၢႆႈ ယႃႇပၢႆႈ ပေႃးဢမ်ႇၶႂ်ႈႁဵတ်းၵေႃႈ ဢမ်ႇႁဵတ်းလႆႈမေႃႈ သမ်ႉပဵၼ်ၼင်ႇပိူၼ်ႈႁဵတ်းမႃးၶၢႆၵႂႃႇ ႁၼ်ၼႃႇ ၶိင်းသထေး ၶႂ်ႈၵဝ်းမၼ်းၼၼ်ႉၼႃႇ ဢမ်ႇႁဵတ်းတႄႉၼေႃႈ။ ၵႃႈမႄႈသိၼ်ၼႆႉ သၢမ်သိၼ်ၼႆႉ မၼ်းႁူႉလူး၊ ပႃႇၼႃႇတိပၢတ်ႈ ဢတိၼ်ႇၼႃႇဢေႇ ၵႃႇမေႇသု ႁူႉလီၼႃႇၼေႃႈၼေႃႈ။ ယဝ်ႉ ၵမ်းၼႆႉ ၵမ်းမႃး ထႅင်ႈ 2 ဝၼ်း ပွႆးတေဝႆႉ ဢဝ်မႃးၸူၼ်ၵိၼ်လဝ်ႈၵေႃႈ မၼ်းၵေႃႈဢမ်ႇႁဵတ်း၊ မၼ်းၵေႃႈဢမ်ႇၵိၼ်။ ပုၼ်ႈၼႃႇ ပုၼ်ႈၼႆႉ မႃးၵိၼ်လဝ်ႈၼႆၵေႃႈ မၼ်းဢဝ်ႁႅၼ်းပၼ်ပၢင် ႁႂ်ႈၵေႃႈ မၼ်းဢဝ်ပၢႆႈၼေႃႈ၊ မၼ်းၵိၼ်ဢဝ်လူး။ ဢေႃႈ ဢၢႆႈၼႆႉ ၵျႃႉတႄႉႁေၼႆဝႃႈ။ ႁွင်ႉမႃးၼႆႉ ဢေႃႈ ႁဵတ်းမႃး ဢမ်ႇၶဝ်ႈပၢင်လဝ်ႈႁဝ်းဢေႈ၊ ဢမ်ႇၶဝ်ႈၶႃႈ၊ ပေႃးၶဝ်ႈၵေႃႈ တေလႆႈဢဝ်ထွၵ်ႇတူဝ်ၶဝ်ယဝ်ႉ၊ ဢမ်ႇထွၵ်ႇႁူဝ်ၵေႃႈ တေထွၵ်ႇလင်ၶဝ်ယဝ်ႉ။ ၶႃႈဢမ်ႇၵိၼ်ၶႃႈလူး၊ ပေႃးဢမ်ႇၵိၼ် ၼမ်ႉထွၵ်ႇႁေႃၶေႃးၼႆႉ တေမၼ်းလႆႈၶႃႈ။ ၶႃႈၵူဝ်ၼႃႇ ၶႃႈသဵဝ်ႈၵေႃႈ ၶႃႈဢမ်ႇၶႂ်ႈပၼ်ၼူၵ်ႉၶႃႈ၊ သၢပ်ႇၵေႃႈ ၶႃႈဢမ်ႇပႆႇပၼ်ၼူၵ်ႉၶႃႈ။ မၼ်းဢမ်ႇၵိၼ်ၼႃႇၼေႃႈ၊ ဢမ်ႇၵိၼ်ၶႃႈ၊ ၶႃႈဢမ်ႇပႅတ်ႉလႅၼ်ၶႃႈ။ သိၼ်ႁႃမႂ်းၵေႃႈ ၵျႃႉတႄႉမႂ်း။ ယဝ်ႉ ၵမ်းၼႆႉ ဝႆႉၼၼ်ၼေႃႈ။ တႄႉ လႆႈၶိုၼ်းဝိၼ်ႇဝၢႆႇၵၢႆႇၸပ်း လတ်းဢမ်ႇလႆႈ ၵမ်းၼႆႉ လတ်းဢမ်ႇလႆႈ လႆႈႁိူၼ်းသၢင်ႈ ၽေႃး 500 သုမ်းမႃးလူး။ ၵိုတ်းၼႆႁဵင်ႁိုဝ်ၼႃႇ၊ ပႆႇၸၢင်ႈၶၢႆ ပႆႇၸၢင်ႈသိုဝ်ႉ ႁၢင်ႈပိူၼ်ႈၵၢင်ႉၶဝ်ဝႆႉ ၵမ်းၼႆႉ မၼ်းၵၢင်ႉၶဝ်ဝႆႉ ဢဝ်ပေႉပိူၼ်ႈသုမ်းပႅတ်ႈယဝ်ႉလူး၊ မၼ်းၸႂ်ႈယဝ်ႉၼႃႇ၊ ဢဝ်ပေႉပိူၼ်ႈသုမ်း သူၵိၼ်ပေႉပႅတ်ႈယဝ်ႉၼႃႇ။ ႁဵတ်းၼၼ် ၵမ်းၼႆႉ ၵူၼ်းမၼ်းၵေႃႈ ၵမ်းၼႆႉ သမ်ႉလၵ်ႉပၢႆႈဝႆႉႁေ လၵ်ႉပၢႆႈ လတ်းထိူၼ်ႇ လတ်းႁူၺ်ႈ လတ်းလွႆ မႃးၽႅဝ်ဢႃႈ။ မိူင်းၶဝ်ၼၼ်ႉၼႃႇ မိူင်းလမ်ႇမႃႇဝတီႇၼၼ်ႉ ပွႆးၵေႃႈဝၢႆးဝၼ်းၼၼ်ႉၼႃႇ လူႇတၢၼ်းဝၼ်းၼၼ်ႉၼႃႇ ၵူၼ်းၵေႃႈၽႅဝ်မိူဝ်းဝၼ်းၼၼ်ႉၼႃႇ။ ၵမ်းၼႆႉ မၼ်းၽႅဝ်မိူဝ်းၼႆႉၵေႃႈ မိူဝ်းတီႈသထေး သြႃႇသူလူး မီးလႄႈလႃႇ ဢၢႆႈ။ ဢေႃႈ ၶဝ်တေၶႆႈၼႄၶႃႈ ၸွမ်းၼင်ႇႁိူဝ်းသၢင်ႇၽေႃးႁဵင် 500 ၼၼ်ႉတႄႉ မိူဝ်ႈလဵဝ်ၼႆႉတႄႉ ၵိုတ်းႁဵင်ဝႆႉၶႃႈဢေႃႈ။ မၼ်းဢိူဝ်ႈ မၼ်းၵႃႉမၼ်းၶၢႆဢိူဝ်ႈလႃႇ၊ ဢမ်ႇၵႃႉဢမ်ႇၶၢႆၶႃႈၼႃႇ၊ ၵႂႃႇလႅၵ်ႈသိူဝ်လႅၵ်ႈပေႉပႅတ်ႈဢေႃႈ၊ ၵႂႃႇဢဝ်သိူဝ်ၵိၼ်ပေႉပႅတ်ႈလႄႈ။ မိူဝ်ႈလဵဝ်ၼႆႉ ပိူၼ်ႈဢဝ်ၵႂၢတ်ႇ 500 ဢဝ်ဢေႃႈ။ ၸိူဝ်းၼၼ်ႉၵေႃႈ တေသဵင်ႈၶႃႈယဝ်ႉ၊ ပိူၼ်ႈတေဢဝ်ႁဵတ်းၶႃႈပိူၼ်ႈ၊ ပိူၼ်ႈတေဢဝ်ႁဵတ်းၶႃႈပၢတ်ႇယိူဝ်ႈမႃႉ ၶႃႈယိူဝ်ႈဝူဝ်းပိူၼ်ႈ၊ ပိူၼ်ႈတေဢဝ်ႁဵတ်းၵူၼ်းလွႆးၶူဝ်းပိူၼ်ႈ၊ ပိူၼ်ႈတေဢဝ်တင်းၵူၼ်း 2-3,000 ၶႃႈၵေႃႈ ပဵၼ်ၶႃႈပိူၼ်ႈလႄႈ ၶႃႈၶဝ်လႆႈပၢႆႈမႃးၶႃႈဢေႃႈ။ မိူဝ်ႈလဵဝ်ၼႆႉ မိူင်းပိူၼ်ႈမိူင်းၼၼ်ႉ မၼ်းလႆႈၶႃႈ မၼ်းလႆႈၶႃႈ။ ပိူၼ်ႈတေဢဝ်တႄႉၶႃႈယဝ်ႉ၊ ႁိူဝ်းသၢင်ႇၽေႃးတႄႉ ၵွႆ 500 ဢဝ်ၶႃႈဢေႃႈ။ ႁဵတ်းလႅင်းၵွႆၼၼ်ႉ ပိူၼ်ႈဢဝ်မၢၵ်ႇၶိူဝ်တႄႉ ပေႉလႅၵ်ႈဢဝ်ၵွႆၶႃႈ။ ႁိုဝ်လႅၵ်ႈဢႃႈ ပဵၼ်သွင်ၶွင်ႉဢႆႈၶႃႈၼႆႉ၊ ၶွင်ႉႁွင်ႇၶွင်ႉၸၢၼ်း ၵႆၵၼ်မေႃ 20 ဝႃး၊ ဢဝ်ၼိုင်ႈဢၼ်ၼၼ်ႉ ၵႂႃႇဝႆႉၼိုင်ႈၶွင်ႉၼၼ်ႉၼႆႉ၊ တေႃႇၵႂႃႇဝႆႉၶွင်ႉတၢင်းၸၢၼ်းၼၼ်ႉ၊ တၢင်းႁွင်ႇၼႆႉ ဝႆႉသင်ၼႆၵေႃႈဝႆႉႁေ၊ ၵမ်းၼႆႉ မၼ်းၸဝ်ႈပေႉၵႂႃႇဝႆႉ၊ သမ်ႉမႃးဢဝ်သိူဝ်ၵႂႃႇဢဝ်ဝႆႉႁေ။ ၵမ်းၼႆႉ ၽိူဝ်ႇမၼ်းၶိုၼ်းမႃးဢဝ်မၢၵ်ႇၶိူဝ် ဢဝ်သိူဝ်မၢင်ပေႉပႅတ်ႈလႄႈ မၼ်းဢဝ်သုမ်းပႅတ်ႈၶႃႈ။ ၼေႃႈ ဢမ်ႇဢွင်ႇဢႃႈ မၼ်းၵႃႈ ဢမ်ႇဢွင်ႇၶႃႈ ဢမ်ႇဢွင်ႇၶႃႈ၊ မီးယိင်းၵေႃႈ မႃးပွတ်ႈမႃးၵျေႃႇတိၵ်းတိၵ်း၊ မႃးႁေႃႈတိၵ်းတိၵ်းၶႃႈၼႆႉ၊ ဢမ်ႇၶႂ်ႈၵိုတ်းထၢင်ႇဢဝ်ၶႃႈယဝ်ႉ၊ ပိူၼ်ႈတေဢဝ်ပႃးတူဝ်ၶႃႈယဝ်ႉ။ ဢႃးလူဝ်း တေႁိုဝ်လႃႇ ႁဝ်းတႄႉ ပေႃးၼႃႇ တေႁိုဝ်ၼၼ်ႉ ႁႃမႃးၵူၼ်းဢၼ်ၵတ်ႉဢၼ်ၶႅၼ်ႇမႃးလူး၊ ႁဝ်းၵႂႃႇဢဝ်မႃး၊ ႁဝ်းၶဝ်ဢဝ်မႃးပေႃးသဵင်ႈသဵင်ႈ၊ ႁိုဝ်ႁဝ်းၸိူဝ်းၼၼ်ႉ ဢဝ်မႃးၵမ်းလဵဝ်၊ ဢၼ်သုမ်းၵေႃႈသုမ်းႁႂ်ႈလူး ဢၼ်လႂ်ယႂ်ႇသုမ်းသဵင်ႈ၊ ဢဝ်မႃးၵမ်းလဵဝ် ၽႂ်တေၶၢမ်ႇၵႂႃႇ ၽႂ်ၵေႃႈဝႃႈဢမ်ႇၶၢမ်ႇၵႂႃႇ ၽႂ်ၵေႃႈဢမ်ႇၶၢမ်ႇၵႂႃႇ ၵမ်းၼႆႉ တွင်းၸႂ် ဢသိလၵထၼႃႇ မႂ်းၼေႃႈ၊ ဢသိလၵထၼၼ်ႉ ဢၢႆႈဢိူၺ်း မႂ်းၵေႃႈ မႃးႁဵတ်းလူႇႁဵတ်းတၢၼ်းၸွမ်းႁဝ်းလႆႈ 7 လိူၼ် 7 ဝၼ်းယဝ်ႉ။ မိူဝ်ႈလဵဝ်ၼႆႉ ဢၼ်ပဵၼ်ပီႈဢၢႆႈသူၼႆႉ ၼႃႇ မႂ်းဝႃႈၼေႃႈ၊ ဢၼ်ပဵၼ်ပီႈဢၢႆႈသူၼႆႉ ၸိုဝ်ႈမၼ်းဝႃႈ လတ်းဢမ်ႇလႆႈဝႃႈ၊ သမ်ႉၶႂ်ႈၵႂႃႇၵႃႉဝႃႈ၊ ၵူၺ်းၵႃႈ ၵႂႃႇၵႃႉၼႆႉ မိူဝ်ႈလဵဝ် ပိူၼ်ႈမႃးလၢတ်ႈၼႄႁဝ်းယဝ်ႉ၊ ၶၢဝ်ႇငၢဝ်းထိုင်ယဝ်ႉ၊ ပိူၼ်ႈတေဢဝ်ၶဝ်သႂ်ႇၶွၵ်ႈႁိုဝ်၊ ပိူၼ်ႈတေဢဝ်သႂ်ႇႁဵတ်းၶႃႈပိူၼ်ႈႁိုဝ်၊ တေဢဝ်ဝူဝ်းဢဝ်ၵႂၢႆး တေဢဝ်ႁိူဝ်းဢဝ်ငိုၼ်းဢဝ်ၶမ်းၶဝ်ၼႆႉ ႁိူဝ်းသၢင်ႇၽေႃးၼႆႉ 1500 ၼႆႉ ၵွႆဢဝ် 500 ၶိုၼ်းၸၼ်ႁဵင်ဝႆႉ။ မိူဝ်ႈလဵဝ်ၼႆႉ ပိူၼ်ႈတိုၵ်ႉလွမ်လွမ်လႄႈလႄႈလႄႈ ပိူၼ်ႈတိုၵ်ႉပၼ်ႇႁႃၽၢႆႇႁႃတၢင်းမၼ်းဝႃႈ ၸၢႆးႁိုဝ် တွင်းမၼ်းတေၵႂႃႇဢဝ်မႃးလႆႈႁိုဝ်ဢၢႆႈ ၼႆဝႃႈ။ ဢေႃႈ ၼႆႉတႅမ်ႈတႅင်ၶႃႈ ပေႃႈလဵင်ႉႁဝ်းၶႃႈ။ ၵူၺ်းၵႃႈ ၶႃႈႁဝ်းၶဝ်ၵႂႃႇၼႆႉ ၸိူဝ်းဢမ်ႇၸပ်း ငဝ်ႈဢမ်ႇၵၢႆႇ ပၢႆဢမ်ႇၸပ်း ဢၼ်လႂ်ပဵၼ်လုၵ်ႈပဵၼ်လၢင်းသူၸဝ်ႈ ႁဵတ်းလုၵ်ႈလဵင်ႉသူၸဝ်ႈ မီးမိူဝ်ႈပႆႇၼွၼ်းလပ်းဝႆႉ။ ပေႃးၼွၼ်းလပ်းမႃးၵေႃႈ ၶႃႈၼႆႉပဵၼ်ပေႃးၼင်ႇၵူၼ်းတၢႆ ပီႈၼွင်ႉတင်းလၢႆ ပိူၼ်ႈဝႃႈၶႃႈပဵၼ်ၵူၼ်းၶႃႈယဝ်ႉ။ ၶႃႈၼႆႉတႄႉ ၶႃႈဢမ်ႇမီးဢဵၼ် ၶႃႈဢမ်ႇမီးႁႅင်းၶႃႈ။ ဢဵၼ်ႁႅင်းမႃးလူဝ်ႇၸိူင်ႉႁိုဝ်လႃႇ၊ လူဝ်ႇတီႈပိုင်ႈတီႈဢိင်ၶႃႈ ပေႃးမၼ်ႈၼၼ်ႉမၼ်ႈၵႅၼ်ႇၼႅၼ်ႈလီ။ ၽႂ်ဢီးပေႃးဢမ်ႇယႃႉ ၽႂ်တႃႉပေႃးဢမ်ႇလႆႈၶႃႈဢေႃႈ။ ဢလူဝ်း ပေႃးထၢၼ်ႈၼၼ်ႉတႄႉ ပေႃးလူဝ်ႇတီႈဢိင်ၶႅမ်ႉၶႅမ်ႉတႄႉ လူဝ်ႇႁဵတ်းၽၢႆတႄႉ။ ႁဵတ်းၽႃပႅတ်ႈၼႆႉ ၵၢင်ႈၶႅမ်ႉၶႅမ်ႉတီႈၼွၼ်းမၼ်း။ ဢၼ်ၼၼ်ႉဢမ်ႇၸႂ်ႈၶႃႈ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ၶႃႈၶဝ်လူဝ်ႇတီႈပိုင်ႈတီႈဢိင်ၵၼ်ဝႃႈၼႆတႄႉ ၵမ်းသိုဝ်ႈဢမ်ႇလီၶႃႈ။ ၵူၺ်းၵႃႈ ၶႃႈၼႆႉလၢတ်ႈတီႈသူၸဝ်ႈ မိူၼ်ၸိူင်ႉၼင်ႇ ပေႃႈလဵင်ႉသထေးႁဝ်းၼႆႉ မီးၼၢင်းလုၵ်ႈယိင်းဢွၼ်ႇၵေႃႉၼိုင်ႈ ၸိုဝ်ႈဝႃႈ ၼၢင်းသႅင်ၼေႃႇၸွႆႉၼႆၼႆႉ သင်ၸိူဝ်ႉဝႃႈ ပေႃႈလဵင်ႉသထေးႁဝ်းပၼ်ၶႃႈတႄႉ ဢဝ်လႆႈမၢၼ်ႇမၢၼ်ႇ ဢဝ်လႆႈဢမၢၼ်ႇ ပေႃးဢမ်ႇပၼ်ၶႃႈလႆႈပိုင်ႈလႆႈဢိင် ပေႃးဢမ်ႇလႆႈပၼ်ၵဝ်ၶႃႈ ၼင်ႈတႅတ်ႈလႅၼ်းၶႃလီလီငၢမ်းငၢမ်းတႄႉ ပေႃးဢမ်ႇထၢင်ႇလၢတ်ႈထၢင်ႇၸႃတႄႉ ဢမ်ႇလႆႈၶႃႈ မဵဝ်းၼႆႉ ဢမ်ႇလႆႈၶႃႈ ဢမ်ႇလႆႈၶႃႈ။ ၶႃႈလႆႈမႃးပဵၼ်လုၵ်ႈလဵင်ႉ တဵင်ႈဢဝ်မႃးၵေႃႈ မႃးပဵၼ်လုၵ်ႈလွၼ်ႉ ဝႆႉထူဝ်းဢၢင်ႈၶႃႈ။ မၼ်းမိူၼ်ၼႃႇ သီႇပႃႇယေး ႁဝ်းၶႃႈလႆႈႁူမ်ႈပွင်ၵၼ်ၶႃႈလူး၊ ဢမ်ႇပဵၼ်ၼင်ႇၶႃႈ။ ပေႃးဝႃႈ ၶႃႈလႆႈၼၢင်းသႅင်ၼေႃႇၸွႆႉၼႆ မၼ်းသုမ်းၶႃႈ၊ မၼ်းတိုၼ်းလႆႈႁဵတ်းၶႃႈပိူၼ်ႈၵမ်းလဵဝ်ဢေႃႈ။ ဢလူဝ်ႇ ဝႃႈတီႈဢၢႆႈၼႆႉ တႄႉဢေႃႈ ၼၢႆးသထေး ယၢင်ႇဢႃႇသူ ဢလူဝ်ႇ ဢၢႆႈၼႆႉၵေႃႈ ၸႂ်ၵႂႃႇလႄႈ မၼ်းဢမ်ႇၶႂ်ႈလႆႈလုၵ်ႈယိင်းႁႃႉမႂ်း။ ပေႃးဢမ်ႇပၼ်မၼ်းၼႆ လႆႈဝႃႈ၊ ပေႃးပၼ်မၼ်းၼႆၵေႃႈ ဢဝ်လႆႈဝႃႈ၊ လုၵ်ႈၸၢႆးႁႃႉၼၼ်ႉ ပိူၼ်ႈၵၢင်ႉဝႆႉႁႄႉဝႆႉၼၼ်ႉ မႂ်းဝႃႈ။ ၸၢင်ႈပဵၼ်ၼင်ႇလႃႇ သူၵေႃႈ ၶႂ်ႈဢဝ်ၵေႃႈဢဝ်လေႃႇ တွၼ်ႈယဵၼ် ၵူၼ်းဢဝ်ၵူၼ်းၼင်ႇသူၵေႃႈ တေႃႇႁႂ်ႈမႅင်းမူၼ်းတွမ်လၢႆၵေႃႈ ဢမ်ႇၸႂ်ႈ ၵူၼ်းမၼ်းဝႃႈၼၼ်။ ဢီႇၼၢင်းၵေႃႈ မၼ်းလွတ်ႈၽုင်ၵဝ်လူး၊ ဢၢႆႈၼႆႉၵေႃႈ မၼ်းလွတ်ႈမေးလူး။ ပေႃးမၼ်းလႆႈႁဵတ်းလုၵ်ႈၶူၺ်ႁဝ်းၼႆၵေႃႈ ယွင်ၵႂႃႇပဵၼ်မိူင်း ပိူၼ်ႈပႅတ်ႉပိူၼ်ႈၵဝ်းၼၼ်ႉ ယွင်ၸၢင်ႈဢွင်ႇတႄႉ။ ပေႃးမၼ်းၵႂႃႇလႆႈလုၵ်ႈၸၢႆးႁဝ်းမႃးၼႆၵေႃႈ သၢမ်ၵေႃႉႁဝ်းလူး သူၵေႃႈ ဢီႇၼၢင်းႁဝ်းဢေႈ သမ်ႉထႅင်ႈဢၢႆႈၸၢႆး ပႃးမၼ်းၼႆႉ ထႅင်ႈသၢမ်ၵေႃႉလူး။ ပေႃးပႃးမေးဢၢႆႈၸၢႆးထႅင်ႈ ႁဝ်းမီးသီႇၵေႃႉ ႁူၵ်းၵေႃႉၼႆ ၵဵဝ်ႇၵပ်းသူၵေႃႈ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီ ၸၢင်ႈပဵင်းပၼ်ၵေႃႈပၼ်လႄႈ ႁႂ်ႈမင်ႇၵလႃႇသွင်ႇ ႁႂ်ႈၵွႆးၵႃႇၵေႃႈလီလူး၊ ၼၼ်ႉၵေႃႈ ႁႂ်ႈၵႂႃႇမႃးၵွႆး မင်ႇၵလႃႇသွင်ႇလီယဝ်ႉ။ ၼႆႉ ၼၢႆးသထေးဝႃႈ ၵႂႃႇမႃးၵွႆး မင်ႇၵလႃႇသွင်ႇၼႆဝႃႈ မိူဝ်ႈဢၢႆႈ။ ဢေႃႈ ၼၼ်ႉပႆႇဢွင်ႇၶႃႈ။ ၵူဝ်ပဵၼ်လူမ်း ၵူဝ်ပဵၼ်လႆႈလူမ်းဝႆႉၶႃႈ။ ပေႃးလႆႈၵေႃႈလႆႈၼမ်ႉလႆႈတူဝ် ၼၢင်းလႆႈၽူဝ် ၶုၼ်လႆႈမေး ပၵ်းပႂ်ႉပဵၼ်လုၵ်ႈၶူၺ်သထေး ၶႃႈၸင်ႇၶတ်းၸႂ်ၶႃႈဢေႃႈ။ ပဵၼ်ၼင်ႇၶႃႈ ၶႂ်ႈၵႂႃႇဢဝ်မႃးၶႃႈလႄႈ။ ဢၼ်မႂ်းတေၵႂႃႇၼၼ်ႉ မႂ်းတေဢဝ်ၵႂႃႇလႃႇ။ ၶဝ်တေဢဝ်ႁိူဝ်းသၢင်ႇၽေႃး ၵႂႃႇၵူႈႁိူဝ်းသၢင်ႇၽေႃးမႃးၶႃႈဢေႃႈ။ မႂ်းတေဢဝ်ၵႂႃႇၵႃႈလႂ် မႂ်းတေ ၶႃႈတေဢဝ်ၵႂႃႇ 2500 ၶႃႈဢေႃႈ။ ပုၼ်ႈၵဝ်ဢမ်ႇၵိုတ်းႁဵင်ဢိူဝ်ႈလႃႇ မႂ်းၼၼ်ႉ။ ဢၢႆႈဢဝ်ၵႂႃႇ 1500 ဢဝ်လူး မႂ်းဢဝ်ၵႂႃႇ 2500 ၼႆ ဢမ်ႇၸႂ်ႈယူဝ်ႉ။ ၸႂ်ႈဢေႃႈ ပေႃးဢဝ်ၵႂႃႇၵႄႇမၼ်း ၸဝ်ႈဢမ်ႇလႆႈၶႃႈ။ လူဝ်ႇၵႂႃႇဢဝ်ၵႂႃႇၼမ်ၼမ်ဢေႃႈ လူဝ်ႇၵႂႃႇတႃႉၵႂႃႇၶဵင်ႇၵၼ်ဢေႃႈ။ မႂ်းဢမ်ႇၶဵင်ႇပေႉပိူၼ်ႈယဝ်ႉဢၢႆႈ ပေႉၶႃႈဢေႃႈ။ ပေႃးၶႃႈလၢတ်ႈႁႂ်ႈမၼ်းတိုၼ်း ပိူၼ်ႈတိုၼ်းယူႇမိူဝ်ႈလဵဝ်ၶႃႈ။ ၸၢင်ႈဝႃႈႁိုဝ်ၼေႃႈ။ ၼၢင်းဢိူၺ် လုၵ်ႈယိင်း ဢေႃႈ ၵေႃႈမႃးသမ်ႉၶႂ်ႈလႆႈဢၢႆႈ လုၵ်ႈလဵင်ႉႁဝ်းဢိူဝ်ႈ။ ပဵၼ်ၼင်ႇၶႃႈ ၶႂ်ႈၽႃႈၵေႃႈၽႃႈ ၶႂ်ႈပွႆႇၵေႃႈပွႆႇၶႃႈလႃႈ ပေႃႈဢိူၺ်း ပေႃႈ။ မဵဝ်းၵႃႈမွၼ်ႇဝႃႈၼႆတႄႉ မၼ်းဢဝ်တင်ႈၼိူဝ်ၵဵင်းဝႆႉ ၶႂ်ႈဢဝ်လုၵ်ႈမႂ်ႇတင်ႈၵေႃႈပဵၼ်မေႃႈ ဢဝ်လုၵ်ႈၵဝ်ႇၵေႃႈတင်ႈပဵၼ်မေႃႈ ဢဝ်လၢဝ်ဢၼ်ၶၢဝ်တင်ႈပဵၼ်မေႃႈ ဢၼ်လမ်တင်ႈပဵၼ်မေႃႈ ပေႃးပၼ်ၵေႃႈ ႁႂ်ႈပဵၼ်လုၵ်ႈၶူၺ်ပေႃႈၼၼ်ႉၵွႆးၶႃႈယဝ်ႉ။ ႁႃႉ ၵဝ်ထၢင်ႇတႄႉ မႂ်းၵျိူၵ်ႈတဵမ်လႂ်ယဝ်ႉၼႆမႂ်း။ တႃမႄႈယိင်းၼႆႉ မၼ်းဝူၼ်ႉလႆႈတႄႉႁေ။ ၵမ်းၼႆႉ ၼၢင်းသႂ်ယဵၼ်ၼူႉ ႁမ်ၵမ်းၵမ်းမႃးလၢတ်ႈဝႃႈ ဢီႈၼွင်ႉသထေး ၼွင်ႉသထေးၼႆဝႃႈ ဢီႈသင်ၶႃႈ ပီႈလူးၼႆဝႃႈ ပီႈလူးယႂ်ႇထူမ်ႈဝႃႈလႃႈ။ ပေႃးမၼ်းၵႂႃႇၵႃႉၵႂႃႇၶၢႆလႆႈ မၼ်းသုၼ်ႇမၢၼ်တႄႉ ႁဝ်းတႄႉ ႁဝ်းမိူဝ်းယဝ်ႉၼႃႇ ႁဝ်းတႄႉဢမ်ႇဢဝ်ဢႃႈ ၽူဝ်တႄႉဢမ်ႇဢဝ်ဢႃႈ။ ၵွႆးၵႃႈ လွႆးလွႆးမႃးၼႆႉ ပေႃးသူတေၼႃႈႁိူၼ်းတႃယေး ပေႃးသူဢဝ်မၼ်းၼႆ ဝႆႉပၼ်ႁဝ်းၽွင်ႈၼႃႇ။ ဝႆႉပၼ်ႁဝ်းၽွင်ႈ ႁဝ်းပေႃးလႆႈသွၼ်ႈ သွၼ်ႈပိၵ်ႇသွၼ်ႈႁၢင်သူ ႁဝ်းပေႃးလႆႈႁဵတ်းၼွႆႉႁဵတ်းၼၢင်းသူလႃႈၼႃႇ။ ၸၢႆးဢိူၺ်း ႁဝ်းတေႁဝ်းမိူဝ်းႁႃပေႃႈႁႃမႄႈႁဝ်း ၵမ်းလူးၵွၼ်ႇၼႃႇ။ ႁဝ်းမိူဝ်း ပေႃးသူဢွၵ်ႇမိူဝ်းၵေႃႈ ပေႃးမၼ်းၵႂႃႇၵႃႉၵေႃႈ ႁဝ်းမိူဝ်းၼႆၼေႃႈ။ ၼႂ်းၵမ်းၼႆႉ ၼႆႉ ဢီႈၼၢင်းသႂ်ယဵၼ်ၼူႉၵေႃႈ တေမိူဝ်းႁႃဢူႈႁႃမႄႈၶဝ်ဢႃႈ။ ပေႃးဝႃႈမၼ်းဢၢႆၽူဝ် မၼ်းဢွင်ႇဢဝ်တႄႉ ႁဵတ်းၼၼ်ယဝ်ႉ ၵမ်းၼႆႉထိုင်မႃး ၶိင်ႇၶၢဝ်းယၢမ်းၼၼ်ႉၼေႃႈ မၼ်းၼေႃႈ ပေႃးမင်ႇၵလႃႇသွင်ႇလႆႈယဝ်ႉ ၼၢင်းလီငၢမ်းငၢမ်းၼႆၵေႃႈ ၼၢင်းၵေႃႈယွၼ်းဢၶႂၢင်ႉဢႃႈၼေႃႈ။ ပေႃႈၶႃႈ မႄႈၶႃႈ မိူဝ်ႈလဵဝ်ၼႆႉ ပွင်ၸဝ်ႈၵႂႃႇၵေႃႈ ၶႃႈတေပႆ၊ ပွင်ၸဝ်ႈသႃႇၵေႃႈ ၶႃႈတေယၢင်ႈ။ မိူဝ်ႈလဵဝ်ၼႆႉ ၶႃႈတေၵႂႃႇၸွမ်းမၼ်းဢေႃႈ။ ၵႂႃႇတႄႇၵႃႉမိူင်းၵႆ ၵႂႃႇဢဝ်ပီႈဢၢႆႈႁဝ်းမႃးၼႆဝႃႈ။ မႂ်းလုၵ်ႉၵႂႃႇၸွမ်းၵေႃႈ ၵႂႃႇၼႃႇ မႂ်းဢိူၺ်း။ ၶဵမ်ပႆၵေႃႈ မႆႈႁွမ်းဢႃႈ၊ ၽူႈပႆပေႃႈမႄႈၸွမ်း မႄႈပိူၼ်ႈၵိုၵ်းၵၼ်ဢႃႈ။ မိူဝ်ႈပၢၼ်ၼႆႉ သမ်ႉဝႃႈ ဢၼ်ၼႆႉဢၼ်ၼႃႈၵေႃႈ ၽႃႈယဝ်ႉၵေႃႈ ပွႆႇယဝ်ႉ ၵႂႃႇၸွမ်းမၼ်းသိၵ်ႉသိၵ်ႉ။ ဢေႃႈ မီးတီႈသူဝႆႉဢႃႈ ၼႆလႄႈ မႄႈၵႂႃႇၸွမ်းမၼ်း ဢိူဝ်ႈ မႆႈ ၶိုၼ်းသၢဝ်းၽေႃး 2500 ၵူၼ်းဢဝ်ၵႂႃႇ 6000 ၵူၼ်းၼႂ်းမိူင်းၼႂ်းဝဵင်းၸိူဝ်းၼၼ်ႉ ၵူၼ်းဢဝ်ၵႂႃႇ ၵူၼ်း 6000 ၵူၼ်းလႅတ်း ၵူၼ်းသႅဝ်း ၵူၼ်းၵတ်ႉလႅဝ်း ၵတ်ႉၵွင်ႈ လွတ်ႈလွတ်ႈ ဢဝ်ၵႂႃႇလႆႈ ငၢႆႈငၢႆႈၼႃႇ။ ၵူၼ်းၶႅၼ်ႇ ၵူၼ်းၵျႃႉ ၵူၼ်းၽႃႉၵေႃႈဢမ်ႇၶဝ်ႈ ႁွၵ်ႇယႅဝ်းၵေႃႈဢမ်ႇပွင်ႇ တူၵ်းထွင်ႇၵေႃႈလွတ်ႈ ၸိုၵ်းၽွတ်ႈၵေႃႈၶၢတ်ႇ ၵျႃႉၼႃႇႁေး ၵႂႃႇဢဝ်ၼႃႇၼေႃႈ ၵူၼ်း 6000 ႁိူဝ်းသၢဝ်းၽေႃး 2500 လူင်းၵႂႃႇယိုတ်ႈယိုတ်ႈဢႃႈ ၼၢင်းၵေႃႈၵႂႃႇၸွမ်းၽူဝ်တႄႉ ၵႂႃႇမႆႈ ပူၼ်ႉၵႂႃႇယဝ်ႉဢႃႈ။ ႁိူဝ်းတၢင်း ႁိူဝ်းသၢဝ်းၽေႃး ဢၼ်တီႈဢၼ်ပီႈဢၢႆႈလတ်းလႆႈၵႂႃႇသိုၵ်းတႄႉ ပဵၼ်ႁိူဝ်း ပဵၼ်တႃႈတင်းႁွင်ႇ လွင်ႈၶဝ် ဢၼ်ၼႆႉ ဢၼ်ပဵၼ် ဢၢႆႈသီႇတၵတ်ႉတၼႆႉ သမ်ႉလူင်းၵႂႃႇတၢင်းၼမ်ႉတိၵ်းတိၵ်းလႄႈ ၵႂႃႇၶဝ်ႈတၢင်းတူၵ်း ၵႂႃႇၶဝ်ႈဝၢင်ႇတၢင်းတူၵ်းပႅတ်ႈလႃႈ။ မၼ်းၸဝ်ႈဝၢင်ႇလဵဝ်ၵၼ် ဝႃႈၶဝ်ဢၼ်ၼႆႉၵေႃႈ ပိူၼ်ႈမႃးႁပ်ႉမႃးတွၼ်ႈၶဝ် ဢလူဝ်း လုၵ်ႈၸဝ်ႈလၢၼ်ၶုၼ် ဝၢၼ်ႈလႂ်မိူင်းလႂ်ၶႃႈဢေႃႈ ၼႆဝႃႈ။ ဢေႃႈ မိူင်းလႃႇမဝတ်ႉတီႇၶႃႈ ၼႆဝႃႈ။ မိူင်းလႃႇမဝတ်ႉတီႇၵေႃႈ မႃးၵႃႉမီးယူႇတၢင်းႁွင်ႇၼႆႉၼႆႉ မီးႁိူဝ်းသၢင်ႇၽေႃးဝၢင်ႇတၢင်းႁွင်ႇၼႆႉၼႆႉ သူဢဝ်မႃးၵႃႈႁိူဝ်းသူ ဢဝ်မႃး 2500 ၵၼ်းဢေႃႈ။ 1500 ၵၼ်းတႄႉ ၵိုတ်းတၼ်းႁဵင်ဝႃႈ တၢင်းႁွင်ႇၼႆႉတႄႉ ပိူၼ်ႈမိူင်းၼႆႉ ပိူၼ်ႈတေဢွင်ႇသဵင်ႈယဝ်ႉ။ တူဝ်လဵဝ် ၶွင်ၶဝ်မူတ်းယဝ်ႉၼႆ။ ဢေႃႈ ဢမ်ႇပဵၼ်ၶႃႈ ၶွင်ၽႂ်ၶွင်မၼ်းၶႃႈ။ ႁဝ်းၶႃႈၼႆႉ ပဵၼ်သထေးလူင် ႁူဝ်ဝဵင်းတၢင်းၸၢၼ်းၼႆႉ ႁၢင်ဝဵင်းတၢင်းၸၢၼ်းၼႆႉၶႃႈ ၼႆဝႃႈ။ ဢၼ်ၼႆႉၵေႃႈ ၶဝ်မႃးၶျႃႉလီငၢမ်းငၢမ်း ဝႃႈတႄႇၵၢတ်ႇတႄႇ လီၶဝ်ယဝ်ႉၼႃႇၼေႃႈ။ ဝႃႈၼႆၵေႃႈ ၶဝ်မႃးၵုၼ်ဢႃႇမၢတ်ႈၶဝ်ၸိူဝ်းဢုပ်ႇၵၼ် ဢဝ်လႃႈ တၢင်းႁွင်ႇၼႆႉ ႁဝ်းဢဝ်လႃႈ ႁဝ်းၽဵဝ်ႈၽေႃႈဢေႈ။ ပေႃးဢမ်ႇၽဵဝ်ႈတႄႉ မၼ်းပဵၼ်ဢဝ်လူဝ်ႇဢဝ်ဢေႈၵမ်းလဵဝ်ဢႃႈ။ ပေႃးဢမ်ႇဢဝ်ၵမ်းလဵဝ်ၼႆ မၼ်းတေဢမ်ႇၸႂ်ႈဢႃႈ။ မႃးထႅင်ႈဢဝ်လူး 2500 မႃးၶျႃႉတၢင်းတူၵ်းၼႆႉလူး။ ၼႆၵေႃႈ ဢဝ်လူဝ်ႇလႆႈဢဝ် ၼႆၵေႃႈ လူဝ်ႇလႆႈပႅတ်ႉဢဝ်လႅၼ်ဢဝ်တီႈဢႃႈ။ ၵမ်းၼႆႉ ၶဝ်ၵေႃႈဝၢင်းၵၼ်ယဝ်ႉၼေႃႈ။ ဢဝ်လႄႈ ၼၼ်ႉၼေႃႈ။ ၵမ်းၼႆႉ ၶဝ်မႃးဢဝ်တႄႉႁိုဝ် ၵမ်းၼႆႉ ၶဝ်တေဢဝ်ၼႆ ၵမ်းၼႆႉ ဢဝ်ၸႂ်ႉ ဢၼ်မီး ဢၼ်ပဵၼ်မႄႈမၢၼ်ႈၼႃႇ ဢၼ်ပဵၼ်မႄႈမၢၼ်ႈၵေႃႉ ၵမ်းၼႆႉ ႁိုဝ်ၵႂႃႇပႅတ်ႉဢဝ် ပႃးပုမ်လူင်းၵႂႃႇ မၢၼ်ႈပိုလူင်းၵႂႃႇ။ ဢေႃႈ ပီႈၸဝ်ႈႁိုဝ် ၶဝ်လုၵ်ႉလႂ်မႃးၶႃႈၵေႃႈ။ ဢေႃႈ လုၵ်ႉမိူင်းလႂ်မႃး ဝတ်ႉတီႇမႃးၶႃႈ ပီႈၼၢင်းဢိူၺ်း။ ပေႃႈသူၸဝ်ႈမႃးၶႃႈ။ ဢေႃႈ မႃးၶႃႈ။ ႁဵတ်းသင်လႄႈ မၼ်းမႃးၶႃႈလႃႇ။ ဢမ်ႇႁူႉၶႃႈယဝ်ႉ။ မိူဝ်ႈလဵဝ်ၼႆႉၼႆႉ မႃးၵႃႉမိူင်းႁဝ်းၶႃႈၼႆႉ ပွၵ်ႈၼိုင်ႈဢေႃႈ ပေႃႈသူၸဝ်ႈၼၼ်ႉ။ ဢေႃႈ မႃးတႄႉ ဢမ်ႇႁူႉ မႃးဢမ်ႇႁူႉၶႃႈ။ မႃးၶႃႈဢေႃႈ ပေႃႈသူၸဝ်ႈၼၼ်ႉ ၶိင်းသထေးၼၼ်ႉ မႃးၶႃႈဢေႃႈ။ ပေႃႈသူၸဝ်ႈၼႆႉ မႃးပျေႃႇမႃးပႃး မႃးၼွၼ်းလူၺ်ႈၵဝ်ၶႃႈၼႆႉ ၸပ်းတွင်ႉပႃးတူဝ်ယဝ်ႉ။ သင်ႇၶေႃႈၵႂၢမ်းဝႆႉဝႃႈ ႁဝ်းတေၶိုၼ်းမႃးယူႇဝႃႈ ႁဝ်းတေၶိုၼ်းမႃးယူႇ။ ပေႃးဝႃႈႁဝ်းဢမ်ႇမႃးၼႆ ယႃႇႁႂ်ႈၽုမ်ႈၵိူတ်ႇၼႃႈ လုၵ်ႈႁဝ်းၼႆႉဝႃႈ။ မၼ်းသင်ႇၵႂၢမ်းဝႃႈ ဢိူဝ်ႈ မႃးၶႃႈ။ ပေႃးမၼ်းသင်ႇၵႂၢမ်းႁႃမႃး ပေႃးၼႆတႄႉ ႁိူဝ်းသၢင်ႇပေႃႈသူၸဝ်ႈၼႆႉ ၶႃႈဢဝ်ႁႂ်ႈဢႃႈ။ ၵဝ်ၶႃႈမၢၼ်ႈပႂ်ႉမၼ်းၼႆႉ ႁိုင်ၼႃႇၶႃႈလူး။ လုၵ်ႈဢၼ်ဝႃႈၼႆႉ မၼ်းမၢၼ်ႈလၢႆၶႃႈလူး၊ ပေႃးဢမ်ႇလႆႈငိုၼ်းလႆႈၶမ်း ၸၢင်ႈၵိူတ်ႇၶႃႈ။ မၼ်းဝႃႈ ပေႃးႁဝ်းပႆႇမႃးသူ ယႃႇပေၵိူတ်ႇၼႆၶႃႈလူး။ မိူဝ်ႈလဵဝ်ၼႆႉ လုၵ်ႈမႃး လမ်တူၺ်းလႄႈ ပေႃးဢမ်ႇမႃးၼႆ ၵဝ်ၶႃႈလူဝ်ႇၵိူတ်ႇၼႃႇလူး လုၵ်ႈၼႆႉ။ ၵဝ်ၶႃႈတေဢဝ်ၶႃႈ ႁိုဝ်ႁဵင်ၼိုင်ႈၼႆႉ ဝႃႈႁိုဝ်ၶႃႈ။ တွင်းလၢတ်ႈႁိုဝ်မႃး။ ဢေႃႈ ဢမ်ႇလၢတ်ႈႁင်ၶႃႈ ပီႈၼၢင်းဢိူၺ်း ဢမ်ႇလၢတ်ႈႁင်။ ပေႃးဢမ်ႇလၢတ်ႈၼႆတႄႉ ဢဝ်ဢႃႈ ႁိူဝ်းသၢင်ႇပေႃႈၼႆႉ သူၸဝ်ႈၼႆႉတႄႉ ဢမ်ႇလႆႈမိူဝ်းၼႃႈ။ ဢမၢတ်ႈဢူင်ၶဝ်ၵေႃႈ မႃးၶျုၵ်ႈဝႆႉငၢမ်းငၢမ်း ႁိူဝ်းသၢင်ႇပေႃႈႁဵင် ဢဝ်မူတ်းဢဝ်မႃးႁႄႉ မႄႈမၢၼ်ႈၽဵဝ်ႈဢဝ်ၼႃႇၼေႃႈ။ ၶဝ်ၵေႃႈ လႅမ်ႉသုပ်းလႅမ်ႉပၢၵ်ႇၵေႃႈယွင်ႈ တေႁိုဝ်ၼႆဢႃႈၼႆၼေႃႈ။ မိူဝ်းလႅမ်ႉၸၢင်ႈမိူဝ်း ပဵၼ်ၶႃႈပိူၼ်ႈမူတ်းဢိူဝ်ႈ ႁဝ်းၼႆႉ ပဵၼ်ၶႃႈပိူၼ်ႈမူတ်းဢိူဝ်ႈ ၵူၼ်းႁဝ်းၼႆႉ ႁၢႆၵေႃႉၼႃႇ ၼႆ ၸွင်ႇမိူဝ်းလူးၼၼ်ႉတႄႉ။ ဝႃႈၼႆၵေႃႈ ယူႇမႃးၵေႃႈမႆႈ ၵႂႃႇတၢင်းတူၵ်းၼႆႉၼႃႇ ၵႂႃႇႁိူဝ်းသၢင်ႇပေႃႈတၢင်းတူၵ်း ၵႂႃႇၸုမ်းၼၼ်ႉၼေႃႈ မႆႈ ပေႃးၽႅဝ်ၸုမ်းၼၼ်ႉ ငၢမ်းၼႆႉၼေႃႈ။ ၼၼ်ႉၵေႃႈ ၵႂႃႇၵႂႃႇဝၢင်းထႅင်ႈဢဝ်ႁေ။ ဢေႃႈ လုၵ်ႉလႂ်မႃးၶႃႈ။ လုၵ်ႉမိူင်းႁဝ်းမႃး ပီႈၼၢင်းဢိူၺ်း လုၵ်ႉမိူင်းလမ်ႇဝႃႇတီႇ ႁၢင်ဝဵင်းပွတ်းၸၢၼ်း။ ၵွႆးၸႂ်တႄႉၸႂ်ၶႃႈ ၵွႆးၵႃႈ ပေႃႈသူတွင်ႇမႃး။ ဢေႃႈ ပေႃႈႁဝ်းမႃးၶႃႈ ပီႈၼၢင်း ၵွႆးၵႃႈ ပေႃႈသူၸဝ်ႈၼႆႉ ဢွၼ်တၢင်းၼႆႉ မႃးၼွၼ်းလူၺ်ႈၵဝ်ၶႃႈၼႆႉ ပေႃးၸပ်းတွင်ႉပႃးတူဝ်။ ပေႃးမၼ်းသင်ႇၵႂၢမ်းမႃး မႃးႁိူဝ်းသၢင်ႇပေႃႈသူၸဝ်ႈ 2500 ၼႆႉ ၶႃႈသိမ်းမူတ်းၶႃႈယဝ်ႉ။ သင်ဝႃႈမၼ်းသင်ႇမႃးၵႂၢမ်းဢေႇမဵဝ်းဢေႇမဵဝ်းတႄႉၵေႃႈ ၶႃႈပႆႇသိမ်းၵဝ်ၶႃႈလႆႈ။ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇၼႆႉ မၼ်းလူဝ်ႇၵိူတ်ႇၼႃႇၶႃႈ။ ၵဝ်ၶႃႈမၢၼ်ႈလၢႆ ဢမ်ႇၸႂ်ႈ ၵဝ်ၶႃႈမၢၼ်ႈလႆႈငိုၼ်းလႆႈၶမ်း လႆႈႁိူဝ်းသၢင်ႇပေႃႈ။ ဢေႃႈ ၸူမ်းဢူဝ်ႈ ပီႈၼၢင်းဢိူၺ်း မိူင်းသူၸဝ်ႈၼႆႉ မီးလုမ်းမီးၸၢႆး ဢမ်ႇၸႂ်ႈႁိုဝ်။ ဢေႃႈ မီးဢေႃႈ။ ပေႃးမီးၵေႃႈ ၼိူဝ်လုမ်းၶႃႈလႄႈ၊ ၽႂ်သုမ်းၵေႃႈ ၼိူဝ်လုမ်းၶႃႈလႄႈ၊ ၽႂ်မျၢတ်ႈၵေႃႈ ၼိူဝ်လုမ်း၊ ၽႂ်သုမ်းၵေႃႈ ၼိူဝ်သၢၼ်ၶႃႈလႄႈ။ ၵၢၼ်ဢၼ်ၼၼ်ႉတႄႉ ဢမ်ႇၸႂ်ႈဝႃႈ ၵၢၼ်ယွၼ်းႁိူဝ်းၵၼ်လၢႆလၢႆၶႃႈ ပီႈၼၢင်းဢိူၺ်း။ ယူႇၵွၼ်ႇ ယူႇၵွၼ်ႇ၊ ႁဝ်းၶႃႈ လိုဝ်ႈႁိူဝ်းလိုဝ်ႈၸႂ်ၵွၼ်ႇ ၵွႆႈဢုပ်ႇၵၼ်ၼႃႇၵႂႃႇ။ လီၶႃႈယဝ်ႉ၊ ပေႃးၼၼ်ၵေႃႈ လီၶႃႈယဝ်ႉ။ သူၸဝ်ႈတွင်းဝႆႉၼႃႇ။ တွင်း တွင်း ၼႆ။ ၵမ်းၼႆႉ ယူႇမႃးၵမ်းၼႆႉ ၵမ်းၼႆႉ ၶဝ်ၵျွၵ်ႉလဵတ်းၵျွၵ်ႉႁွင်ႇၵႂႃႇၼေႃႈ၊ ၵူၼ်းမိူင်းၵႃႈလိၵ်ႈၵႃႈလိၼ်ၼႆႉ ၸဝ်ႈႁိူဝ်းမိူင်းၵႆၶဝ်ဢိူၺ်း လူင်းမႃးၼမ်ႉမိူင်းႁဝ်းၼႃႇတႄႉ ၵျၢဝ်းႁေး၊ ၵွႆးၵႃႈ ႁဝ်းလူဝ်ႇႁဵတ်းပွႆးပျေႃႇပွႆးမူၼ်ႈၵၼ် လူဝ်ႇပွႆး ပျႃႉပႄႉ ပျႃႉသိူဝ်ၵၼ် ပျႃႉမၢၵ်ႇၶိူဝ်ၵၼ်။ ဢေႃႈ ပျႃႉၶႃႈလႆႈႁိုဝ်ၶႃႈ။ ႁဝ်းႁဵတ်းသွင်ၶွင်ႉ ၶွင်ႉႁွင်ႇၶွင်ႉၸၢၼ်း ၵႆၵၼ်မွၵ်ႈ 20 ဝႃး ၶၢႆႉဢဝ် တူင်ႇမႃး ၶၢႆႉဢဝ်မဵဝ်းမႃး ယႃႇပေႁိူင်းၵိၼ်ၵၼ်၊ ပေႃးၵိၼ်ၵၼ် ႁိူဝ်းသၢင်ႇပေႃႈသူၸဝ်ႈ 2500 ႁဝ်းၶႃႈသိမ်းမူတ်းၶႃႈယဝ်ႉ။ ပေႃးမၼ်းၵိၼ်ၶႃႈလူး၊ ပေႃးမၼ်းၵိၼ် ႁဝ်းၶႃႈတေယေႃႇၵႄး 2500 ၶႃႈ။ မႃးၵႃႈ ၶဝ်ဢၼ်လႂ်ၼေႃႈ။ ဝႃႈတေဢၢႆႈလွင်းၼႆႉ ပႂ်ႉတူၺ်းယွင်ႇ မႂ်းၼႆႉ ဢဝ်သိုဝ်ႉလႆႈမၢၵ်ႇၶိူဝ်တင်းပေႉမႃး ပေႉၵိၼ်ႁဝ်းဢဝ်ဝႃႈလႃႈဢေႈၼႆၼေႃႈ။ ၵေႃႈလႆႈမီးဝႃႈ သူ ၵႂႃႇသုမ်းမၢၵ်ႇၶိူဝ်မိူင်းပိူၼ်ႈယူႇ သူ ၵႂႃႇသုမ်းတႄႉယူႇ ပေႉၵိၼ်ႁိူဝ်းယဝ်ႉယူႇ သူ ႁဝ်းဢမ်ႇၸၢင်ႈမိူဝ်း ၵမ်းသိူဝ်ၵိၼ် ပဵၼ်ယဝ်ႉ သိူဝ်ၵိၼ်ႁိူဝ်းယဝ်ႉ ယႃႇပေၵႂႃႇႁဵတ်းၼႃႇ ၸိူင်ႉၼၼ် တီႈႁဝ်းဢမ်ႇႁူႉတီႈပွင်ႇသူ ႁဵတ်းဢဝ်ၼႃႇ ပိူၼ်ႈတႅတ်ႈတီႈၵႃႈႁိုဝ်မႃးၵေႃႈ ပိူၼ်ႈတႅတ်ႈၵေႃႈ ႁဝ်းၵျႃႉၵႂႃႇမႃးၵေႃႈၼႆ မႃးႁဵတ်းသွင်ၶွင်ႉၵၼ်ၼေႃႈ။ ၶွင်ႉတၢင်းႁွင်ႇၼႆႉ သႂ်ႇဢဝ်ၼႃႇ သိူဝ် မၢၵ်ႇၶိူဝ် ပႄႉ ၶၢႆႉၵၼ်လႄႈ ၼႆဝႃႈ ပီႈၼွင်ႉၸဝ်ႈႁိူဝ်းမိူင်းၵႆၶဝ် ၶၢႆႉဢဝ်ၵၼ်လႄႈ ဢဝ်ဝႆႉၶွင်ႉၸၢၼ်းၵမ်းမဵဝ်းမဵဝ်းလႄႈ ယႃႇပေႁိူင်းၵိၼ်ၵၼ် ပေႃးၵိၼ်ၵၼ်တႄႉ ႁိူဝ်းသၢင်ႇပေႃႈသူၸဝ်ႈ 2500 ၼၼ်ႉ ႁဝ်းၶႃႈသိမ်း ပေႃးဝႃႈမၼ်းၵိၼ်ၵၼ် ႁဝ်းၶႃႈတေယေႃႇၵႄးသူၸဝ်ႈ ပဵင်း ပဵင်း တူၺ်းလီလီၼႃႇ ဢေႃႈ။ မၼ်းၸဝ်ႈၵေႃႈ ႁွပ်ႇဢဝ်ပႄႉၵႂႃႇ မၢၵ်ႇၶိူဝ် ဢဝ်သိူဝ်ၼၼ်ႉ မၢၵ်ႇမဵဝ်းမၢၵ်ႇၶိူဝ်ၼၼ်ႉ မၼ်းၵိၼ်လူးၼေႃႈ။ ႁွပ်ႇဢဝ်ပႄႉၵႂႃႇၼႃႇမႆႈ ဢဝ်ပွႆႇဢွၵ်ႇ ၵမ်းၼႆႉ ဢွင်ႇဢဝ် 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 ၵမ်းဢွင်ႇဢဝ် ၵမ်းဢွင်ႇၼႆၼေႃႈ။ သဵင်ၵွင်ႈပိူၼ်ႈႁႆႈမေႃႈ ပိုင်ႈပိုင်ႈ ပိုင်ႈပိုင်ႈဢွင်ႇ ပေႃးဢဝ်ၶိုၼ်းမႃးထႅင်ႈၵမ်းၼႆႉ မႃး ပေႃးမႃးထႅင်ႈၵမ်း ဢဝ်သိူဝ်ၵႂႃႇဢွင်ႇ ၽိူဝ်ႇဢဝ်သိူဝ်ၵႂႃႇဝၢင်းၼႆ ငၢဝ်းၵေႃႈ ႁွပ်ႇဢဝ်ပႄႉၶိုၼ်းမႃးဢွင်ႇ ႁွပ်ႇဢဝ်ပႄႉၶိုၼ်းမႃးဝၢင်းဝႆႉ ႁဝ်းၶိုၼ်းႁွပ်ႇဢဝ်မၢၵ်ႇၶိူဝ်ၵႂႃႇပၼ်သိူဝ်ဝႆႉ သမ်ႉၶိုၼ်းမႃးဢဝ်ပႄႉၵႂႃႇ ဢီႈသင်ႁိုဝ် ၸၢင်ႈၵိၼ်ယဝ်ႉ ၵမ်းၼႆႉ ဢလူဝ်း ၶဝ်တူပ်းတိၼ်တူပ်းမိုဝ်းၼႆႉ တႄႉတႄႉ ဢမ်ႇၸၢင်ႈဝႃႈမၼ်းဢေႃႈ ဢၼ်မႃးဢၼ်တၢၼ်းၼႆႉ ႁဵတ်းလႆႈလူး ယူႇလႄႈ ႁဝ်းလႆႈပဵၼ်ႁိုဝ် ၵမ်းလဵဝ် 500 မေႃႈ ဢလူဝ်း ၵွႆၽီႁဝ်းၼႆႉ ယေႃႈၵႄႇ 2500 ၼႆႉ ၶႂ်ႈၶႅၼ်းလူး ၶဝ်ၼႆႉ 2500 ၼႆႉ ၶဝ်သုမ်းႁဵင်ၵူၺ်းၵေႃႈ တႃႇ 1500 ၼႆႉ ၶဝ်ႁိူဝ်းဢၢႆၼၼ်ႉၼႃႇ ႁိူဝ်းဢၢႆလတ်းလႆႈၼႃႇၼေႃႈ ဢဝ်မႃးသၢင်ႈပၼ်မူတ်းဢႃႈ။ ယဝ်ႉ ၵမ်းၼႆႉ တီႈႁိုဝ်ၼႆႉၼေႃႈ ၵမ်းၼႆႉ ဢမၢတ်ႈၽွင်းမိူင်းၶဝ်သမ်ႉဝႃႈ ဢႃႈ ယႂ်ႇၼၼ်ႉ တေဝႃႈ ႁဝ်းႁဵတ်းတုမ် ႁဝ်းႁဵတ်းဢုပ်ႉလူင် ႁဵတ်းဢုပ်ႉသွင်ဢုပ်ႉ ႁဝ်းၵႂႃႇတႃႉၶဝ် ၼႆဝႃႈ။ ၶဝ်တၵ်ႉ ပေႃးၶဝ်တၵ်ႉမၢၼ်ႇ ႁဝ်းၸင်ႇၵွႆႈယေႃႇၵႄးၶဝ်၊ ပေႃးၶဝ်တၵ်ႉလႄႈမၢၼ်ႇဝႆႉ ႁဝ်းဢုပ်ႇၶွင်ၶဝ်။ မိူဝ်ႈလဵဝ်ၼႆႉ ၶဝ်မီးဢဝ်လူး ၶဝ်မီးဢဝ်လူး ႁိူဝ်း 5000 ၵၼ် ႁဝ်းလူဝ်ႇႁဵတ်းၼႆၼႆႉၼႃႇ ၵႂႃႇၽၼ်းမႆႉလူင်တူၼ်ႈၵၼ်ၼေႃႈ တႅပ်းႁဵတ်းသွင်ပုတ်ႉ ထၢၵ်ႇႁဵတ်းသီႇၸဵင်ႇ လိုၵ်ႉၶႅမ်ႉၶႅမ်ႉ ၶျေႃးလီလီ တႃၼမ်ႉသီ တႃၼမ်ႉယႃႈ ၵမ်းၼႆႉ ယေႃး တႃၼႆႉတႄႉ မႃးၽႃႇဢွၵ်ႇႁဵတ်းၼႆႁေ မႃးသိဝ်ႇႁဵတ်း 10 လွၵ်း ၼေႃႈ ႁဵတ်း 10 လွၵ်း 11 လွၵ်း ႁိုဝ် 10 လွၵ်းၼေႃႈ မႃးႁဵတ်းလွၵ်းပဵၼ်လွၵ်းၼႂ်းၼၼ်ႉ ပဵၼ်လွၵ်းႁေ လွၵ်းသႂ်ႇၶီႈၵႆႇ လွၵ်းသႂ်ႇၶီႈမူ လွၵ်းသႂ်ႇၶီႈဝူဝ်း လွၵ်းသႂ်ႇၶီႈၵႂၢႆး လွၵ်းသႂ်ႇၶီႈၸၢင်ႉ လွၵ်းသႂ်ႇၶီႈမႃႉ သမ်ႉမႃးႁဵတ်းထႅင်ႈ လွၵ်းသႂ်ႇၶီႈၸိုၼ်း လွၵ်းသႂ်ႇၶီႈငိုၼ်း လွၵ်းသႂ်ႇၶီႈၶမ်း လွၵ်းသႂ်ႇသႅင် လွၵ်းသႂ်ႇၶီႈၽိုင်ႈ ႁူမ်ႇဝႆႉလီလီဢႃႈ ႁဵတ်းငၢႆႈ တႃၶႅမ်ႉၶႅမ်ႉ ႁၢပ်ႇလူင်းၵႂႃႇဢေႃႈ။ ဢေႃႈ ပီႈၼွင်ႉမိူင်းၵႆၶႃႈ ၼႂ်းဢုပ်ႉတႄႉ မီးသင်ၶႃႈ တၵ်ႉလႆႈလီၶႃႈလူး။ ပေႃးသူၸဝ်ႈႁူႉပေႃးၼႆတႄႉ ႁဝ်းၶႃႈတေယေႃႇ 5000 ၵၼ်း၊ ပေႃးသူၸဝ်ႈႁူႉ တေႁုပ်ႈ 5000 ၵၼ်းၶႃႈ။ တၵ်ႉလႆႈၶႃႈလူး ၼႂ်းဢုပ်ႉတႄႉ မီးသင်ၶႃႈ။ မၼ်းတမ်းမႆႈဢွင်ႇ မၼ်းတမ်းမႆႈ တႃဢၼ်တႄႉ မီးသင် တႃဢၼ်တႄႉ ၶဝ်တိုၼ်းၽႃႇ ၶဝ်တိုၼ်းႁဵတ်းၼၼ်ႉ ပဵၼ်ပႂ်ႉပုတ်ႉလၢႆလၢႆၵူၺ်း ၵူၺ်းၶဝ်ႁဵတ်းၶႅမ်ႉၼႃႇ ၼွၵ်ႈၼၼ်ႉ ႁဵတ်းၸဵင်ႇပုင်ႇတိူၵ်ႈၶဝ် သႂ်ႇသေႃးသႂ်ႇသင်ၶဝ် သႂ်ႇဝႆႉၶဝ် ၵူၺ်းၵႃႈၼၼ်ႉတႄႉ မီးသင်ၽႃႇ ပဵၼ်မႆႉလၢႆလၢႆ တင်းလႅမ်ဢႃႈ ၵေႃႈမႃးယူႇ မႃးတၵ်ႉ ဝႆႉၼၼ်ႉၶႃႈလႄႈ ဝႃႈ ဝႆႉၼၼ်ႉၶႃႈလႄႈ ၼႆၼေႃႈ။ မိူဝ်ႈၽုၵ်ႈၵွႆႈလၢတ်ႈၶႃႈ မိူဝ်ႈၼႆႉ ၶႂ်ႈၶႃႈမႃး ႁဵတ်းၼႆဝႃႈ ၶႂ်ႈၵၢင်ၸႂ်ၵႂႃႇ ၵေႃႈယူႇ ၶမ်ႈမႃးၵေႃႈ မၼ်းၵေႃႈ ဢေႃႈ ၼႆဝႃႈ ၸၢတ်ႈၵွၼ်ႇဢွၼ်ၽဝ်ႇ ၸၢတ်ႈၵဝ်ႇမိူဝ်ႈၼၼ်ႉၼၼ်ႉ ဢၼ်ၵဝ်လႆႈသတ်ႉထႃႇၸႃႇၵ ဝူၺ်ႇဝၵ်ႈၽေးၸွၼ်း မဵဝ်းသင်သေဢမ်ႇဝႃႈ ဢၼ်ၵဝ်လႆႈလူႇလႆႈတၢၼ်းၵႂႃႇၼၼ်ႉ ဢၼ်မႃးႁပ်ႉဢဝ်တႃႇၼၵဝ်ၼၼ်ႉ ၶမ်ႈၼႆႉ မႃးပၼ်ၽၼ်ႁေၵမ်း မႃးပၼ်ဢတိၵ်ႈၼမိၵ်ႈႁေၵမ်း ၸွမ်းၼင်ႇတိုၵ်ႉလူင်သွင်လုၵ်ႈၼၼ်ႉ မၼ်းပဵၼ်မီးယူႇသင်ၼႂ်းမၼ်းဢဝ်ၼၼ်ႉၼၼ်ႉ ၵဝ်ၵေႃႈဢမ်ႇလႆႈႁူႉ ၵဝ်ၵေႃႈဢမ်ႇလႆႈႁၼ် ဢဝ်ၽၼ်ၵဝ်ဝႃႈၵေႃႈယဝ်ႉ ၼႆဝႃႈ။ ပေႃးလိုၵ်ႉမႃးၵေႃႈၼႆ မၼ်းၸဝ်ႈၼွၼ်းပႆႇလပ်း သမ်ႉမီးၼူသွင်တူဝ်မႃးဝႃႈ ၼူ ႁေး ၼူမႃးဝႃႈ ပေႃးၼူမႃးၵမ်းၼႆႉ မႃးဢုပ်ႇၵၼ်တီႈႁူဝ်ၼွၼ်းမၼ်းဝႃႈ မီးဝႃႈ သူဝႃႈသူ ၼႆဝႃႈ ႁိုဝ် ၼႆဝႃႈ ဢၼ်ပိူၼ်ႈမႃးတၵ်ႉၸဝ်ႈႁိူဝ်းၼႆႉ တွင်းသူႁူႉလွင်ႈႁႃႉ ၼႆ ႁူႉဢိူဝ်ႈ ႁူႉဢိူဝ်ႈ ၼႆ ႁူႉၼႆ ပဵၼ်ႁိုဝ်လႃႇသူ လုင်းဢမၢတ်ႈၶဝ်ႁဵတ်းဢိူဝ်ႈၼၼ်ႉ လုင်းဢမၢတ်ႈၶဝ်ႁဵတ်းဢိူဝ်ႈ ၶဝ်ႁဵတ်းသင်ၵေႃႈ ၵွႆးလင် တွင်းသူႁူႉႁိုဝ် ဢီႈသင်ၼႆ ဢမ်ႇႁူႉၼႃႇ ၼၢႆးၼူ သူမီးႁူႉပိူၼ်ႈလၢတ်ႈ ၼႆဝႃႈ ၸႂ်ႈတႄႉၸႂ်ႈ ႁဵတ်းၶိုၼ်ႈႁိုဝ်လႃႇ ၼႂ်းဢုပ်ႉဢၼ်ႁႃႉ မီးဢယွင်ႇလႅင်လႅင်ၼၼ်ႉ ၼႂ်းမၼ်းၼၼ်ႉ ပိူၼ်ႈသႂ်ႇၶီႈ ၶီႈသင်ၵေႃႈ ၵွႆးလႃႇ ၶီႈဝူဝ်း ၶီႈၵႂၢႆး ၶီႈမူ ၶီႈမႃႉ ၶီႈၸၢင်ႉ ၶီႈၸိုၼ်း ၶီႈငိုၼ်း ၶီႈၶမ်း သႂ်ႇသႅင် ပႃးထႅင်ႈၶီႈၽိုင်ႈ တႃႇပုတ်ႉတႃႇတိူၵ်ႈလူး တႃႇတိူၵ်ႈဢမ်ႇမီးသင် တိူၵ်ႈပိူၼ်ႈၽႃႇၵေႃႈဢမ်ႇၸႂ်ႈ ပိူၼ်ႈႁႅင်းဢဵတ်း ပဵၼ်ပုတ်ႉမႆႉလၢႆလၢႆ ၼၼ်ႉ ဢေႃႈ ၵၼ်ၼႆႉၼေႃႈ ၵၼ်ၼႆႉဢႃႈ ၼူသွင်တူဝ်ၵေႃႈ ၵၢၼ်ႉၵႂႃႇ ၶႄႉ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 ဝႃႈ ဢေႃႈ မိူဝ်ႈၽုၵ်ႈႁဝ်းမႃး မႃးၼႆႉ ၼႆႉ ၵွပ်ႈပိူဝ်ႈၸၢတ်ႈၵွၼ်ႇၵဝ်လႆႈၸႃႇ သတ်ႉထႃႇၸႃႇၵ ဝႃႈမူတ်းလႅင်မႅင်းမူၵ်ႈ မဵဝ်းလႂ်ႁဵမ်ႇဝႃႈ ဢၼ်မႃးၵိၼ်တႃႇၼၵဝ် လႆႈမႃးၸွႆႈၵဝ်ယဝ်ႉ ၵမ်းၼႆႉၼႆႉ မိူင်းလႅင်းမႃးယဝ်ႉၼႃႇ ဢဝ်မိူင်းလႅင်းမႃး ပိူၼ်ႈၵေႃႈမႃးၵမ်းလဵဝ် တၵ်ႉလႄႈ ဝၼ်းၼႆႉဝၼ်းတႄႉမၼ်းဢိူၺ်း တၵ်ႉလႄႈ မိူဝ်ႈၼႆႉဝၼ်းတႄႉမၼ်းဢိူၺ်း ဢဝ်မိူဝ်ႈၼႆႉဢဝ် ဢေႃႈ ဢမ်ႇပဵင်းၶႃႈ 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 မၼ်းၸဝ်ႈၵေႃႈမႃးတူၺ်းၼႆႉ တိုၵ်ႉၼၼ်ႉဢယွင်ႇ သီလႅင်လႅင်ဝႆႉ တိုၵ်ႉၼၼ်ႉ ဢယွင်ႇသီၶွင်ႇၶွင်ႇ ဢၼ်ၵွႆးဢမ်ႇလႅင် မၼ်းၵေႃႈဝႃႈ သူၸဝ်ႈတၵ်ႉပိူၼ်ႈၼႆႉ သူၸဝ်ႈပိင်ႇၺႃႇမိူင်းၵလိင်ႇၵရဵတ်ႈၼႆႉ ဢမ်ႇထူးဢၼ်ၶႃႈလူး။ လၢႆလီႁဵတ်းႁိုဝ်ၶႃႈလူး၊ ႁိုဝ်လႄႈ လၢႆလီႁဵတ်းဢႃႈ ၸဝ်ႈလၢၼ်၊ လၢႆလီႁဵတ်းဢိူဝ်ႈ၊ ႁိူဝ်းသၢင်ႇၽေႃး 5,000 ၼႆႉ သူယူတ်ႇတႄႉႁႃႉ ယူတ်ႇတႄႉ ပေႃးသူႁူႉ။ ပေႃးႁဝ်းဝႃႈၼၼ်ၵေႃႈ ၸႂ်ႈၵႂႃႇ၊ ပေႃးဝႃႈႁဝ်းၶႃႈႁူႉလႆႈသုမ်းမၼ်းၼေႃႈ သုမ်းတႄႉ ပဵၼ်ၶႃႈ။ ပိူၵ်ႈဢၼ်ႁူၺ်ႇၼႆႉၼႆႉ သူၸဝ်ႈသႂ်ႇၶီႈၵူၺ်းလႄႈ၊ ၶီႈသင်၊ ၶီႈၵႆႇ ၶီႈမူ ၶီႈဝူဝ်း ၶီႈၵႂၢႆး ၶီႈၸၢင်ႉ ၶီႈမႃႉ၊ သမ်ႉထႅင်ႈ ၶီႈၸိုၼ်း ၶီႈငိုၼ်း ၶီႈၶမ်း ၶီႈလဵၵ်း၊ ပၢႆထႅင်ႈ သႅင် ပႃးတင်းၶီႈၽိုင်ႈ၊ ၽၢတ်ႇတူၺ်း ၽၢတ်ႇတူၺ်းလူး။ ဢဝ်ၶဝ်ယဵၼ်ၼႃႇ မူတ်းယဝ်ႉၼေႃႈ။ ဢမ်ႇၸႂ်ႈယဝ်ႉၼႃႇ၊ တိုၵ်းလူင်တိုၵ်းလၢင် ႁဝ်းလႆႈသႂ်ႇၶီႈ ဢမ်ႇၸႂ်ႈယဝ်ႉ၊ သႂ်ႇဢမ်ႇၸႂ်ႈၵေႃႈယဝ်ႉ။ ပေႃးဝႃႈၽၢတ်ႇတူၺ်းၼႆ ဢမ်ႇၸႂ်ႈၶီႈ ပေႃးလႆႈႁဝ်းၶၢမ်ႇသုမ်း၊ ပေႃးၸႂ်ႈၶီႈ သူတေလႆႈယွၵ်ႇႁဝ်းလုမ်းလုမ်း။ ၵိုတ်းထႅင်ႈႁူၺ်ႇၵွၼ်ႇၼႆႉ၊ ႁူၺ်ႇၼၼ်ႉ ပႆႇဝႃႈလႃႈ၊ ဢဝ်ႁူၺ်ႇၼႆႉႁႄႉၵွၼ်ႇ၊ ဢဝ်ႁူၺ်ႇၼႆႉႁႄႉၵွၼ်ႇ။ ဢဝ်ပေႃးႁူၺ်ႇၼႆႉၵူၺ်းၵေႃႈ 2,500 ဢၼ်ၼႃႇ ႁဝ်းတေယွၵ်ႇသူ။ ပေႃးဝႃႈႁဝ်းသုမ်းၵေႃႈ ဢမ်ႇပဵၼ်သင်၊ ပေႃးပႃးႁူၺ်ႇၼၼ်ႉ 5,000 ပႅင်း ၵေႃႈၵမ်းၵွႆႈလၢတ်ႈၼၼ်ႉတႄႉ။ ပေႃးမၼ်းဢဝ်မႃးၵူၺ်ႉတူၺ်း ဢဝ်ၵူၺ်ႉၶိုၼ်ႈ ၵူၺ်ႉၶိုၼ်ႈ ၵေႃႈမၼ်းလႆႈဢဝ်ၼေႃႈ လႆႈ ပေႃးလႆႈဢွၵ်ႇမႃး ၼႆၼႃႇ ၼႆၼႃႇ။ ဢမ်ႇၸႂ်ႈၶီႈဢဝ်ၼႆ၊ ဢမ်ႇၸႂ်ႈၶီႈဢဝ်ၼႆ။ ႁဝ်းၶၢမ်ႇသုမ်း 2,500 လႄႈ ႁူၺ်ႇၼႆႉ သုမ်းသူဢႃႈ။ ၵူၺ်းၵႃႈၼၼ်ႉလူး ဢၢပ်ႈမီးႁၢင်ႈလႃႇ ၼႂ်းၼၼ်ႉ ၼၼ်ႉမီးႁၢင်ႈၼၼ်ႉ မႆႉလူၼ်ႉဝႆႉ။ ၼွင်ၵေႃႈမႆႉ ၼႂ်းၵေႃႈမႆႉၵူၺ်း လူၼ်ႉလၢႆၵူၺ်း မႆႉလူၼ်ႉ။ ဢမ်ႇၸႂ်ႈယဝ်ႉလၢၼ် ယႃႇပေလႆႈႁဵတ်းၼႆႉ မႆႉလူၼ်ႉမႃးပၼ်သူ ဢမ်ႇၸႂ်ႈယဝ်ႉ။ ၽၢတ်ႇဝႆႉ မၼ်းမီးႁၢင်ႈၼႂ်းမၼ်း ၽၢတ်ႇဢၢႆႈ။ ၵေႃႈလၵ်ႉတႃမၢတ်ႇလူင်မႃး ဢၢႆႈၵေႃႈႁႅင်းၼႃႇမႃးႁေး၊ တႃမၢတ်ႇလူင်ႁႅင်းႁႅင်းႁေး၊ ပေႃးပေႁမ်ႈတဵၵ်း ပေႃးလႆႈမႃးပဵၼ်ၽၢၵ်ႇၵႂႃႇၵေႃႈယဝ်ႉၼႃႇ။ ၼႆႉၼႃႇ ဢမ်ႇၸႂ်ႈမႆႉလူၼ်ႉႁိုဝ်ၼႆ၊ မႆႉလူၼ်ႉလၢႆႁိုဝ်ၼႆ သပ်းပၼ်ႁူဝ်သူလႆႈလႄႈ။ ဢလူဝ်း သုမ်းထႅင်ႈ 5,000 မၢင်မႃးႁေး ဢလူဝ်း ၵမ်းၼႆႉ ၵမ်းဝႃႈ တွင်ႇၽၢၵ်ႇၵႃးမႃးဢိူဝ်ႈ၊ တွင်ႇၽၢၵ်ႇၵႃးမႃးဢိူဝ်ႈ ပေႃႈသူ မိူဝ်ႈလဵဝ် ႁိူဝ်းသၢင်ႇ ပေႃႈသူ မီးပဵၼ်မိုၼ်ႇ မီးပဵၼ်မိုၼ်ႇ မိုၼ်ႇပၢႆ၊ ၵမ်းၼႆႉ ၵဝ်တေဢဝ်မူတ်းယဝ်ႉ။ ၸၢင်ႈပဵၼ်ၼင်ႇပီႈၼၢင်း သင်ၸိူဝ်ႉဝႃႈ မၼ်းသင်ႇမႃးတႄႉ လၢတ်ႈမႃးတႄႉၼႆၵေႃႈ ႁဝ်းတေမွၵ်ႇပီႈၼၢင်းႁဝ်း၊ ပေႃးပီႈၼၢင်းႁဝ်းပျေႃႇၵေႃႈ တေပၼ်ဢူဝ်ႈ၊ ပေႃးပီႈၼၢင်းႁဝ်းပျေႃႇၵေႃႈ ႁဝ်းၶႃႈဢမ်ႇတၵ်ႉသဵင်ယဝ်ႉ၊ တိူဝ်းမႄႈမၼ်းဝႆႉၵႃႈၼၼ်ႉလႃႈ။ လုၵ်ႈၵဝ်ၼႆႉ လူဝ်ႇၵိူတ်ႇလူင် တေႃႇၶႄႉၵိူတ်ႇလၢႆႁိုဝ် လႆႈငိုၼ်းလႆႈၶမ်း တေႁိုဝ်ၵိူတ်ႇ ၸႂ်ႈၵိူတ်ႇၼႃႇ လုၵ်ႈၶိုၼ်းလုမ်းလႄႈ ပေႃးၼၼ်ၵေႃႈ ၶိုၼ်းၼႃႇ ၼၢႆးၵေႃႈ ဢၼ်လႂ်ႁူႉၼေႃႈ မၼ်းဢဝ်ပႂ်ႉၵႅင်ႇၺၢင်ႇ ပႂ်ႉလၢတ်ႈဢဝ် ၶဝ်ၵေႃႈၶိုၼ်ႈမိူဝ်းၼိူဝ်လုမ်းတႄႉ ၼႆဝႃႈ ႁိုဝ် မိူဝ်ႈလဵဝ်ၼႆႉ မႂ်းၼၢင်းၵႂႃႇလၢတ်ႈၸိူင်ႉႁိုဝ်တီႈၶဝ်။ ဢေႃႈ ၶဝ်ၼႆႉ မၢၼ်ႈႁိုဝ်ၼႃႇ ဢေႃႈ ပေႃႈၶဝ်မႃးၼွၼ်းလူၺ်ႈၶႃႈၼႆႉ ၵႂႃႇ ၶဝ်မႃးၼႆႉ ၶႃႈဢမ်ႇသင်ႇႁႂ်ႈမႃး ပေႃးဢမ်ႇသင်ႇႁႂ်ႈမႃး ၶႃႈတေဢဝ်ႁိူဝ်းၼႆႉၼႃႇ။ မိူဝ်ႈလဵဝ်ၼႆႉတႄႉ ၵဝ်ၶႃႈဢမ်ႇပၼ်မိူဝ်းယဝ်ႉ ၸႂ်ႈႁိုဝ်။ ပေႃးဝႃႈၶဝ်သင်ႇမႃးၼႆၵေႃႈ ၶဝ်လၢတ်ႈတူၺ်းၶႃႈလႄႈ၊ ပေႃးၶဝ်သင်ႇမႃးၼႆၵေႃႈသင်ႇ၊ ပေႃးဢမ်ႇသင်ႇ ၵဝ်တေဢဝ်ႁိူဝ်း၊ ပေႃးဢမ်ႇလူဝ်ႇႁူးလၢင်းၼႆ ၵဝ်ၶႃႈဢဝ်ဢႃႈ။ ဝႃႈႁိုဝ်လႃႇ ၸဝ်ႈႁိူဝ်းၶဝ် တွင်ႇပေႃႈသူသင်ႇမႃး ၵူၼ်းမိူင်းႁဝ်းၼႆႉ မၢၼ်ႈလုၵ်ႈသူဝႃႈ မၢၼ်ႈလုၵ်ႈမိူင်း လမ်ႇမႃႇဝတီႇဝႃႈ ဢီႇၼႆႉ မၢၼ်ႈဢဝ်တႄႉ ပေႃႈသူမႃးၼႆႉ ပႆႇၸၢင်ႈၵိူတ်ႇဝႃႈ တွင်ႇသင်ႇမႃး။ ဢေႃႈ သင်ႇမႃးၶႃႈၸဝ်ႈ သင်ႇမႃး။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပီႈၼၢင်းဢိူၺ်း ဢၼ်ပေႃႈႁဝ်းသင်ႇမႃးတႄႉ ဢမ်ႇပဵၼ် ႁဝ်းတေလၢတ်ႈၼႄပီႈၼၢင်းႁဝ်း ပေႃႈႁဝ်းသင်ႇမႃးဝႃႈႁိုဝ်ၼႆ ပေႃးဝႃႈမီးမႄႈမၢၼ်ႈၵေႃႉၼိုင်ႈမႃး လႄႈဝႃႈ ၵဝ်ၼွၼ်းလူၺ်ႈၼၼ်ႉလႄႈ မၼ်းမႃးလၢတ်ႈပေႃးၼႆတႄႉ မၼ်းတိုၵ်ႉလွၼ်ႉ မၼ်းမီးၼႂ်းပုမ်ၼၼ်ႉ သူယိပ်းဢွၵ်ႇႁေၼႃႇ။ ပေႃးၼႃႈမိူၼ်ၵဝ် သူယွၵ်ႇၵႄႈၼႃႇ။ ပေႃးၼႃႈမၼ်းမိူၼ်ၵဝ် ပေႃးၼႆတႄႉ သူဢဝ်မႃးၽႅဝ်မိူင်းႁဝ်းၼႆႉ မႄႈယိင်းၵေႃႉၼၼ်ႉ ၵဝ်လႆႈသွၼ်ၵႄႈဝႃႈၼႆဢႃႈ ပီႈၼၢင်း။ မႃး ႁဝ်းယိပ်းဢဝ်ဢွၵ်ႇၼႂ်းပုမ်ပီႈၼၢင်းႁဝ်း။ ဢလူဝ်း မၼ်းၸႂ်ႈမဵဝ်းပိူၼ်ႈ မၼ်းႁိုဝ်ယိပ်းလႆႈလႃႇလႃႇ ဢဝ်မၼ်းႁိုဝ်ယိပ်းလႆႈလႃႇ ပီႈသၢင်ႇ ဢမ်ႇယိပ်းလႆႈ ဢမ်ႇလႆႈ။ သူတီႈပေႃႈသင်ႇမႃး ႁဝ်းယိပ်းဢွၵ်ႇလူး။ ပေႃးၼႃႈမိူၼ်ပေႃႈႁဝ်းၼႆႉ ဢမ်ႇလႆႈ ယိပ်းဢွၵ်ႇလႄႈ။ တွင်းပၢၼ်ႇယဝ်ႉ တွင်းပၢၼ်ႇယဝ်ႉ ဢမ်ႇတွင်းပၢၼ်ႇၵူၺ်း ယိပ်းဢွၵ်ႇလႄႈ။ တွင်းပၢၼ်ႇၶႃႈ မၼ်းၸႂ်ႈၶႃႈ ၶႃႈႁႃမႃးလႆႈ ႁဝ်းလိူၼ်ၵူၺ်းၶႃႈ။ မၼ်းၸႂ်ႈပေႃႈသူၶႃႈ ဢမ်ႇၸႂ်ႈၵေႃႈယူႇလႄႈ လူဝ်ႇဝႃႈမေႃႈ 10,000။ ဢလူဝ်း ၵမ်းၼႆႉၼေႃႈ ၽႂ်ၵေႃႈႁႃၵဵပ်းၶွၵ်ႈ ၵဵပ်းၵွၵ်း ၵဵပ်းၵႅၵ်ႉ ႁႂ်ႈယေႃႇ ယေႃႇ ယေႃႇ ယေႃႇပၼ်မၼ်းၼေႃႈ။ မၢင်မႃးၵမ်းၼႆႉ ဢလူဝ်း ဢမ်ႇပေႉလႆႈယဝ်ႉ ၸဝ်ႈဢိူၺ်း ဢမ်ႇပေႉလႆႈယဝ်ႉ။ ႁိူဝ်းသၢင်ႇၽေႃး 10,000 ၼႆႉ ႁဝ်းၶႃႈၶႂ်ႈတိုၵ်းၸႂ်ၼႃႇ မၼ်းၸဝ်ႈၵေႃႈလႄႈၶႃႈ။ တေဝႃႈ ယွၵ်ႇၶႃႈယွၵ်ႇၵူၼ်းၼႆၵေႃႈ သူၸဝ်ႈဢမ်ႇဢဝ်ၶႃႈၵူၼ်း။ ဢဝ်မႃးယွၵ်ႇႁဝ်းလႄႈ။ ၵႃႈႁိုဝ်ၶႃႈ ပေႃးပဵၼ်ၵူၼ်း မႃး 3,000 ဢႃႈ။ ဢလူဝ်း မႅၼ်ႈႁဝ်းၼႆႉ မႅၼ်ႈႁဝ်း တင်းၵူၼ်းၸိူဝ်းၼၼ်ႉ မီး 3,000။ မီး 3,000 ၼၼ်ႉ ၵႃႈဢဝ်မႃးဝႆႉယွၵ်ႇၶဝ်ႁေ။ ပိူၼ်ႈဝႃႈ သူၼႆႉတႄႉ ပေႃးထုၵ်ႇလႆႈမိူဝ်းၵေႃႈ မိူဝ်းၵမ်းၼႆႉၵေႃႈယဝ်ႉ မိူဝ်းၸွမ်းပီႈၼွင်ႉၸဝ်ႈႁိူဝ်းဢႃႈ။ ၸႂ်ႈ သူၼႆႉ ပဵၼ်တူၵ်းၵူၼ်းယွၵ်ႇ ပဵၼ်တူၵ်းၶီႈၶႃႈပိူၼ်ႈၼႃႇဝႃႈ။ သင်ၸိူဝ်ႉဝႃႈ ဢမ်ႇလႆႈယွၵ်ႇၸွမ်းႁိူဝ်းၵေႃႈ သူၸဝ်ႈၼႆႉ တေလႆႈႁဵတ်းၵူၼ်းပၼ်ႇယိူဝ်ႈမႃႉ ၶႃႈယိူဝ်ႈဝူဝ်း မိူင်းႁဝ်းၶႃႈၼႆႉ ၵွႆးၶႃႈယဝ်ႉ။ ၸႃႉပဵင်းၶႃႈ ဢဝ်ယွၵ်ႇၵၢင်လႂ်ၵေႃႈ ယွၵ်ႇၶႃႈလႄႈ ၶႃႈၵေႃႈ ဢမ်ႇၸၢႆးႁိုဝ်ၼႆလႄႈ ဢဝ်မႃးယွၵ်ႇပၼ်ၼေႃႈ။ ၵူၼ်း 3000 ၼႆႉ ဢဝ်မိူဝ်းၶႃႈလႄႈ မိူဝ်ႈလဵဝ်ၼႆႉ ႁၢႆၵေႃႉၶႃႈဢေႃႈ ၼႆဝႃႈ။ ၵႂၢင်လႄႈ ဢမ်ႇႁူႉၼႆ မၼ်းၼေႃႈ မႃးသႄႉတူၺ်းၵေႃႈ ၵူၼ်းဢၼ်ႁၢႆၵေႃႈ ယွၵ်ႇၵႄးႁိုဝ်ၼႃႇ ၸႂ်ႈႁိုဝ်။ ဢူႈမႄႈမီး ပီႈၼွင်ႉမီး သူဢဝ်ႁၢႆဢဝ်လူး မိူဝ်ႈလဵဝ်ၼႆႉ သူဢဝ်ပႅတ်ႈဢဝ် ဢမ်ႇႁူႉၶႃႈ ဢမ်ႇႁူႉၶႃႈ ဢမ်ႇႁူႉ ယွၵ်ႇလႄႈ ႁိူဝ်း 80 ၵၼ် ႁိူဝ်းၼၢင်းတဵမ်တဵမ်လႄႈ ငိုၼ်းတဵမ်ငိုၼ်းတဵမ်ၶမ်း ၶဝ်ၵေႃႈဢမ်ႇၸႂ်ႈ ဢႃႈ ယွႆႈလႃႈ မၼ်းသုၵ်ႉသၵ်ႉဢၼ်ၼႆႉလႄႈ ၶဝ်ၵေႃႈ ယွႆႈႁိူဝ်းမႃး 80 ၵၼ်ဝႃႈၼေႃႈ ဢၢႆႈလၵ်ႉမိူင်း ဢၢႆႈလၵ်ႉမိူင်း ၶွင်မၼ်းႁၢႆ မၼ်းၸဝ်ႈလႄႈမႃးလူး ၶဝ်ၵေႃႈလႆႈယွႆႈ 80 ၵၼ် လူဝ်ႇလႆႈမိူဝ်းမိုၼ်ႇပၢႆ 80 လီလီ ၵမ်းၼႆႉႁေ ပေႇၸႂ်ပေႇၶေႃးၼႃႇ ဢၢႆႈၵေႃႈ ၵမ်းၵမ်းတူၺ်း လူဝ်ႇ ဢၼ်ၼႆႉဝႃႈ မႄႈၸဝ်ႈႁိူၼ်းၼႆႉ ပဵၼ်မိူၼ်ၼွင်ႉၵဝ် ႁၢင်ႈလီၵႅမ်ႈ ႁၢင်ႈလီၵႅမ်ႈ ၸဝ်ႈႁိူၼ်းမိူင်းလႃႇမႃးဝတ်ႉတီႈသမ်ႉၼႆႉၵေႃႈ ပေႃးဢမ်ႇႁူႉၸၵ်းႁေၵေႃႈ ၵေႃႉၼႆႉပဵၼ်ၽႂ် ၵေႃႉၼႆႉပဵၼ်ၽႂ် ဢမ်ႇႁူႉၸၵ်း ဢမ်ႇႁူႉ ဢမ်ႇႁတ်းထၢမ်လူးၼေႃႈ ယူႇယူႇၵႆၵႆၵေႃႈလႆႈၼႃႇ လူဝ်ႇ ၶႅမ်ႉၵႅမ်ႈ ၼႆဝႃႈ မၼ်းပဵၼ်မိူၼ်ၼွင်ႉၵဝ် ဢမ်ႇၽိတ်းဢမ်ႇပိူင်ႈ ႁၢင်ႈလီၵႄႈ ၶွႆမႂ်း ၵေႃႈ ဢူႈၵေႃႈမႄႈၵဝ် ၼၢင်းသွႆးယဵၼ်လူႉၼၼ်ႉ ၶဝ်ၵႂႃႇမႃးဝႆႉ ဢမ်ႇမႃးဝႆႉ ဢမ်ႇႁူႉဝႃႈ ၼႆၼႃႇ ၵေႃႈလႆႈ ဢၢႆႈၵျွင်းဢီႇ ပေႃးမိူဝ်းလူး မိူဝ်းႁႃႁိူၼ်းဢူႈႁိူၼ်းမႄႈၶဝ်လႄႈ ပေႃးဝႃႈၶဝ်ဢွၵ်ႇ ဝႃႈ ဢၢႆႈသီႇလၵတ်ႉတၶဝ် ၼၢင်းသႅင်ၼေႃႇၸွႆႉၶဝ် ဢွၵ်ႇၵႂႃႇၵႃႉႁိူၼ်းၼႆၵေႃႈ မၼ်းၵေႃႈမိူဝ်းႁိူၼ်းဢူႈမႄႈၶဝ် ၵမ်းၼႆႉ မၼ်းယဝ်ႉ ၵမ်းၼႆႉ ဢၼ်ပဵၼ် ဢလွင်းမၢင်ၶဝ် ၸိူဝ်းသူၵူၼ်းၼၼ်ႉ မႃးဢွၼ်တၢင်းႁဝ်းၼႆႉ ႁႂ်ႈ ႁိူဝ်းသၢင်ႇၽေႃးသူၼၼ်ႉ 1500 ႁိူဝ်း ဢဝ်ၶိုၼ်းမိူဝ်းလႄႈ ၶေႃႈမိူဝ်းဢွၼ်တၢင်းႁဝ်းလႄႈသူ ယၢႆး ဢီးလူၸႂ်သူ ပေႃးဢမ်ႇပၼ်မိူဝ်းၵေႃႈ ယူႇသမ်ႉၸၢင်ႈမိူဝ်း သင်ၸိူဝ်ႉႁဝ်းဢမ်ႇလႆႈ ပေႃးၼႆ သူၵေႃႈဢမ်ႇလႆႈမိူဝ်းပဵၼ်ၶႃႈပိူၼ်ႈၼႃႇ ၼႆၼေႃႈ။ ဢေႃႈ ၸူမ်းၶႃႈ ၸူမ်းၶႃႈ ဝႃႈ ၸူမ်းၸူမ်းသိူဝ်းသိူဝ်းၶႃႈယဝ်ႉ။ ပေႃးဢမ်ႇမီးသူၸဝ်ႈၵေႃႈ ၶႃႈဢမ်ႇလႆႈမိူဝ်းတႄႉၶႃႈ ဢၼ်ၼႆႉၶဝ်ၵေႃႈ ႁတ်းထၢမ်ၼမ်ၼႃႇ။ ႁိူဝ်းသၢင်ႇၽေႃးၶဝ် 1500 ၵၼ်ၶတ်းၸႂ်ၵျူဝ်းၵျႃႉ ဢဝ်မိူဝ်းၵမ်းၼႆႉ ပၵ်းၶိတ်းပၵ်းၶၢင် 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 ဢဝ်မိူဝ်းဢွင်ႇ ၼႅတ်ႈမိူဝ်းဝႆးၵျၢင်ႉၶဝ် ဢလွင်းၶဝ်တႄႉ ဢဝ်ႁိူဝ်းပဵၼ်မိုၼ်ႇလူးၼေႃႈ ႁွပ်ႇၶိုၼ်ႈမႃး လွႆးလွႆး ၼမ်ႉပေႃးၶႂ်ႈယၢင်ႈဢဝ်ၼႃႇ လူႇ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  ၼမ်ႉယိုင်ႈတၢင်းၼႃႈႁိူဝ်းၼႆႉ တႄႉဢမ်ႇၸၢင်ႈဝႃႈ ပႃႇလၢႆႇႁိူဝ်းၼႆႉ ၼမ်ႉဢေႃႈ လူဝ်ႇႁိူဝ်းၶႂ်ႈလၢၵ်ႈသၢႆးလူင်းမႃးၶူတ်ႉ ၶူတ်ႉဢဝ်ၵေႃႈမႆႈ လူဝ်ႇၶဵဝ်ၼႃႇ ဢမ်ႇၸၢင်ႈဝႃႈၼႃႇ လူဝ်ႇၼႆႉၼေႃႈ မႃး မႃး မႃးၼႆႉ မႃးၽႅဝ်ၵႂႃႇသိုဝ်ႈၽင်ႇၼမ်ႉ ဢၼ်ၵႂႃႇႁပ်ႉၼၼ်ႉ မီးပေႃႈမီးမႄႈၶဝ်ၵူၺ်းၼႃႇ မႃးၵႂႃႇႁပ်ႉဝႃႈ လုၵ်ႈၸၢႆးမႃးဝႃႈၼႆ လႅၼ်ႈၵႂႃႇႁပ်ႉဝႃႈ ၼႆႉ လုၵ်ႈၸၢႆး ႁိူဝ်းမႂ်းၵႂႃႇၵႃႉမျၢတ်ႈၼႃႇ မီးလႂ်လႃႇ ၺႃးတၢႆဢႃႈ ပေႃႈၺႃးတၢႆဢႃႈ ႁဵတ်းသင်လႄႈၺႃးတၢႆ သင်ၸိူဝ်ႉဝႃႈ မီးၸဝ်ႈႁိူဝ်းလိုၼ်းလင်ၼႆတႄႉ ႁဝ်းၶႃႈၼႆတႄႉ မႃးလႆႈယဝ်ႉ ပိူၼ်ႈဢဝ်ၶႂ်ႈႁဵတ်းၶႃႈပိူၼ်ႈမူတ်းဢေႃႈ ပေႃႈသုမ်းမူတ်းဢေႃႈ။ ၵူၺ်းၵႃႈ ဢမ်ႇၸႂ်ႈလႄႈ ပိူၼ်ႈပီႈၼွင်ႉၸဝ်ႈႁိူဝ်းလိုၼ်းလင်ၼႆလႄႈ ၵႂႃႇၶျွတ်ႈဢဝ်လုၵ်ႈၸၢႆးၵူၺ်းဢေႃႈ။ ပဵၼ်ႁိုဝ်လႃႇ မိူဝ်ႈဝႃႈ ၵေႃႈဝႃႈ ႁိူဝ်းမႃးႁဵတ်းတႃႇၼ ႁဵတ်းသီႇလႃႉ ႁိူဝ်းမႃးႁႃၵုသူဝ်ႇ ၶွင်ၶႃႈသွၵ်ႈၼႂ်းပဵတ်ႈၼႂ်းၵူၺ်ၸိူဝ်းၼၼ်ႉ မၼ်းႁၼ်ၶႃႈလႄႈ ၶႃႈၸဝ်ႈၵုသူဝ်ႇၵေႃႈလႄႈ ၶွင်မၼ်းမီးၵုသူဝ်ႇလႄႈ ၶႃႈပဵၼ်ဢေႃႈ ပေႃႈ မၼ်းၼႃႇ သုတ်းႁႂ်ႈမၼ်းလူမ်တၢၼ်းၼႄႇ မၼ်းႁႂ်ႈမီး မိူဝ်ႈလဵဝ်ၼႆႉ ၸႂ်လႃႇ မႂ်းၵေႃႈ ၵႃႈလႆႈသုမ်းၵူၺ်း သင်ၸိူဝ်ႉမီးၼွင်ႉၶူၺ်မႂ်းလႆႈၵႂႃႇယဝ်ႉ ႁူဝ်ႉ ဢီႈ ၼွင်ႉၶႃႈဢဝ်ၽူဝ်ဢၼ်ၼႆႉ ဢဝ် ႁူဝ်ႉ ဢဝ်ၽႂ်လႃႇၼၼ်ႉ ဢဝ်သီႇတၵတ်ႉတမိူင်း ပၽဝပီႇပုၼ်ႇၼႃႇ မိူဝ်ႈမႃးႁဵတ်းပွႆးၼၼ်ႉ မၼ်း မႃးႁဵတ်းၶူဝ်း မူႇလၵီႈၵႅင်ႇ မႃးမိူဝ်ႈမႃးၵႅင်ႇ ဝၢႆးပွႆးမႃးၵေႃႈ သွင်ႇမင်ႇၵလႃႇၼၼ်ႉၼႃႇ ဢလူဝ်း ၼေႃႈ ၼွင်ႉၶူၺ်ၵဝ်ၶႃႈၼႆႉႁႃႉၼၼ်ႉ ၸႂ်ႈၵဝ်ၶႃႈ တိုၼ်းဝႃႈ တိုၼ်းၼႃႇ မၼ်းမိူၼ်ၼွင်ႉယိင်းၵဝ်တႄႉ ၵဝ်ဝႃႈ လူဝ်းလူဝ်း ၸဝ်ႈမႄႈ ဢလူဝ်း ၵႄႈလႄႈၼေႃႈ ၵူၺ်းၵႃႈ ပေႃႈမႄႈ ဝၢႆးၶႃႈၵႂႃႇၼႆႉ တွင်းပေႃႈမႄႈႁဝ်းၶဝ် ၵႂႃႇထၢမ်မႃးဝႆႉပၼ်ၶႃႈ ၼၢင်းသေႃးယႃႇၼု မႃးထၢမ် ထၢမ်မႃးဝႆႉ ႁဵတ်းပွႆးတေႃႇပွႆးယဝ်ႉ ၶွင်ယိၼ်းၶၢဝ်ႇဝႃႈ မႂ်းၵႂႃႇသုမ်းၼႆၵေႃႈ မၼ်းၵေႃႈၸႂ်ဢမ်ႇလီၵေႃႈ ပၢႆႈမိူဝ်းၶိုၼ်းဢဝ် ပဵၼ်ၼင်ႇ ႁိုင်မိူဝ်းၶိုၼ်းၼႆ ယႃႇႁိုင်ၶိုၼ်းမႃး ၶႃႈၵေႃႈမႃးၶႂ်ႈလႆႈဢိတ်းဢဝ်ဢႃႈ။ မႄႈယိင်းၼႆႉတႄႉ မိူဝ်ႈပိူၼ်ႈမၢၵ်ႈပိူၼ်ႈဝီႈဝႃႈ ၶႂ်ႈလႆႈပိူၼ်ႈဝႃႈ ဝူၼ်ႉလူႉပိူၼ်ႈသုမ်း ဢမ်ႇၶႂ်ႈလႆႈဝႃႈ ၶႂ်ႈပၢႆႈၶႂ်ႈမိူဝ်းဝႃႈ တိူင်းမႄႈမၼ်း ၶႃႈၵေႃႈဢမ်ႇဢဝ်ၶိုၼ်းမႃးၼႃႇ။ ၶႂ်ႈဢဝ်ႁိုင် ၽႂ်ဢဝ်ႁေလႃႈ ၼၼ်ႉၼေႃႈ။ ပေႃးမၼ်းၼၼ်ႉၵေႃႈ မၼ်းဢဝ်ၶႂၢင်ႉဢဝ် ပေႃးႁႃၶႂၢင်ႉဢီႈၼၼ်ႉၼႆႉ ပဵၼ်မႄႈႁၢင်ႈၵေႃႈဝႃႈ သၢဝ်ၵေႃႈၸႂ်ႈယဝ်ႉ ၼႆၵေႃႈ ဝၢႆးၼၼ်ႉ ႁိုင်ၼၢၼ်းမႃး ၼၢင်းၵေႃႈ မႃးလႄႇၼေႃႈ ၵမ်းၼႆႉ ယဝ်ႉ ပေႃးၸဝ်ႈႁိူဝ်းၶဝ်ၶိုၼ်ႈမႃး ႁိူဝ်းၼႆႉ သပ်ႉပထႃႉ သပ်ႉပထေး ၸေးၸွတ်ႇၸွတ်ႇ ၶိုၼ်ႈမႃးႁိုၼ် ႁိုၼ်ၼႆၵေႃႈ လူဝ်ႇ ၵျႃႉတႄႉၵျႃႉဝႃႈ ၵမ်းၼႆႉ လုၵ်ႈၶူၺ်ၼႆႉ လုၵ်ႈယိင်းၽႅဝ်မႃးၼႆၵေႃႈ ၵူၼ်းမၼ်းၶိုၼ်းဝႃႈ ၶိုၼ်းတင်းဝၼ်းတင်းၶိုၼ်းၼႆႉ ၶိုၼ်းၵူၼ်းၼိုင်ႈ ပေႃးမိူဝ်ႈၶိုၼ်း ၶိုၼ်းမႃးလူင်းၵေႃႈ လူင်းမႃးၶိုၼ်းၼႆႉ မႃးၵိၼ်တူဝ်ႈၵိၼ်ပျေႃႇၵၼ်ၼႆႉ မၼ်းငၢႆႈငၢႆႈၼႃႇ ပဵၼ်ၼမ်ၼမ်ၼႂ်းႁိူၼ်းၼႆႉ မၼ်းၼမ်ၼႃႇလူး လႄႈ ၵႃႈၶီႈသထေးဝႃႈ ဢူဝ်း ပဵၼ်ၼႆ မႂ်းဢၢႆႈဢိူဝ်ႈ၊ ၵဝ်ၸူဝ်းမႂ်းလူႇမႂ်းလူႇ ၵဝ်ၸူဝ်းတၢၼ်းမႂ်းတၢၼ်းမႂ်းတၢၼ်း မႂ်းတူႈလူႈထူႉထူႉသၢၼ်းသၢၼ်း ၵႄႈႁိုဝ်ၼွင်ႉၶူၺ်မႂ်းၼႆႉ။ မိူဝ်ႈမႃးၼႆႉ ၽႃႇတိၼ်လၢႆပၢင်ပဝ်ႇ လုၵ်ႉၼႂ်းလဝ်ႇႁေမႃးၼႆႉ မႃးႁဵတ်းလုၵ်ႈလဵင်ႉႁဝ်းၼႆႉ မႃးမၢၵ်ႈမီးလီ ပဵၼ်ၵႄႈယဵၼ်ၶႅမ်ႉၶႅမ်ႉ ပဵၼ်ၵႃႈၼႆႉၼိုင်ႈယဝ်ႉ။ ဢၢႆႈဢိူဝ်ႈ လူႇလူႇတၢၼ်းတႄႉ မိူၼ်ၼႃႈၼႃႈၼႆႉ ဢေႃႈ ၶႃႈတေလူႇ ၶႃႈတေတၢၼ်းလႆႈ ပေႃႈဢိူဝ်ႈ ပေႃႈ ၶႃႈတေၸွမ်းၵႂၢမ်းပေႃႈႁဝ်းၶဝ် ၶႃႈလႆႈၵုသူဝ်ႇၼၼ်ႉ လႆႈၵႃႈယဝ်ႉ လႆႈၵႃႈယဝ်ႉ။ ပိူၼ်ႈဝႃႈလႆႈၵုသူဝ်ႇ ၶႃႈဢမ်ႇႁၼ်တူဝ်မၼ်းၼႆၵေႃႈ ဢမ်ႇလႆႈၵႃႈယဝ်ႉ ဢမ်ႇလႆႈၵႃႈယဝ်ႉ မီးၵႃႈယဝ်ႉ မီးၵႃႈယဝ်ႉ ၶႃႈတေလူႇတိၵ်းတိၵ်း ၵမ်းၼႆႉၶႃႈၼႃႈၼႆလႄႈ မၼ်းၵေႃႈမႃးၶူပ်းၼွမ်းၵႂၢမ်းၸမ်ပေႃႈၶဝ်လႄႈ ဢဝ်ၵႂၢမ်းပေႃႈၶဝ်ဝႃႈလႄႈ ပေႃႈၶဝ်ၵေႃႈ ႁႃမေးပၼ်မၼ်းထႅင်ႈတၢင်ႇၵေႃႉယဝ်ႉၼႆၵေႃႈ လုၵ်ႈၶူၺ်မၼ်းၵေႃႈ ၽႅဝ်မႃး ၶႄႇၶႄႇ လုၵ်ႈယိင်းၵေႃႈ ၽႅဝ်မႃးၼႆၵေႃႈ ဝၢႆးၼၼ်ႉ ႁိုင်ၼၼ်ႉ ၼၢင်းသႂ်ၼုၵေႃႈ မႃးၵွင်ႉဢေႃႈၵွင်ႉဢေႈၼၼ်ႉၼေႃႈ။ ၼၢင်းဢိူၺ်း ၼၢင်းသထေးဢိူၺ်း မိူဝ်ႈယၢမ်းၼၼ်ႉ ႁဝ်းမႃးႁဵတ်းတီႈလူသူၼေႃႈ၊ ၵမ်းၼႆႉ ႁဝ်းၶႂ်ႈႁဵတ်းၼွႆႉသူၵူၺ်းဢႃႈ၊ ႁဝ်းၶႂ်ႈႁဵတ်းၼွႆႉသူၵူၺ်းၼႆၼေႃႈ။ မႃးပွတ်ႇမႃးထူဝ်း ပီႈလူၶဝ် ၶႂ်ႈပဵၼ်ၼွႆႉဢွင်ႇႁိုဝ်။ ၵမ်းၼႆႉ ဢၼ်ပဵၼ်ၼၢင်းသထေးဝႃႈ ဢိူဝ်ႈ ပီႈသၢင်ဢိူၺ်း ၼႆဝႃႈ မိူဝ်ႈယၢမ်းၼၼ်ႉၼၼ်ႉ ပီႈလူႁဝ်း ဢၼ်မီးယူႇၵႃႈႁိူၼ်းႁဝ်းၼႆႉ မိူဝ်ႈလဵဝ်ၼႆႉ မၼ်းၶႂ်ႈပွႆႇဝၢင်းၶၢင်းလွတ်ႈပီႈသၢင်ယဝ်ႉ ပီႈဢၢႆႈႁဝ်းယဝ်ႉၼႆ မၼ်းၵေႃႈဝႃႈ ဢမ်ႇဢဝ်ဝႃႈ ၵူၺ်းၵႃႈ ၶႃႈမႃးၶႂ်ႈႁူမ်ႈပွင်ၸွမ်းႁဝ်း တွင်ႈပီႈႁဝ်းတေမီးဢၶႂၢင်ႉဢဝ်မၼ်းၶႃႈဢိူဝ်ႈ ၼႆဝႃႈ။ ဢိူဝ်ႈ ၸႂ်ႈတႄႉၸႂ်ႈယူႇ။ ၵူၺ်းၵႃႈ ပီႈသၢင်ဝႃႈႁိုဝ်လႃႇ ပီႈလၢတ်ႈလႆႈဝႃႈႁိုဝ်လႃႇ။ ဢိူဝ်ႈ မၼ်းဝႃႈ ပႅတ်ႈယဝ်ႉၼႆလူး ပေႃႈႁဝ်းႁႃပၼ်ၵေႃႉႁဝ်း။ ဢိူဝ်ႈ ပေႃးမၼ်းပႅတ်ႈၵေႃႈၸႂ်ႈ ဢိူဝ်ႈ ၼၢင်း ပႅတ်ႈၵူၼ်းၼႆႉ ပေႃးဢမ်ႇၸႂ်ႈ ပႅတ်ႈဢၼ်တၢႆတႄႉ ဢူဝ်း သေလၢႆတႄႉတႄႉ။ ပဵၼ်ၼၢင်း ၶႂ်ႈမႃးယူႇမႃးသဝ်းလူၺ်ႈသူၵေႃႈလႆႈယဝ်ႉၼႆၵေႃႈ မၼ်းၵေႃႈၽဵဝ်ႈထႅင်ႈ ၼၢင်းသွႆးယဵၼ်ၼုထႅင်ႈၵေႃႉၼိုင်ႈ။ လေႃးၵိၼ်ၵျေႃႇၼႃႇၼေႃႈ လေႃးၵလူင်မိူင်းၶူင်းၵၢင်ႁဝ်းဢေႃႈလႃႈ။ မိူဝ်ႈႁဵတ်းပီႈလူင်တႄႉ ပဵၼ်မဵဝ်းၼေႃႈ။ ၸၢမ်းပိူၼ်ႈၼႃႇ ပိူၼ်ႈၸၢမ်းယၢမ်းတဝ် ၵမ်းၼႆႉ မႃးဢဝ်တႄႉႁေယဝ်ႉၼေႃႈ။ ၵမ်းၼႆႉ ဢဝ်ပဵၼ်မႆႈၵိၼ်ၶဵၼ်းပူၼ်ႉမိူင်း ၵူၼ်းႁၵ်ႉပႅင်းၵၼ်ၼႆႉ ဢမ်ႇဢီႈဝႆႉၼႃႇ။ မၼ်းၸဝ်ႈၵေႃႈ ပဵၼ်လုၵ်ႈသထေးလူင် ၶႄႇၶဵဝ်ၶႄႇၼႃႇ။ ဝၢႆးၼၼ်ႉ ႁိုင်ၼၢၼ်းမႃး ၸူဝ်ႈၶႃႈဝၢၼ်ႈၵူၼ်းမိူင်း ၼႂ်းမိူင်းၼၼ်ႉ ၼႂ်းမိူင်းလမ်ႇမဝတီႇၼႆႉ ပတ်ႉဢွၵ်ႇမႃးမိူင်း မႃးၽႅဝ်မိူင်းပႃႇၽဝပီႇၼႆႉ မႃးႁွင်ႉဢဝ်ပေႃႈမၼ်းမႄႈမၼ်းၼႃႇၼေႃႈ။ မိူဝ်းလႃႈ ပေႃႈဢိူၺ်းမႄႈဢိူၺ်း ႁဝ်းမိူဝ်းယူႇမိူင်းလမ်ႇမဝတီႇယဝ်ႉ။ ၵဝ်ၶႃႈမိူဝ်းတႄႇမိူဝ်းတင်ႈ မိူဝ်းၼင်ႈမူၼ်ႈတွၼ်ႈၵိၼ်ပျေႃႇဢႃႈ မိူဝ်းလႆႈသင်ႇတေႃႇၼၢင်းသႅင်ၼေႃႇၸွႆႉဢႃႈ ၵမ်းၼႆႉတႄႉ လိုမ်းၼႃႈပႆ မႃးထႅင်ႈမေးၼွႆႉ ၼၢင်းသွႆးယဵၼ်ၼု မိူဝ်ႈလဵဝ်ၵူႈပွၵ်ႈတႄႉ ဢမ်ႇၸႂ်ႈၸူႉၵၼ် ၽီပၼ်ၼႃႇ ပေႃႈဢိူၺ်း မႄႈဢိူၺ်း မႃးလႃႈ မိူဝ်းၵိၼ်ႁႅင်းလုၵ်ႈပိူၼ်ႈ လုၵ်ႈၵႃႈၸၢႆးလႃႈၼႃႇၼႆၵေႃႈ ၶႃၽူဝ်မေးၵေႃႈမႃး သွင်ႇသွႆး ၸွမ်းမိူဝ်းၵမ်းလဵဝ်ဢႃႈ။ ဢဝ်ႁၢင်ႈဢေးလႄႈဝႃႈ ႁိူၼ်းၶဝ်ပႅတ်ႈမူတ်းဢိူဝ်ႈ မၼ်းမီးႁၢင်ႈလူး။ ႁဵတ်းၼႆၵေႃႈ မိူဝ်းယူႇၼႂ်းမိူင်းလမ်ႇမဝတီႇလႄႈဝႃႈ ၵုသူဝ်ႇတႃႇၼၼႆႉ ငၢႆႈငၢႆႈ သူႇတေႃႇၵွင်းဢလွင်းၶဝ်ၸဝ်ႈၼႆႉ လၢတ်ႈလႆႈၶႆႈၸၢင်ႈ ၺၢၼ်ႇၵေႃႈၵၢင်ႈ ၵွပ်ႈပိူဝ်ႈဝႃႈ ၸၢတ်ႈၵွၼ်ႇၼၼ်ႉ လႆႈလူႇလႆႈတၢၼ်းဝႆႉ ၸႃႇၵတဵမ်ၼူၵ်ႉတဵမ်ၼူ တဵမ်ၵႆႇတဵမ်ၸွၼ်ႈၼေႃႈ။ ဝႃႈပေႃးလႆႈၺႃးၵိပ်ႉၺႃးၵိၼ်းၼႆၵေႃႈ မီးဢၼ်မႃးမွၵ်ႇ မီးဢၼ်မႃးလၢတ်ႈ ၵူၼ်းႁဝ်းႁဵတ်းၵၢၼ်ယၢပ်ႇၼႆႉ ဢမ်ႇလႆႈတုၵ်ႉၶထိုင်တီႈ ဢမ်ႇလႆႈၶိုဝ်ႈ ဢမ်ႇလႆႈၶီထိုင်တၢင်း လႆႈႁူဝ်ႁၢင်ႈၶႅမ်ႉၶႃႈ။ တွင်းဝႃႈ ၵုသူဝ်ႇၼႆႉ မၼ်းလီၼႃႇ မၼ်းလီၼႃႇ။ ၸၢတ်ႈၵွၼ်ႇ လႆႈလူႇလႆႈတၢၼ်း လႆႈဢွႆႇပႃးၼူၵ်ႉပႃးၵႃ တွင်းဝႃႈ ၵႃမႃးဝွၵ်ႇႁေလႄႈ လႆႈၵႂႃႇၸၢမ်ႇၸႃး။ ၵမ်းၼႆႉ ထိုင်ၶိင်ႇမႃးၼႆၵေႃႈ ပိူၼ်ႈမႃးတၵ်ႉမႃးၼၢႆၼႆၵေႃႈ တၼ်းတၢႆၵေႃႈဢမ်ႇတၢႆ တၼ်းသုမ်းၵေႃႈဢမ်ႇသုမ်း သမ်ႉမီးၼူမႃးလၢတ်ႈ။ ၵွပ်ႈပိူဝ်ႈ ၵူၼ်းၼႂ်းမိူင်းၶူင်းၵၢင်ႁဝ်းၼႆႉ တွင်းဝႃႈ သတ်ႉတႃႇၸႃႇၵၼႆႉ ဝႃႈဝိၸပိၸုၵမ လူႇတၢၼ်းၵေႃႈ ၸိူဝ်းၸႂ်ႉၸႂ်ႉယႂ်ႇယႂ်ႇ ၸင်ႇႁွင်ႉဝႃႈ သပ်ႉပေႇ သတ်ႉတႃႇ သုၶိတႃႇ ႁူၼ်တူႉၼႆ တူၺ်းလႄႈ မႃးၶိုၼ်း ဢုၵ်ႉၸႃႇၽၼ်ႇတႃႇ ပိတ်ႉၸေးၼႆႉ လူႇတၢၼ်းလႆႈတၢၼ်းၵႂႃႇၼၼ်ႉၵေႃႈ ၵုသူဝ်ႇမၼ်းငၢႆႈငၢႆႈ မၼ်းႁၢႆလႃးလႃး။ ၵမ်ႇၽႃႇၼႆႉၵေႃႈ ၵမ်ႇၽႃႇၼႃႈ ဢမ်ႇၸၢတ်ႈၼႆႉၵေႃႈ ၸၢတ်ႈၼႃႈ လႆႈၶၢမ်ႇၸၢမ်ႇၸႃး ၵုသူဝ်ႇတၢင်းလီ ဝႃႈၸိူင်ႉၼင်ႇၼႆလႄႈ ၼင်ႇဢၼ်ၸေႇထေႃးလႄႈ ၸေႃးၸေႇတၼႃႇ တၵႃႇယိင်းၸၢႆး ၶိင်းၼၢႆးႁဝ်းၶဝ် တင်းၸိူဝ်း ဢွၼ်ၵၼ်မႃးယိၼ်းတြႃး မိူဝ်ႈၵၢင်ၶိုၼ်းၶႄႇၶႃႈ။ ၵမ်းၼႆႉ လႆႈထွမ်ႇယဝ်ႉယိၼ်းယဝ်ႉ ၸွမ်းၼင်ႇသီလၵတ လႆႈပဵၼ်သထေးလႃႉ ပျေႃႇမူၼ်ႈၶႅမ်ႉၶႃႈ ပိုၼ်ႉၸိုဝ်ႈၵၢင်လမ်ႇမႃႇ ၵူၼ်းၵေႃႈၵွႆၵိုၼ်းငိုၼ်းထၼ်ၼမ်ၼွင်ယဝ်ႉ။ ၵမ်းၼႆႉ ၵဝ်ပီႈၼွင်ႉၸဵတ်းတူႉ သပ်ႉပမင်ႇၵလႃႇ တွႆႇတြႃးယဝ်ႉ ဝၢင်းယိူဝ်းၵိုတ်းသေ သၢႆသႅင်ၵႂၢမ်းထမ်း ထၢတ်ႈပူင်ၶျႃးၵႃႈၼႆႉ ဢူးၵွၼ်ႇ ၼင်ႇဢၼ်ၸေႇထေႃး ၸေႃးၸေႇတၼႃႇ တၵႃႇႁဝ်းၶဝ် ပၢင်းမႃးလွင်ႈတြႃးမဵတ်ႉတႃႇ ႁႂ်ႈပဵၼ်ၵုသူဝ်ႇ တဵမ်ၼုမ်ႇတဵမ်ထဝ်ႈ ၸဝ်ႈၶႃႈတၵႃႇယိင်းၸၢႆး ဢဝ်တဵမ်ၸဝ်ႈတႃႇၼ ၵူႈၵေႃႉၵူႈၵူၼ်း ဢၼ်လႆႈႁဵတ်းလႆႈသၢင်ႈ ထမ်ႇမယုင်ႇပွႆးတြႃးၼႆႉ ႁႂ်ႈပဵၼ်ဢၵျူဝ်းတၢင်းလီ ပၢၼ်ၽီပၢၼ်ၵူၼ်း ၸၢမ်ႇၵိၼ်ၸႃးပျေႃႇမူၼ်ႈ တဵမ်ယိင်းတဵမ်ၸၢႆး ၶိင်းၼၢႆးဢၢဝ်ႁဝ်းၶဝ် လႆႈဝၢင်းမႃးထႃႈထွမ်ႇ ၵမ်းၼႆႉ ႁေႃးယဝ်ႉလၢတ်ႈယဝ်ႉ ႁႂ်ႈပဵၼ်ၵုသူဝ်ႇ ၸွႆႈမႃးၸွႆႈထွၵ်ႈ ၸွႆႈမွၵ်ႈ ယႃႇသဝ်းဢဝ်သွမ်ႇ ၽႂ်ၵေႃႈလႅင်း ၽႂ်ၵေႃႈလႅင်း ယိူင်ႈမိူၼ်ၼိူင်းလိူၼ်မွၼ်း ႁႂ်ႈလႆႈယူႇလူၺ်ႈတႃႇၼၵုသူဝ်ႇ သီႇလၵုသူဝ်ႇ ပျေႉၸုမ်ႇထူၼ်ႈ ႁူဝ်ငွင်ႇပွႆးတြႃးယဝ်ႉ ဢွၼ်ၵၼ်မီးတင်း 10 ၼိဝ်ႉ တူဝ်ၽႂ်ၶိင်းမၼ်း တၢင်ႇႁူဝ်ၶျႃး တၢင်ႇဢုၵ်ႉၶျႃးၶူပ်းဝႆႈ ႁႂ်ႈလႆႈပဵၼ်ၵုသူဝ်ႇ ၼုမ်ႇၼုမ်ႇတင်းထဝ်ႈ ၸဵမ်ၸဝ်ႈတင်းၶႃႈ ထမ်ႇမတေႇသၼႃႇ ပုၵ်ႈၵႂၢမ်းယၢမ်းႁေႃး ထၢတ်ႈပူင်ၽႃႉၵႃႈၼႆႉ ႁႂ်ႈလႆႈၵုသူဝ်ႇ မၼ်းၼင်ႇၵၢင်ၸူဝ်ႈတွင်း ဝႃႈလူၺ်ႈတႃႇမုၼ်ၼေႃႈ။